ၶဝ်ၵေႃႈႁူႉပွင်ႇဝႃႈ ပိူၼ်ႈတီႉမၼ်းမႃး။ သိုၵ်းမႅၼ်းယိပ်းႁွၵ်ႇၸုၵ်းဝႆႉၽၢႆႇလင်မၼ်း တႃႇဢဝ်မၼ်းတၢႆၼၼ်ႉ တၼ်းယူႇတႃႇသေႇၵူႈၶၢဝ်းယၢမ်းၼႆယဝ်ႉ။ သိုၵ်းမႅၼ်းဢၼ်ၸုၵ်းႁိမ်းၼၼ်ႉ ၸင်ႇသႅပ်ႉသႅပ်ႉတွင်ႈယႂ်ႇ မႂ်းယႃႇလိုမ်းၵႂၢမ်းၸဝ်ႈပၢႆသင်ႇမႃးၼႃႈ၊ ပေႃးမႂ်းလိုမ်း ၵဝ်တၵ်းဢဝ်မႂ်းတၢႆ။ တွင်ႈယႂ်ႇၵေႃႈ ၼႅတ်ႈႁွင်ႉသႅၼ်ႇလၢတ်ႈ လိုဝ်ႈၶဝ်မႃးၸွႆႈႁဝ်းယဝ်ႉ၊ သိုပ်ႇတိုၵ်းထႅင်ႈလႃႈ၊ ၵဝ်ၶႃႈယွၼ်းၵၼ်ႇတေႃးပေႃႈႁဝ်း ၵမ်းလိုၼ်းသုတ်းၶႃႈယဝ်ႉ။ သိုၵ်းမႅၼ်းၶဝ် 10 ၵေႃႉၵေႃႈ ဢွၼ်ၵၼ်ၽွမ်ႉလွမ်ႉႁွၵ်ႇတႅင်းယဝ်ႉ မၼ်းၵေႃႈ ယင်းတိုၵ်ႉႁွင်ႉယူႇဝႃႈ ၵူၼ်းၸွႆႈထႅမ်ႁဝ်း တိုၵ်ႉမႃးယူႇ ယႃႇပေယွမ်း။ သိုၵ်းမႅၼ်းၶဝ်ၵေႃႈ ဢဝ်ႁွၵ်ႇတႅင်းယဝ်ႉသႂ်ႇမၼ်းတိၵ်းတိၵ်း တေႃႇသၢႆၸႂ်တွင်ႈယႂ်ႇ ပေႃးၸွပ်ႈဝႆႉႁၢႆၵႂႃႇယူႇယဝ်ႉ။ သိုၵ်းပူးသၢမ်တွင်ႇၶဝ် ဢဝ်ၵၢင်ႇပိုတ်းသႂ်ႇသိုၵ်းမႅၼ်း 10 ၵေႃႉၼၼ်ႉ ဢဝ်ၵၢပ်ႇၶႄတူဝ်ၶဝ်ႁႄႉသေ လၢၵ်ႈၸၼ်တူဝ်တၢႆတွင်ႈယႂ်ႇၵႂႃႇပႃးယူႇယဝ်ႉ။ ၵူၼ်းသိုၵ်းမၼ်း ၶိုၼ်းမႃးမွၵ်ႇလၢတ်ႈၼႄ လွင်ႈတၢင်းၵူဝ်လွင်ႈလႄႈ ၸဝ်ႈပၢႆၸႂ်လမ်သေ ၸႂ်ႉႁႂ်ႈဢဝ်တူဝ်တၢႆတွင်ႈယႂ်ႇၵႂႃႇပႅတ်ႈၼွၵ်ႈတပ်ႉၵမ်းလဵဝ်ယူႇယဝ်ႉ။ ၵူၼ်းပူးသၢမ်တွင်ႇၶဝ် လႆႈႁူႉဝႃႈ ၵူၼ်းထႅမ်ႁႅင်း တေၽႅဝ်မႃးထႅင်ႈၼႆလႄႈ ၼမ်ႉၸႂ်ၶဝ် ႁႅင်းၶိုၼ်ႈမႃးၶိုၼ်းယူႇတႄႉတႄႉ။ ယွၼ်ႉလႆႈသုမ်းလုၵ်ႈၸၢႆးသွင်ၵေႃႉၼၼ်ႉ ယႃႇႁႂ်ႈမီးလွင်ႈၼႅင်ၸႂ်ၸႂ်လဵၵ်ႉလႄႈ ၵေႃႉၵႂႃႇပၼ်ႁႅင်းၶမ်းမိူင်းၶဝ်ၵေႃႈ မီးတင်းၼမ်။ ဝၢႆးသေၽူၼ်ၸၢႆးၵႂႃႇယဝ်ႉတႄႉ တီႈဢၼ်ဢဝ်တူဝ်တၢႆတွင်ႈယႂ်ႇၵႂႃႇဢွႆႇဝႆႉၼၢင်းတႃႉၼၼ်ႉ တူၼ်ႈႁုင်းသွင်တူၼ်ႈဢွၵ်ႇမႃး။ တူၼ်ႈမႆႉသွင်တူၼ်ႈၼႆႉ ၸဵဝ်းယႂ်ႇတႄႉတႄႉ။ ဝၢႆးမႃးတႄႉ ပဵၼ်တူၼ်ႈမႆႉတီႈမၢႆတွင်းသွင်ပီႈၼွင်ႉလႄႈ ၵူၼ်းမိူင်းၶဝ် ဢွၼ်ၵၼ်မႃးႁဵတ်းပွႆးယွင်ႈယေႃးသွင်ပီႈၼွင်ႉ တီႈတူၼ်ႈမႆႉႁုင်းၼႆႉယူႇၵူႈပီ။ ထႅင်ႈဝၼ်းၼိုင်ႈၼၼ်ႉ ၸဝ်ႈပၢႆၸီႉသင်ႇႁႂ်ႈသိုၵ်းမၼ်း တိုၵ်းပူးသၢမ်တွင်ႇ ၶဝ်ဢမ်ႇပေႉလႆႈ ပၢႆႈလႆႈၶၢမ်ႇလိုပ်ႈလူင်းၶိုၼ်း။ သိုၵ်းပူးသၢမ်တွင်ႇၶဝ် ႁွင်ႉသႅၼ်ႇ မိူဝ်းၶိုၼ်းႁိူၼ်းသူဝႆးဝႆးလႃႈ၊ ၸူဝ်ႈလိုဝ်ႉၶဝ် ပႆႇတၼ်းမႃးဢဝ်မေးသူၼႆ။ ထႅင်ႈ 7 ဝၼ်းမႃး ၸဝ်ႈၽွၼ်းဢွၼ်တပ်ႉမၼ်းသေ ၽႅဝ်မႃးၼွၵ်ႈဝဵင်းယဝ်ႉ လၢတ်ႈသိုၵ်းလိုဝ်ႉမၼ်းဝႃႈ ႁဝ်းဢွၵ်ႇမႃးၶၢဝ်းတၢင်းၵႆၼႃႇယဝ်ႉလႄႈ ဢွၼ်ၵၼ်ႁိူဝ်ႉမွႆႈယူႇၵူႈၵေႃႉယဝ်ႉ။ မိူဝ်ႈၼႆႉတႄႉ ႁဝ်းလိုဝ်ႈသေၵွၼ်ႇ၊ မိူဝ်ႈၽုၵ်ႈမႃး ႁဝ်းၸင်ႇတိုၵ်းလတ်းတပ်ႉၸဝ်ႈပၢႆသေ ဢဝ်ၶဝ်ႈၼမ်ႉတၢင်းၵိၼ် ၶဝ်ႈသူင်ႇၼႂ်းဝဵင်းယဝ်ႉၵႂႃႇ။ သိုၵ်းလိုဝ်ႉၶဝ် သၢၼ်ၶတ်းလွင်ႈၼႆႉ။ မိူဝ်ႈၵူၼ်းမိူင်းပူးသၢမ်တွင်ႇၶဝ် ဢိုပ်းၶဝ်ႈဝႆႉယူႇ ၼႂ်းဝဵင်းၼႆႉ ႁဝ်းဢိုၼ်ၶဝ်ႈၵေႃႈ တေဢမ်ႇလူင်းၶေႃးလႆႈ၊ ဢွၼ်ႁဝ်းၶဝ်ႈၵႂႃႇၵမ်းလဵဝ်ၶႃႈလႃႈ။ ၸဝ်ႈၽွၼ်းၵေႃႈ ထိုင်ၸႂ်ယွၼ်ႉၵႂၢမ်းၶေႃႈၼႆႉတႄႉတႄႉလႄႈ ၸင်ႇထွတ်ႇလႅဝ်းၶိုၼ်ႈၶီႇမႃႉသေ ဢွၼ်သိုၵ်းမၼ်းၶဝ်ႈတိုၵ်းတပ်ႉၸဝ်ႈပၢႆၵမ်းလဵဝ်။ သိုၵ်းၸဝ်ႈပၢႆၼႆႉ လႆႈၽႄၵၼ်လွမ်ႉဝႆႉဝဵင်းပူးသၢမ်တွင်ႇလႄႈ ၸင်ႇဢမ်ႇႁႄႉလႆႈသိုၵ်း 6000 ၼၼ်ႉသေဢိတ်း။ ၸဝ်ႈၽွၼ်းလႄႈတွင်ႉၽႃႉ ၸင်ႇဢွၼ်သိုၵ်းၶဝ် ၶဝ်ႈမိူဝ်းၼႂ်းဝဵင်းပူးသၢမ်တွင်ႇလႆႈၵမ်းလဵဝ်။ သီမၼ်းၸင်ႇၸူမ်းသိူဝ်းမႃးႁပ်ႉတွၼ်ႈယဝ်ႉလၢတ်ႈဝႃႈ မိူဝ်ႈၼၼ်ႉ ၸဝ်ႈႁဝ်းၸွႆႈသိုပ်ႇသၢႆၸႂ်ၵဝ်ၶႃႈမႃးပွၵ်ႈၼိုင်ႈယဝ်ႉ။ မိူဝ်ႈလဵဝ်သမ်ႉမႃးၸွႆႈၵူၼ်းမိူင်းၵဝ်ၶႃႈထႅင်ႈ။ ၵုင်ႇမုၼ်ၸဝ်ႈႁဝ်းၼႆႉ ၶႃႈဢမ်ႇလိုမ်းလႆႈ ၶွပ်ႈၸႂ်ထိုင်ယူႇတႃႇသေႇၶႃႈယဝ်ႉ။ ၸဝ်ႈၽွၼ်းၸင်ႇလၢတ်ႈဝႃႈ တႃႇႁႂ်ႈၶွပ်ႈၸႂ်ထိုင်ၸူးၵဝ်ၶႃႈၵေႃႈ ႁၢင်ႈဢမ်ႇပႆႇလႆႈတၼ်းႁဵတ်းသင်ပၼ်ၸဝ်ႈတႄႉတႄႉၼင်ႇၵဝ်ႇ။ လွင်ႈဢၼ်မိူင်းပူးသၢမ်တွင်ႇလႆႈၸဵပ်းသႅပ်ႇ ယွၼ်ႉဢူႈၵဝ်ၶႃႈႁဵတ်းၽိတ်းမႃးၼၼ်ႉၵေႃႈ ၶႂၢင်းပၼ်သေၵမ်း။ ၸဝ်ႈၽွၼ်းၸင်ႇမုင်ႈယႅၵ်ႉတူၺ်း တပ်ႉၼွင်ႉမၼ်းသေ လႆႈႁၼ်ၸဝ်ႈပၢႆၶွၼ်ႈႁႅင်းသိုၵ်း မီးဝႆႉယူႇၼႃႈၽၢႆႇဢွၵ်ႇ။ ၼႃႈၵေႃႈၵိုင်ႉၵၢင်ႉၵမ်ႇလမ်မႃးၵမ်းလဵဝ်လႄႈ သီမၼ်းၸင်ႇထၢမ်ဝႃႈ ပဵၼ်သင်ၶႃႈ။ ၸဝ်ႈၽွၼ်းၸင်ႇထၢမ်ၶိုၼ်း ၵဝ်ၼႆႉႁဵတ်းသင်ၸိုင် ပေႉၵၢမ်ႇႁၢႆႉတၢၼ်ႇၼႆႉ။ ဢူႈၵဝ်ႁဵတ်းၽိတ်းၼိူဝ်မိူင်းမႅၼ်းလႄႈ ၵဝ်သမ်ႉၵေႃႉလႆႈယႃ လၢႆးယႃမၼ်းသမ်ႉ တေလႆႈဢဝ်တၢႆၵူၼ်းမိူင်းမႅၼ်းသေမဝ်ႇၵႃး တေလႆႈတိုၵ်းၶိုၼ်းၼွင်ႉၵဝ်ထႅင်ႈ။ ၵဝ်လႆႈၵိူတ်ႇပဵၼ်တႂ်ႈၼၵ်ႉၶၢတ်ႈသင်ၵေႃႈ ဢမ်ႇႁူႉယဝ်ႉ။ ထႅင်ႈဝၼ်းၼိုင်ႈမႃး ၸဝ်ႈပၢႆဢွၼ်တပ်ႉမၼ်း မႃးယူႇၼႃႈၽၵ်းတူဝဵင်းသေ မိူဝ်ႈမုင်ႈႁၼ်ပီႈဢၢႆႈမၼ်း မီးယူႇၼိူဝ်တမ်ႇတိူင်းၼၼ်ႉ ၸင်ႇႁွင်ႉလၢတ်ႈဝႃႈ လုၵ်ႈၸၢႆးဢမ်ႇမီးသဵတ်ႈၸႃႇၼိူဝ်ဢူႈ မႂ်းၸုၵ်းယူႇႁဵတ်းသင်၊ ပေႃးၵျႃႉၵေႃႈ လူင်းမႃးလႄႈ ႁႃးၽၼ်းၵၼ်။ ၸဝ်ႈၽွၼ်းၵေႃႈ ယႅၵ်ႉတူၺ်းၼွင်ႉမၼ်းသေ ဢမ်ႇတၵ်ႉသဵင်။ ၸဝ်ႈပၢႆၵေႃႈ ႁွင်ႉပၢၼ်းတႃႉပီႈဢၢႆႈမၼ်းယူႇတိၵ်းတိၵ်း။ တေႃႇၵၢင်ဝၼ်းၶိုၼ်ႈသုင်မႃးၵေႃႈ ၸဝ်ႈၽွၼ်းဢမ်ႇဢွၵ်ႇၸူးၼွင်ႉ။ ၸဝ်ႈပၢႆမႃးပၢၼ်းတႃႉပီႈဢၢႆႈ တေႃႇ 3 ဝၼ်းၵေႃႈ ၵေႃႉပဵၼ်ပီႈဢမ်ႇဢွၵ်ႇတိုၵ်းလႃးလႃး။ ထိုင်မႃးဝၼ်းထီႉ 4 ၸဝ်ႈပၢႆၵေႃႈ ဢွၵ်ႇမႃးပၢၼ်းတႃႉပီႈဢၢႆႈမၼ်းထႅင်ႈ။ ၸဝ်ႈၽွၼ်းၵေႃႈ ယဵၼ်ယူႇသေ ယႅၵ်ႉလူင်းတူၺ်းသိုၵ်းမႅၼ်းၶဝ်ယူႇထႅင်ႈ။ သိုၵ်းလိုဝ်ႉၶဝ် ဢၼ်မီးယူႇၼိူဝ်တမ်ႇတိူင်းၵေႃႈ ဢွၼ်ၵၼ်ဝၢႆႇတူၺ်းၸဝ်ႈၽွၼ်း။ မိူဝ်ႈၼၼ်ႉ တွင်ႉၽႃႉၸင်ႇမႃးၸမ်သေ လၢတ်ႈဝႃႈ ၸဝ်ႈႁဝ်းယိုတ်းယူႇၼႆႉ ႁိုင် 3 ဝၼ်းယဝ်ႉ။ သိုၵ်းလိုဝ်ႉႁဝ်းဝႃႈ ၸဝ်ႈႁဝ်းဢမ်ႇႁတ်းတိုၵ်းၶိုၼ်းၼွင်ႉၶႃႈဝႃႈ၊ ပၼ်ၵဝ်ၶႃႈၵႂႃႇတိုၵ်းတၢင်ၸဝ်ႈႁဝ်းၶႃႈလႄႈ။ ၸဝ်ႈၽွၼ်းၸင်ႇတွပ်ႇဝႃႈ ၵဝ်လႆႈယၢမ်ႈလၢတ်ႈၼႄၶုၼ်ၽဝႃႉမႃးဝႃႈ ၵူၼ်းလီၶီႇၸွမ်းႁိူဝ်းၵူၼ်းႁၢႆႉၵေႃႈ ၵူၼ်းလီၶဝ်ၸၢင်ႈလႆႈၶၢမ်ႇၼင်ႇၵူၼ်းႁၢႆႉၼႆသေတႃႉ ၽိူဝ်ႇၵဝ်မႃးႁၼ်ၵူၼ်းမိူင်းမႅၼ်းၵဝ် ၸုၵ်းယူႇၽၢႆႇၼႃႈၵဝ်ၼႆႉ ၵဝ်လႆႈႁူႉဝႃႈ ၵူၼ်းမိူင်းမႅၼ်းၵဝ်ၼႆႉ ဢမ်ႇမီးတၢင်းလိူၵ်ႈလႄႈ ၸင်ႇလႆႈမႃးၸွမ်းၸဝ်ႈပၢႆၵူၺ်း။ ၵဝ်ဢဵတ်းလူၶဝ် ၵဝ်ဢမ်ႇၶႂ်ႈႁႂ်ႈၶဝ်မၢတ်ႇၸဵပ်းသေဢိတ်း။ တွင်ႉၽႃႉၸင်ႇဝႃႈ လွင်ႈဝႃႈၶဝ်ၽွမ်ႉဢမ်ႇၽွမ်ႉမႃးတိုၵ်းၸွမ်းၼႆႉ ႁဝ်းတေႁဵတ်းႁိုဝ်ႁူႉလႆႈ၊ ပေႃးၼၼ် ႁဝ်းတေလႆႈႁဵတ်းႁိုဝ်။ ၸဝ်ႈၽွၼ်းၵေႃႈ ယဵၼ်ဝူၼ်ႉယူႇတင်းႁိုင်ယဝ်ႉ ၸင်ႇမွၵ်ႇလၢတ်ႈဝႃႈ ၵေႃႉသိုၵ်းၵေႃႉႁၢၼ်မၼ်းဝႃႈ ၵဝ်ဢမ်ႇၸၢင်ႈႁဵတ်းႁိုဝ်ယဝ်ႉ၊ ႁူႉၵႃႈလူဝ်ႇဢွၵ်ႇတိုၵ်းၵူၺ်းယဝ်ႉ။ လိူဝ်သေယိပ်းၵၢပ်ႇၶႄတူဝ် ႁႄႉဝႆႉၸဝ်ႈၵဝ်ႇဢၼ်လဵဝ်ၵူၺ်း။ ၸဝ်ႈၽွၼ်းဢမ်ႇပႃးလႅဝ်းလၢပ်ႇသင် ဢွၼ်သိုၵ်းလိုဝ်ႉၶဝ် ၶိုၼ်ႈသိုၵ်းၸူးတပ်ႉမိူင်းမႅၼ်း။ မိူဝ်ႈဢၼ်ၸမ်မႃးတပ်ႉၼွင်ႉမၼ်းၼၼ်ႉ မၼ်းႁွင်ႉလၢတ်ႈၸူးတပ်ႉမိူင်းမႅၼ်းၶဝ်ဝႃႈ ၵဝ်ပဵၼ်ၽႂ်ၼႆၵေႃႈ သူႁူႉယူႇၵူႈၵေႃႉ၊ ၵဝ်ၸမ်ၸႂ်သူတၢၼ်ႇႁိုဝ်ၼႆၵေႃႈ သူယၢမ်ႈႁူႉမႃးယူႇ၊ ၵဝ်ယင်းၸီႉသူသေ ႁွင်ႉၸိုဝ်ႈသူလႆႈယူႇ၊ ၸိုဝ်ႈလုၵ်ႈၸိုဝ်ႈမေးသူၵေႃႈ ၵဝ်ယင်းတိုၵ်ႉတွင်းယူႇ၊ ၵွပ်ႈၼၼ် ၵဝ်ဢမ်ႇၶႂ်ႈတိုၵ်းသူ၊ ၵဝ်ယိူၼ်ႉမႃး 3 ဝၼ်းၼႆႉၵေႃႈ ယွၼ်ႉၼႆယဝ်ႉ။ ၵူၺ်းၵႃႈ မိူဝ်ႈၼႆႉ ၵဝ်ဢွၵ်ႇမႃးယဝ်ႉ၊ ၽႂ်ဢမ်ႇၶႂ်ႈတိုၵ်းၵဝ်ၵေႃႈ လႅၼ်ႈမႃးၸူးၵဝ်လႄႈ။ ယွၼ်ႉၶဝ်ႁၵ်ႉၸဝ်ႈၽွၼ်းၼႃႇလႄႈ ၵူၼ်းမိူင်းမႅၼ်းၶဝ်ၵေႃႈ ဢွၼ်ၵၼ်လႅၼ်ႈမႃးၸူးၸဝ်ႈၽွၼ်း။ ၸဝ်ႈပၢႆၵေႃႈ ၸႂ်လမ်ၼႅၼ်ႈသေ ႁွင်ႉဢဝ်ၵူၼ်းသိုၵ်းမၼ်း ဢၼ်ၵိုတ်းၼၼ်ႉ ပၢႆႈမိူဝ်းၸူးတပ်ႉမၼ်းၶိုၼ်း။ မိူဝ်ႈပႆႇတၼ်းၽႅဝ်ပၢင်တပ်ႉ တိုၵ်ႉၽႅဝ်တီႈပွတ်းတၢင်းၼၼ်ႉ မိူဝ်းႁူပ်ႉတပ်ႉတဢၢႆ ဝၢႆးသေတူင်ႉတၵ်ႉၵၼ်ယဝ်ႉ ၸဝ်ႈပၢႆၸင်ႇလၢတ်ႈၶုၼ်ၶိၼ်း လိုဝ်ႉၶဝ်မႃးၸွႆႈၵူၼ်းလုၵ်ႉၽိုၼ်ႉ ပီႈဢၢႆႈၵဝ်သမ်ႉပဵၼ်ၽူႈဢွၼ်ႁူဝ်ၶဝ်မႃး။ ၶုၼ်ၶိၼ်းၸင်ႇဝႃႈ တပ်ႉသိုၵ်းလိုဝ်ႉၶဝ်မီးလႂ် ၵဝ်ဢမ်ႇႁၼ်ၶဝ်သေၵေႃႉလႃႇ။ ၸဝ်ႈပၢႆၸင်ႇဝႃႈ ၸဝ်ႈၽွၼ်းဢွၼ်သိုၵ်းလိုဝ်ႉၶဝ် ၶဝ်ႈယူႇၼႂ်းဝဵင်းပူးသၢမ်တွင်ႇယဝ်ႉ။ ၶုၼ်ၶိၼ်းၵေႃႈၸင်ႇဝႃႈ မိူဝ်ႈၽုၵ်ႈၵဝ်တေဢွၼ်ၵူၼ်းႁဝ်းၵႂႃႇတိုၵ်း တႆးတေႃႇတႆးတိုၵ်းၵၼ်လႄႈ ၼင်ႇႁိုဝ်တေၸဵဝ်းယဝ်ႉၼၼ်ႉ ထုၵ်ႇႁႃလၢႆးမၼ်းယဝ်ႉ။ ထိုင်မႃးထႅင်ႈၼႂ်ၼိုင်ႈ ၶုၼ်ၶိၼ်းႁၢင်ႈႁႅၼ်းတပ်ႉမၼ်းၵႂႃႇၸူးပၢင်သိုၵ်း။ ယၢမ်းၼၼ်ႉ ငိၼ်းသဵင်ၵွင်သိုၵ်းပၼ်းၼၼ်ႉယူႇၽၢႆႇပုၼ်ႉ ပၢင်ႇပဵင်းတီႈၵႆၵႆယူႇ။ ၶုၼ်ၶိၼ်းၸႂ်ႉၵူၼ်းမၼ်းၵႂႃႇၸွပ်ႇလႄႈ လႆႈႁူႉဝႃႈပဵၼ်သိုၵ်းလိုဝ်ႉ ဢၼ်ၶုၼ်ၽူႈဝႃႉဢွၼ်ႁူဝ်မႃးၼႆၼၼ်ႉယဝ်ႉ။ ၶုၼ်ၶိၼ်းဝူၼ်ႉဝႃႈ လိုဝ်ႉၶဝ်ၼႆႉဝႆးတႄႉတႄႉ၊ ၶဝ်ငိၼ်းဝႃႈၵဝ်တေမႃးၸွႆႈၸဝ်ႈပၢႆၵူၺ်း၊ ၶဝ်ပေႃးၽႅဝ်မႃးထႅင်ႈၸုမ်းၼိုင်ႈယဝ်ႉယူႇၼႆ။ ဝၢႆးသေၼၼ်ႉ ၶုၼ်ၶိၼ်းၶီႇမႃႉၵႂႃႇၸူးၸဝ်ႈပၢႆသေလၢတ်ႈဝႃႈ သိုၵ်းလိုဝ်ႉဢၼ်မႃးမႂ်ႇၼႆႉ ၶဝ်တိုၵ်ႉႁိူဝ်ႉယူႇ၊ ၸူဝ်ႈၶဝ်ပႆႇလႆႈလိုဝ်ႈၼႆႉ ႁဝ်းၵႂႃႇလိုပ်ႈၶဝ်ဢွၼ်တၢင်း ဝႃႈၼၼ်သေ ၶႃၸင်ႇဢွၼ်တပ်ႉၶဝ်ၵႂႃႇတိုၵ်းလိုဝ်ႉ ၼင်ႇႁိုဝ်တေႁႄႉလႆႈသိုၵ်းၶုၼ်ၶိၼ်းၼၼ်ႉ။ ၶုၼ်ၽူႈဝႃႉၽႄၸၵ်းသိုၵ်းမၼ်း ၵူၼ်းသိုၵ်းမၼ်းၵေႃႈ ႁိူဝ်ႉမွႆႈၼႅၼ်ႈလႄႈ တေႃႇတေႁႄႉလႆႈၵူၺ်း ဢမ်ႇလမ်းလွႆးၽူႈၶဵၼ်လႆႈ။ မုင်ႈႁၼ်ၶုၼ်ၶိၼ်းဝၢႆႇတပ်ႉမၼ်းၵႂႃႇၶိုၼ်းလႄႈ ၸဝ်ႈၽွၼ်းသွၼ်ႁူႉဝႃႈ လိုဝ်ႉၶဝ်သူင်ႇတပ်ႉမႃးလႄႈ ၶုၼ်ၶိၼ်းၵႂႃႇႁပ်ႉတိုၵ်းၼႆသေ ၸဝ်ႈၽွၼ်းၶၢၼ်တွင်ႉၽႃႉ ၸင်ႇဢွၼ်သိုၵ်းၶႃလမ်းတိုၵ်း။ ၶုၼ်ၶိၼ်းလၢတ်ႈၸဝ်ႈပၢႆလွင်ႈၼႆႉလႄႈ ၸဝ်ႈပၢႆၸင်ႇဢွၼ်တပ်ႉမၼ်းဝၢႆႇႁပ်ႉတိုၵ်းၸဝ်ႈၽွၼ်း။ တေႃႇထိုင်ၶမ်ႈယဝ်ႉၵေႃႈ ၽႂ်ပႆႇပေႉၽႂ်။ ၸဝ်ႈၽွၼ်းၵေႃႈႁွင်ႉသိုၵ်းမၼ်းၶဝ်ႈဝဵင်းမိူဝ်းၶိုၼ်း။ ၸဝ်ႈပၢႆလႄႈၶုၼ်ၶိၼ်းၵေႃႈ ႁွင်ႉၵူၼ်းၶဝ်ၶဝ်ႈတပ်ႉမိူဝ်းၶိုၼ်း။ ၶုၼ်ၽူႈဝႃႉလႄႇလဵပ်ႈတူၺ်းလႄႈ လႆႈႁူႉဝႃႈ ၵွင်းသုင်မီးဝႆႉၽၢႆႇလင်တပ်ႉၶုၼ်ၶိၼ်း ပဵၼ်တီႈသၢင်ႇထုၵ်ႇလႄႈ ၸႂ်ႉၵူၼ်းမၼ်းၵႂႃႇတင်ႈတပ်ႉဝႆႉတီႈၼၼ်ႈ။ ႁၼ်ၶဵၼ်မီးဝႆႉလၢႆၽၢႆႇလႄႈ ၶုၼ်ၶိၼ်းၸႂ်ႉၵူၼ်းမၼ်းၶုတ်းၶူးလွမ်ႉတပ်ႉမၼ်းဝႆႉသွင်ၽၢႆႇ။ မၼ်းလၢတ်ႈၼႄၸဝ်ႈပၢႆ ယၢမ်းလဵဝ်ပိူၼ်ႈလွပ်ႉဝႆႉလၢႆၽၢႆႇယဝ်ႉလႄႈ ဢမ်ႇၵႃး ဢဵၼ်ႁႅင်းၵေႃႈယႂ်ႇသေႁဝ်း၊ ႁဝ်းလူဝ်ႇၵၼ်ႈၶဵင်ႇတိုၵ်းထႃႈဝႆႉႁႂ်ႈလႆႈ။ ၸဝ်ႈသမ်ႉလူဝ်ႇၵႂႃႇႁွင်ႉသိုၵ်းမိူင်းတုမ်းလႄႈယၢင်းၼိူဝ် သွင်မိူင်းမႃးၸွႆႈႁဝ်း။ ၵဝ်ၶႃႈၵေႃႈ တေၸႂ်ႉၵႅမ်ၵဝ်သုၽၢၼ်း ၵႂႃႇမိူင်းၸၢမ်းမိူင်းသၢတ်ႇၵုင်းလႅင် ႁႂ်ႈမႃးၸွႆႈႁဝ်း။ ၸဝ်ႈပၢႆၵေႃႈ ၸတ်းၵူၼ်းမၼ်းၵႂႃႇမိူင်းတုမ်းလႄႈယၢင်းၼိူဝ်။ ဢိူင်ႇသွင်ဢိူင်ႇၼႆႉ မီးတႂ်ႈၽွင်းငမ်းမိူင်းမႅၼ်း။ ၽူႈဢုပ်ႉပိူင်ႇမိူင်းတုမ်း ဢၼ်ၶိုၼ်းပုတ်ႈၽႃႉၵတ်းၼႆႉ ပဵၼ်တၢဝ်ႉလမ်၊ ၽူႈဢုပ်ႉပိူင်ႇယၢင်းၼိူဝ်သမ်ႉ ပဵၼ်ၶုၼ်ႁူၺ်း။ ၽူႈဢွၼ်ႁူဝ်သွင်ၵေႃႉၼႆႉၵေႃႈ ၼႅတ်ႈႁွမ်ၵူၼ်းၶဝ်မႃးၸွႆႈၸဝ်ႈပၢႆၵမ်းလဵဝ်။ ၶုၼ်ၶိၼ်းၸႂ်ႉသုၽၢၼ်းၵႂႃႇလၢတ်ႈတၢဝ်ႉၵႅတ်ႇ ၽူႈဢုပ်ႉပိူင်ႇမိူင်းၸၢမ်း၊ ၶႃႈၸၢႆးသမ်ႉ ပဵၼ်ၽူႈဢုပ်ႉပိူင်ႇမိူင်းသၢတ်ႇ။ တၢဝ်ႉႁွတ်ႈၽူႈဢုပ်ႉပိူင်ႇၵုင်းလႅင် ၶဝ်ၵေႃႈႁွတ်ႈၶဝ်ႈမႃးၵမ်းလဵဝ်။ ၶုၼ်ၽူႈဝႃႉၵေႃႈ မုင်ႈႁၼ်ၶုၼ်ၶိၼ်းလႄႈ ၶုၼ်ပၢႆၶဝ်ယူႇၼႂ်းတပ်ႉသေ ပႂ်ႉဝႆႉယူႇၵူၺ်းလႄႈ မၼ်းသွၼ်ႇဝႃႈ ၶဝ်တိုၵ်ႉပႂ်ႉသိုၵ်းထႅမ်ယူႇၼႆယဝ်ႉ။ မၼ်းၵေႃႈၸင်ႇၸႂ်ႉသႅၼ်ၸဵၼ်ႈၵႂႃႇႁွင်ႉမိူင်းယူဝ်းၼူၵ်ႉလႄႈၶၼူး။ ၸဝ်ႈၵတ်ႉၵေႃႈ ႁႂ်ႈၶုၼ်ၶိၼ်း ဢွၼ်သိုၵ်း 3000 သေမႃးၸွႆႈ။ ၶမ်းၸိုၼ်ႈမိူင်းၶၼူးၵေႃႈ ၸႂ်ႉၼွင်ႉၶူၺ်မၼ်းသီႇပဝ်း ဢွၼ်သိုၵ်း 3000 သေမႃးၸွႆႈ။ ၵမ်းၼႆႉတႄႉ ၼႂ်းဝဵင်းပူးသၢမ်တွင်ႇၼၼ်ႉ သိုၵ်းတႆး 12 ၸၢဝ်းၶိူဝ်း ၽႅဝ်ႁွတ်ႈမႃးႁၢင်ႈႁႅၼ်းသိုၵ်း တေဢၢၼ်းၽဵဝ်ႈမူၺ်ႉၵၼ်ၶိုၼ်းယူႇယဝ်ႉ။ ၶုၼ်ၶိၼ်းလႄႈၸဝ်ႈပၢႆ ၶႃဢွၼ်သိုၵ်းၶႃဢွၵ်ႇမႃး၊ ၶုၼ်ၽူႈဝႃႉၵေႃႈ ဢွၼ်တပ်ႉသိုၵ်းမၼ်းဢွၵ်ႇမႃးႁပ်ႉတိုၵ်း။ ၶုၼ်ၽူႈဝႃႉႁႂ်ႈၶုၼ်ၶိၼ်းယူႇပိၵ်ႇသၢႆႉ၊ သီႇပဝ်းယူႇပိၵ်ႇၶႂႃ။ ပေႃးၽၢႆႇလႂ်လႅပ်ႈတေဢူၼ်ႈသေ ဢမ်ႇပေႉလႆႈၼၼ်ႉ တႃႇတေၸွႆႈလႆႈၵမ်းလဵဝ်လႄႈ မၼ်းၸင်ႇႁွင်ႉသႅၼ်ၸဵၼ်ႈမႃးယူႇတီႈတႅဝ်းၵၢင်သေ ပႂ်ႉထူဝ်းၼႃႈသိုၵ်းၸွမ်းမၼ်း။ တိုၵ်းၵၢင်ၼႂ်တေႃႇၵၢင်ဝၼ်းၵေႃႈ ၽႂ်ဢမ်ႇပေႉၽႂ်၊ ႁိူဝ်ႉမွႆႈၼႃႇယဝ်ႉလႄႈ ဢွၼ်တပ်ႉၽႂ်မၼ်းမိူဝ်းလိုဝ်ႈၶိုၼ်း။ တိုၵ်းထႅင်ႈ 3 ဝၼ်းၵေႃႈ ၽႂ်ဢမ်ႇပေႉၽႂ်။ ထိုင်မႃးၶမ်ႈထီႉသၢမ်ၼၼ်ႉ ၶုၼ်ၽူႈဝႃႉလၢတ်ႈတီႈသီႇပဝ်းဝႃႈ ႁဝ်းတေႃႇသူႈၵၼ်ၵေႃႈ မီး 3 ဝၼ်းယဝ်ႉ၊ ၽႂ်ပႆႇပေႉၽႂ်။ မိူဝ်ႈၽုၵ်ႈမႃး ႁဝ်းႁဵတ်းၵႅင်ႈသုမ်းသိုၵ်း ႁႂ်ႈၽူႈၶဵၼ်ၶဝ်ထၢင်ႇတႄႉ။ ၵဝ်တေႁႂ်ႈၶုၼ်ၶိၼ်း ပိၵ်ႇသၢႆႉသုတ်ႉပၢႆႈၽၢႆႇၸၢၼ်း။ ၸူဝ်ႈလပ်းသိင်ႇယူႇၶိုၼ်းၼႆႉ ႁွင်ႉၵူၼ်းမႂ်းၵႂႃႇပႅပ်ႉၼႂ်းထိူၼ်ႇၼႃႈ။ ပေႃးၶဵၼ်ၶဝ်ဢွၼ်ၵၼ်လမ်းၶုၼ်ၶိၼ်းလႄႈ ပူၼ်ႉမႂ်းၵႂႃႇၼႆ မႂ်းပႂ်ႉလုမ်ႇလင်ၶဝ်။ သီႇပဝ်းၵေႃႈ ဢွၼ်ၵူၼ်းမၼ်းၵႂႃႇပႅပ်ႉဝႆႉၼႂ်းထိူၼ်ႇၼၼ်ႉတႄႉယဝ်ႉ။ ထိုင်ထႅင်ႈၼႂ်ၼိုင်ႈမႃး ၶုၼ်ၽူႈဝႃႉဢွၼ်ႁူဝ်သေ ထူဝ်းသိုၵ်းဢွၵ်ႇမႃးထႅင်ႈ။ ၶုၼ်ၶိၼ်းဢဝ်ပိၵ်ႇသၢႆႉ သႅၼ်ၸဵၼ်ႈဢွၼ်ပိၵ်ႇၶႂႃသေ ၽႄသိုၵ်းၶိုၼ်ႈၸွမ်း။ တႃႇမိူဝ်ႈၼႆႉ တေလႆႈႁဵတ်းႁိုဝ်ၼႆၵေႃႈ ၶုၼ်ၶိၼ်းလႆႈၶေႃႈၸီႉသင်ႇဝႆႉယဝ်ႉ။ ႁၼ်သိုၵ်းလိုဝ်ႉဢွၵ်ႇမႃးလႄႈ ၸဝ်ႈပၢႆၶႃၶုၼ်ၶိၼ်းၵေႃႈ ဢွၼ်သိုၵ်းၶဝ်ဢွၵ်ႇမႃးတိုၵ်း။ ၶုၼ်ၶိၼ်းထူဝ်းၼႃႈ ၸဝ်ႈပၢႆဢဝ်ပိၵ်ႇသၢႆႉ၊ ၽူႈဢုပ်ႉပိူင်ႇယၢင်းၼိူဝ် ၶုၼ်ႁူၺ်းဢဝ်ပိၵ်ႇၶႂႃသေတိုၵ်း။ တပ်ႉသွင်ၸုမ်းတိုၵ်းၵၼ် တေႃႇၵၢင်ဝၼ်းတဵင်ႈ။ ၶုၼ်ၶိၼ်းၸင်ႇဢွၼ်တပ်ႉမၼ်းႁူၼ်ပၢႆႈ၊ ၶုၼ်ႁူၺ်းၵေႃႈ ဢွၼ်သိုၵ်းမၼ်းလမ်းလူၺ်းၸွမ်း။ ၶုၼ်ၶိၼ်းဢွၼ်ၵူၼ်းမၼ်းႁူၼ်ပၢႆႈၵႂႃႇတၢင်းၸၢၼ်းၼၼ်ႉ ထႅင်ႈၵႆၵႆ။ ၶုၼ်ႁူၺ်းၵေႃႈ မုင်ႈမွင်းတေပဵၼ်ၽူႈပေႉသိုၵ်းဢွၼ်တၢင်းသုတ်းပိူၼ်ႈၼႆသေ သိုပ်ႇလူၺ်းၸွမ်းၵႂႃႇထႅင်ႈဝႆးဝႆး။ မိူဝ်ႈဢၼ်တပ်ႉၶုၼ်ႁူၺ်းပူၼ်ႉထိူၼ်ႇၵႂႃႇၼၼ်ႉ လႆႈငိၼ်းသဵင်ၵွင်သိုၵ်း သဵင်ႁွင်ႉသႅၼ်ႇၽၢႆႇလင်မၼ်း။ သဵင်ၼႆႉတႄႉ ပဵၼ်ၸုမ်းသီႇပဝ်းၶဝ် ဢွၵ်ႇထိူၼ်ႇမႃးဝႅတ်ႉလင်မၼ်းၼၼ်ႉယဝ်ႉ။ ၶုၼ်ၶိၼ်းၵေႃႈ လႆႈငိၼ်းသဵင်ၵွင်သိုၵ်းၽၢႆႇၶဝ်ယဝ်ႉလႄႈ ၶိုၼ်းဢွၼ်သိုၵ်းမၼ်းဝၢႆႇတိုၵ်းၶိုၼ်းၶုၼ်ႁူၺ်း။ သိုၵ်းၶုၼ်ႁူၺ်းၼႆႉ ယွၼ်ႉလႆႈၶၢမ်ႇသိုၵ်းသွင်ၽၢႆႇႁိပ်ႇတိုၵ်းလႄႈ လႆႈတူၵ်းသုမ်းၵႂႃႇတင်းၼမ်။ ၸိူဝ်းဢၼ်ၵိုတ်းၼၼ်ႉၵေႃႈ လႆႈႁႄႉၵင်ႈတႄႉတႄႉဝႃႈဝႃႈသေ ထွႆပၢႆႈၵႂႃႇယူႇယဝ်ႉ။ ၶုၼ်ၶိၼ်းၶႃသီႇပဝ်းၵေႃႈ ဢွၼ်သိုၵ်းၶႃလိုပ်ႈလူၺ်းၸွမ်း ၶုၼ်ႁူၺ်းၶဝ် တေႃႇပေႃးၽႅဝ်တီႈပၢင်တပ်ႉသိုၵ်းလူင် တိုၵ်ႉတိုၵ်းၵၼ်ယူႇၼၼ်ႉယဝ်ႉ။ ၵူၼ်းသိုၵ်းၶုၼ်ၶိၼ်းလႄႈ ၵူၼ်းသိုၵ်းၸဝ်ႈပၢႆႈၶဝ်ၵေႃႈ ႁၼ်သိုၵ်းပိၵ်ႇၶႂႃၶဝ် တႅၵ်ႇယၢႆႈလႄႈ ၸႂ်တူၵ်းသေ ဢွၼ်ၵၼ်သုတ်းပၢႆႈၵႂႃႇ ပႅပ်ႉယူႇဝႆႉၼႂ်းၶူးဢၼ်ၶုတ်းဝႆႉၼၼ်ႉၵမ်းလဵဝ်။ ၶုၼ်ၶိၼ်းၵေႃႈ ၵႅတ်ႇၶႄတိုၵ်းတေႃးႁႄႉဝႆႉ ႁၢၼ်ႉတေႃႇသိုၵ်းမၼ်းၽႅဝ်ၶိုၼ်းပၢင်တပ်ႉၶဝ်ၼၼ်ႉမူတ်းယူႇယဝ်ႉ။ ၶုၼ်ၽဝႃႉၵေႃႈ ဢမ်ႇပၼ်ၵူၼ်းသိုၵ်းမၼ်းလမ်းလူၺ်း တေႃႇထိုင်ႁူးၶူးၼၼ်ႉသေ မဝ်ႇၵႃး ၶိုၼ်းတွႆႇၵွင်ႁွင်ႉၵူၼ်းမၼ်းမႃးၶိုၼ်းယူႇယဝ်ႉ။ မိူဝ်ႈထိုင်ၶိုၼ်းတီႈပၢင်တပ်ႉၶဝ်ၼၼ်ႉ သႅၼ်ၸႅၼ်ႈၵေႃႈ လႅၼ်ႈၵႂႃႇၸူးၶုၼ်ၽဝႃႉသေ လၢတ်ႈဝႃႈ မိူဝ်ႈၼႆႉ သင်ဝႃႈႁဝ်းလႆႈသိုပ်ႇလမ်းတိုၵ်းထိုင်ၶူးၶဝ်တႄႉ ႁဝ်းပေႃးတေလႆႈဢဝ်ၶဝ်တၢႆတင်းၼမ်သေ ပေႉသိုၵ်းယဝ်ႉလူးၵွၼ်ႇ။ ႁဵတ်းသင်ၸဝ်ႈသမ်ႉႁွင်ႉၵူၼ်းႁဝ်းထွႆမႃးၶိုၼ်း။ ၶုၼ်ၽဝႃႉတွပ်ႇဝႃႈ ၵဝ်ဢမ်ႇၶႂ်ႈႁၼ်တႆးတေႃႇတႆး ဢဝ်ၵၼ်တၢႆထႅင်ႈတင်းၼမ်။ ၶုၼ်ၶိၼ်းၼႆႉ မၼ်းပဵၼ်ၽူႈဢုပ်ႉပိူင်ႇလီၵေႃႉၼိုင်ႈ၊ ၵူၼ်းမိူင်းၵေႃႈႁၵ်ႉမၼ်း။ ဢၼ်မၼ်းမႃးတိုၵ်းႁဝ်းၼႆႉၵေႃႈ မၼ်းထၢင်ႇထိူမ်ဝႃႈ ႁဝ်းတေၵႂႃႇဢူမ်ဢိုၼ်တႆးတၢင်ႇၶိူဝ်းၼႆလႄႈ ၸင်ႇမႃးတိုၵ်းႁဝ်းၵူၺ်း။ ၸဝ်ႈပၢႆႈပဵၼ်ဝႆႉၶိူင်ႈမိုဝ်းၶႄႇၼႆၼၼ်ႉၵေႃႈ ၶုၼ်ၶိၼ်းဢမ်ႇႁူႉ။ သင်ၶုၼ်ၶိၼ်းႁူႉပွင်ႇၶိုၼ်းဝႃႈ ႁဝ်းဢမ်ႇယိူင်းဢၢၼ်းဢူမ်ဢိုၼ်တႆးတၢင်ႇၶိူဝ်းၼႆၸိုင် မၼ်းလႄႈႁဝ်းၸၢင်ႈပဵၼ်ဢူၺ်းလီၵၼ်တႄႉတႄႉဝႃႈဝႃႈလႆႈယူႇ။ သႅၼ်ၸႅၼ်ႈၵေႃႈ ယွၼ်ႉလႆႈၵႂၢမ်းတွပ်ႇၽူႈဢွၼ်ႁူဝ်ၶဝ် ဢၼ်သိုဝ်ႈသႂ်ၼၼ်ႉတႄႉလႄႈ ႁၢၼ်ႉၸႂ်ၵႂႃႇယူႇယဝ်ႉ။ ထိုင်ႁူဝ်ၶမ်ႈၼၼ်ႉ ၸဝ်ႈပၢႆႈၸင်ႇႁွင်ႉၶုၼ်ႁူၺ်း ႁဵင်ယၢင်းၼိူဝ်သေ လၢတ်ႈဝႃႈ မိူဝ်ႈၼႆႉ ယွၼ်ႉမႂ်းပႅတ်ႉလၢႆလႄႈ ဢဵၼ်ႁႅင်းၵဝ်လႆႈလူႉသုမ်းတင်းၼမ်။ ၼႂ်းတပ်ႉႁဝ်းၼႆႉ ၵဝ်ဢမ်ႇၶႂ်ႈႁၼ်ၽူႈဢွၼ်ႁူဝ်ဢွၼ်တပ်ႉႁဝ်းသုမ်း ဝႃႈၼႆသေ ၸႂ်ႉသိုၵ်းမၼ်းမတ်ႉၶုၼ်ႁူၺ်း ႁႂ်ႈၵႂႃႇႁႅမ်တၢႆပႅတ်ႈၵမ်းလဵဝ်။ မိူဝ်ႈၼၼ်ႉ ၶုၼ်သိၼ်းၵေႃႈ တေႃးသဢွၵ်ႇႁႅင်းၼႅၼ်ႈသေ လၢတ်ႈဝႃႈ ၵၢၼ်သိုၵ်းဢၼ်ဝႃႈၼႆႉ မိူဝ်ႈပေႉၵေႃႈမီး မိူဝ်ႈသုမ်းၵေႃႈ ႁူႉတေမီးယဝ်ႉ။ မႂ်းၼႆႉ ဢၢၼ်းဢဝ်ၽူႈၶဵၼ်တၢႆၵူၺ်းဢမ်ႇၵႃး ဢၢၼ်းဢဝ်ၽူႈၸွႆႈထႅမ်မႂ်းတၢႆပႃးလူင်ၼႆႉ။ ပေႃးၼၼ် ၵဝ်သမ်ႉတေႁဵတ်းႁိုဝ်ၶတ်းၸွႆႈမႂ်းထႅင်ႈလႃႇ။ ၸဝ်ႈပၢႆႈၵေႃႈ ဢမ်ႇႁတ်းၶတ်းလူမ်းၶုၼ်ၶိၼ်းသေ တွပ်ႇဝႃႈ ၵဝ်ၶႂ်ႈႁႂ်ႈသိုၵ်းႁဝ်း တိုၵ်းႁတ်းႁတ်းႁၢၼ်ႁၢၼ်လႄႈ ၵဝ်ၸင်ႇလႆႈႁဵတ်းၼႆၵူၺ်း။ ပေႃးမႂ်းဢမ်ႇၽွမ်ႉၵေႃႈ ၵဝ်တေဢမ်ႇပၼ်တၢမ်ႇမၼ်းယဝ်ႉ။ ၸႂ်ႉၵူၼ်းသိုၵ်း ၵီႈလိတ်ႈပၼ်ၸိူၵ်ႈမၼ်းၶိုၼ်းယူႇယဝ်ႉ။ ၶုၼ်သိၼ်းၸင်ႇလၢတ်ႈၶုၼ်ႁူၺ်း ၵမ်းၼႆႉ မႂ်းၵေႃႈယၢမ်ႈသုမ်းၽူႈၶဵၼ်ယဝ်ႉ။ မႂ်းႁဵတ်းၼင်ႇၽႅၼ်ၵၢၼ်ၵဝ်တေလၢတ်ႈၼႆႉသေ ၵႂႃႇဢဝ်ႁူဝ်ၶုၼ်ၽဝႃႉမႃးပၼ်ၵဝ်။ ၶုၼ်ႁူၺ်းတွပ်ႇဝႃႈ သိုၵ်းဢၼ်ပူၼ်ႉမႃးၼႆႉ လႆႈသုမ်းယွၼ်ႉၵဝ်ၶႃႈ။ ၵွပ်ႈၼၼ် ၼႃႈၵၢၼ်ၼႆႉ ၵဝ်ၶႃႈတေႁပ်ႉႁဵတ်းႁႂ်ႈတဵမ်ထူၼ်ႈ။ ၶုၼ်သိၼ်းၸင်ႇလၢတ်ႈၽႅၼ်ၵၢၼ်ၼႄၶုၼ်ႁူၺ်း။ ၶုၼ်ႁူၺ်းၵေႃႈ ၸင်ႇၶီႇမႃႉၵႂႃႇၸူးတပ်ႉၶုၼ်ၽဝႃႉ ၶမ်ႈၼၼ်ႉၵမ်းလဵဝ်ယူႇယဝ်ႉ။ ၽူႈပႂ်ႉယၢမ်း ဢွၼ်မၼ်းၶဝ်ႈၵႂႃႇလႄႈ ၶုၼ်ၽဝႃႉၸင်ႇထၢမ်မၼ်း ၶိုၼ်းမိုတ်ႈတၢၼ်ႇၼႆႉ ၸဝ်ႈၵဝ်ႇမႃးႁဵတ်းသင်။ ၶုၼ်ႁူၺ်းတွပ်ႇ ၵဝ်ၶႃႈပဵၼ်ၽူႈဢွၼ်ႁူဝ်ယၢင်းၼိူဝ် ပဵၼ်ၶုၼ်ႁူၺ်းၶႃႈ။ မိူဝ်ႈၼႆႉ ၵဝ်ၶႃႈဢွၼ်တပ်ႉၵဝ်ၶႃႈ လမ်းတိုၵ်းပိၵ်ႇသၢႆႉသူလႄႈ လႆႈသုမ်းသိုၵ်း။ မိူဝ်ႈထိုင်ပၢင်တပ်ႉၼၼ်ႉ ၸဝ်ႈပၢႆႈၸီႉသင်ႇႁႂ်ႈဢဝ်ၵဝ်ၶႃႈတၢႆ။ သင်ၶုၼ်သိၼ်းဢမ်ႇမီးလႄႈ သၢၼ်ၶတ်းၸိုင် ၵဝ်ၶႃႈပေႃးလႆႈတၢႆယဝ်ႉ။ မိူဝ်ႈလဵဝ်သမ်ႉ ပူတ်းၸၼ်ႉၵဝ်ၶႃႈဝႆႉလႄႈ ယိၼ်းဢၢႆလူင်လၢင်သေ ၸင်ႇမႃးႁူမ်ႈႁွမ်းသူၸဝ်ႈၶႃႈဢေႃႈ။ ၶုၼ်ၽဝႃႉထၢမ်ၶိုၼ်း မႂ်းမႃးၼႆႉ ဢမ်ႇပႃးမႃးၵူၼ်းၸွမ်းသေၵေႃႉႁႃႉ။ ပေႃးၼၼ် မႂ်းတေႁဵတ်းႁိုဝ်မႃးၸွႆႈႁဝ်းလႃႇ။ လွင်ႈဝႃႈမႂ်းပၢႆႈတပ်ႉမႃးၼႆ ၵဝ်ႁိုဝ်ယုမ်ႇမႂ်းလႆႈလႃႇ။ ၶုၼ်ႁူၺ်းတွပ်ႇဝႃႈ ပၼ်ၶၢဝ်းယၢမ်းတေႃႇၶႃႈၵမ်းၼိုင်ႈ။ ဢမ်ႇႁိုင်ဢမ်ႇၼၢၼ်း ပေႃးဝႃႈၵူၼ်းယၢင်းၼိူဝ်ႁဝ်း ႁူႉဝႃႈၶႃႈပၢႆႈမႃးၸူးၸဝ်ႈႁဝ်းၶဝ်ၼႆၸိုင် ၶဝ်ၵေႃႈႁူႉတေပၢႆႈမႃးၸွမ်းၶႃႈတီႈၼႆႈယူႇ။ လိူဝ်သေၼၼ်ႉ ၵဝ်ၶႃႈတေၵပ်းသိုပ်ႇၵူၼ်းၸဝ်ႈပၢႆႈ ႁႂ်ႈလၵ်ႉလွမ်ၽႅၼ်ၵၢၼ် ၼင်ႇၸဝ်ႈႁဝ်းၶႂ်ႈပဵၼ်ၼၼ်ႉလႆႈယူႇ။ ၶုၼ်ၽဝႃႉထွမ်ႇတူၺ်းၵႂၢမ်းၽူႈပၢႆႈမႃးၼၼ်ႉလီလီယဝ်ႉ ၶိုၼ်းထၢမ်တူၺ်းလွင်ႈတၢင်းပိူင်ၶွတ်ႇၽွတ်ႈ ႁၢင်ႈႁႅၼ်းတပ်ႉၽူႈၶဵၼ်ၶဝ်ၶိုၼ်း။ ၶုၼ်ႁူၺ်းၵေႃႈ တွပ်ႇလၢတ်ႈၵူႈၸိူဝ်ႉၵူႈပိူင် ၼင်ႇၸႂ်ၼင်ႇၶေႃးယဝ်ႉ။ ၶုၼ်ၽဝႃႉၸင်ႇၸူဝ်းမၼ်းၵႂႃႇလႄႇတူၺ်းၼႂ်းတပ်ႉလိုဝ်ႉ။ ၶုၼ်ႁူၺ်းလႆႈႁၼ်ၼႂ်းသုမ်ႉၶုၼ်ၽဝႃႉလႄႈ သုမ်ႉတၢင်ႇၵေႃႉၼၼ်ႉ ၶိူင်ႈၶွင်ယိပ်းတိုဝ်း ဢိၵ်ႇလူၺ်ႈတၢင်းၵိၼ်ၶွင်ၸႂ်ႉ ၽဵင်ႇပဵင်းမိူၼ်ၵၼ်မူတ်း ဢမ်ႇပႅပ်ႇပိူင်ႈၸၼ်ႉၵၼ်ဝႆႉ ၼင်ႇၼႂ်းတပ်ႉၸဝ်ႈပၢႆႈ။ တီႈတပ်ႉၸဝ်ႈပၢႆႈၼၼ်ႉတႄႉ ၵူၼ်းလူင်ၵိၼ်ၵျေႃႇသေ မီးၵူႈၸိူဝ်ႉၵူႈပိူင် ဢဝ်ၵုင်ႇဢဝ်မုၼ် ပဵၼ်ၸဝ်ႈပဵၼ်ၶုၼ်သေ ယူႇမူၼ်ႈၵျေႃႇသေတႃႉ လုၵ်ႈၼွင်ႉသမ်ႉလႆႈၵိၼ်ၼေႃႇ လိူဝ်သေတႃႇၶဝ်သိုပ်ႇသၢႆၸႂ်ဝႆႉၼၼ်ႉယူႇပိူင်လဵဝ်ၵူၺ်း။ မၼ်းၵေႃႈဢမ်ႇယိူၼ်ႉလႆႈလႄႈ ထိုင်တီႈပေႃးလႆႈယွင်ႈဢၢမ်းပိူင်ၶွတ်ႇၽွတ်ႈ သိုၵ်းလိုဝ်ႉၶဝ်ယူႇယဝ်ႉ။ ၶုၼ်ၽဝႃႉႁွင်ႉဢဝ်သီႇပဝ်း သိုပ်ႇမိုတ်ႈဝႃႈ ၼႆႉပဵၼ်ၶုၼ်ႁူၺ်း ၽူႈဢုပ်ႉပိူင်ႇယၢင်းၼိူဝ် ၵုသူဝ်ႇၵၢမ်ႇႁဝ်းလီလႄႈ မၼ်းမႃးၸွႆႈၽၢႆႇႁဝ်းဢိူဝ်ႈ။ ၸတ်းၵၢၼ်ပၼ် တႃႇႁွင်ႈယူႇလႄႈ တီႈၵိၼ်မၼ်းသေလႃႈၼႃႈ။ သီႇပဝ်ႇၵေႃႈ ဢမ်ႇယုမ်ႇၶုၼ်ႁူၺ်းသေတႃႉ ဢမ်ႇတွပ်ႇသင်ၶိုၼ်း၊ ၸတ်းသုမ်ႉတီႈယူႇပၼ်ဝႆႉ ႁိမ်းသုမ်ႉမၼ်းၼၼ်ႉယူႇယဝ်ႉ။ ဝၢႆးၼၼ်ႉ ၸင်ႇၵႂႃႇၸူးၶုၼ်ၽဝသေ ထၢမ်ဝႃႈ ၸဝ်ႈယုမ်ႇၶုၼ်ႁူၺ်းယူႇႁႃႉ။ ၶုၼ်ၽဝတွပ်ႇဝႃႈ ၵူၼ်းလူင်ၵေႃႉၼိုင်ႈ ဢမ်ႇပႃးလုၵ်ႈၼွင်ႉလႄႈ ပၢႆႈမႃးဢၼ်ဝႃႈၼၼ်ႉ လိူဝ်သေမၼ်းမီးၽႅၼ်ၵၢၼ် ၸၢင်ႈပဵၼ်သင်လႆႈ။ ၵဝ်ထၢင်ႇတႄႉ မၼ်းတေၶႂ်ႈလႆႈႁူဝ်ၵဝ်ၵႂႃႇ၊ ယူဝ်ႉမၼ်းတေဢမ်ႇလႅၼ်ၵဝ်လႆႈၼင်ႇၵဝ်ႇ။ ၵူၺ်းၼႃႇ မိူဝ်ႈလဵဝ်တႄႉ ယူႇဝႆႉၼင်ႇၵူၼ်းငိူဝ်ႈၵမ်းၼိုင်ႈၵွၼ်ႇလႄႈ။ ဝၢႆးသေၼၼ်ႉ ၶုၼ်ၽဝၵႆႉၵႆႉႁွင်ႉၶုၼ်ႁူၺ်းမႃး ဢုပ်ႇဢူဝ်းၼႂ်းသုမ်ႉမၼ်း။ ထိုင်မႃးထႅင်ႈဝၼ်းၼိုင်ႈ ၶုၼ်ၽဝလုၵ်ႉပၢင်သိုၵ်းမႃးၶိုၼ်းၼၼ်ႉ ၸႂ်ႉၵူၼ်းၵႂႃႇႁွင်ႉၶုၼ်ႁူၺ်း ႁႂ်ႈမႃးထူပ်းတီႈသုမ်ႉၼွၼ်းၶုၼ်မၼ်း။ ၶုၼ်ၽဝၸင်ႇဢဝ်လႅဝ်းမၢၵ်ႈၼိုင်ႈ ထူၵ်းၼႄဝႃႈ ၸွင်ႇမႂ်းယၢမ်ႈႁၼ်လႅဝ်းမၢၵ်ႈၼႆႉ။ ၶုၼ်ႁူၺ်းယၵ်ႉတူၺ်းလီလီသေ ႁူႉဝႃႈပဵၼ်လႅဝ်းၶုၼ်သိၼ်းလႄႈတွပ်ႇ ၼႆႉပဵၼ်လႅဝ်းၶုၼ်သိၼ်းလူးၼႆႉ တီႉလႆႈမၼ်းယဝ်ႉႁႃႉ။ ၶုၼ်ၽဝၵေႃႈ လႆႈႁၼ်ၼႃႈမၼ်းပိူင်ႈၵႂႃႇၵမ်းၼိုင်ႈသေတႃႉ မိူၼ်ဢမ်ႇႁူႉသေ တွပ်ႇဝႃႈ ဢမ်ႇတီႉလႆႈၼင်ႇၵဝ်ႇ။ မိူဝ်ႈၼႆႉ မိူဝ်ႈႁဝ်းတိုၵ်းၵၼ်ၼၼ်ႉ ၶုၼ်သိၼ်းဢွၼ်ၶိုၼ်ႈမႃးပိၵ်ႇသၢႆႉ မႃးႁူပ်ႉၵၼ်တင်းၶုၼ်ၶိၼ်း ၵေႃႉဢၼ်တိုၵ်းၶႅၼ်ႇသေပိူၼ်ႈၼႂ်းတပ်ႉႁဝ်းၼႆႉ ၶႃၵေႃႈတိုၵ်းၵၼ်တင်းႁိုင်။ ဝၢႆးၼၼ်ႉ ၶုၼ်ၶိၼ်းၽတ်ႉလႅဝ်းမၼ်းတူၵ်းဝူင်ႈပႅတ်ႈ၊ မၼ်းသုတ်ႉၵႂႃႇယွၼ်းဢဝ်မႃးလႅဝ်းထႅင်ႈမၢၵ်ႈၼိုင်ႈ မႃးသိုပ်ႇတိုၵ်းၶုၼ်ၶိၼ်းထႅင်ႈ။ ပွႆးတိုၵ်းၵိုတ်းယဝ်ႉ မိူဝ်ႈႁူဝ်ၶမ်ႈၼႆႉ ၶုၼ်ၶိၼ်းဢဝ်လႅဝ်းမၢၵ်ႈၼႆႉမႃးပၼ်ၵဝ် ၼင်ႇႁိုဝ်တေပဵၼ်တီႈမၢႆတွင်းၸဝ်ႈမၼ်းတႃႇသေႇၼၼ်ႉ ၵဝ်တေဢဝ်လႅဝ်းမၢၵ်ႈၼႆႉႁွႆႈဝႆႉတီႈၼႆႈသေ ဝၼ်းဝၼ်း သင်ဝႃႈမႂ်းၸွႆႈၵဝ်တႄႉၵေႃႈ ယူဝ်ႉတေၸၢင်ႈလႆႈႁူဝ်ၸဝ်ႈမၼ်းမႃးၸူးလႅဝ်းမၼ်းတီႈၼႆႈၵႂႃႇ။ ၶုၼ်ၽဝၵေႃႈ ၸင်ႇဢဝ်လႅဝ်းၼၼ်ႉၽႅၼ်ဝႆႉတီႈၼိူဝ်ႁူဝ်ၼွၼ်းမၼ်း။ ၶုၼ်ႁူၺ်းၵေႃႈဝူၼ်ႉယူႇဝႃႈ ၸူဝ်ႈမႂ်းပႆႇတၼ်းၽၼ်းႁူဝ်ၵေႃႉသိုပ်ႇသၢႆၸႂ်ၵဝ်ဝႆႉၼၼ်ႉ ႁူဝ်မႂ်းၵူၺ်းဢိူဝ်ႈ တေပုတ်ႉထႃႉ ၼႆယူႇႁင်းၵူၺ်း။ ၶုၼ်ၽဝၵေႃႈ ႁဵတ်းၵႅင်ႈဢမ်ႇႁူႉသင်သေ သိုပ်ႇလၢတ်ႈတေႃႇမၼ်းယူႇ။ မိူဝ်ႈၽုၵ်ႈၼႆႉ လူဝ်ႇၵဵပ်းၵူၼ်းသိုၵ်းဢၼ်တူၵ်းသုမ်းၵႂႃႇၼၼ်ႉလႄႈ တေၵိုတ်းသိုၵ်းဝၼ်းၼိုင်ႈဢိူဝ်ႈ၊ ႁႃးတေလိုဝ်ႈဝႆႉၼႂ်းသုမ်ႉၼႆႉယူႇ။ ၽႂ်ၶႂ်ႈမႃးလႄႇႁႃးၵေႃႈ မႃးလႄႇလႆႈယူႇ၊ မုင်ႈမွင်းႁႂ်ႈၸဝ်ႈမႃးယူႇ။ ပေႃးၼၼ် ႁႃးၸင်ႇတေၸၢင်ႈဢုပ်ႇၵၼ်ထႅင်ႈ။ ၶုၼ်ႁူၺ်းၵေႃႈ ငွၵ်းႁူဝ်ၽွမ်ႉသေ သိုပ်ႇဝူၼ်ႉယူႇၵေႃႉလဵဝ်မၼ်းဝႃႈ ၶုၼ်ၽဝဢိူၺ်း၊ ၵဝ်ယၢမ်ႈငိၼ်းဝႃႈ မႂ်းၼႆႉပဵၼ်ၵေႃႉႁူႉၵေႃႉႁၼ် ၵေႃႉၶႅၼ်ႇလႅတ်းဝႆးတႄႉတႄႉဝႃႈၼႆ။ ၵူၺ်းၼႃႇ မိူဝ်ႈၽုၵ်ႈမႂ်းတေပဵၼ်ႁိုဝ် ပႂ်ႉတူၺ်းၵၼ်ၵႂႃႇ ၼႆယူႇႁင်းၵူၺ်း။ ထႅင်ႈဝၼ်းၼိုင်ႈၼၼ်ႉ ၽူႈဢွၼ်ႁူဝ်ယၢင်းၼိူဝ်ၵေႃႈ ၶီႇမႃႉမႃးၽႅဝ်ႁိမ်းသုမ်ႉၶုၼ်ၽဝယဝ်ႉ ထၢမ်ၽူႈပႂ်ႉယၢမ်းၶဝ်ဝႃႈ ၽူႈၵွၼ်းတပ်ႉၸွင်ႇမီး။ ၶေႃႈတွပ်ႇလႆႈဝႃႈ ၶုၼ်ၽဝတိုၵ်ႉလိုဝ်ႈမွႆႈယူႇ။ ၶုၼ်ႁူၺ်းတွပ်ႇဝႃႈ မိူဝ်ႈဝႃး ၽူႈၵွၼ်းတပ်ႉလၢတ်ႈဝႆႉဝႃႈ မၼ်းၶႂ်ႈထူပ်းၵဝ်ၼႆလူး။ ၽူႈပႂ်ႉယၢမ်းၵေႃႈ ၸင်ႇလၢတ်ႈဝႃႈ ၸဝ်ႈၶႂ်ႈၶဝ်ႈမိူဝ်းထူပ်းၵေႃႈလႆႈယူႇ။ ၵူၺ်းၼႃႇ ၶုၼ်ၽဝၸီႉသင်ႇဝႆႉဝႃႈ ၽႂ်တေဢမ်ႇလႆႈပႃးၶိူင်ႈယိပ်းၶဝ်ႈထူပ်းၶႃႈဝႃႈ။ ၶုၼ်ႁူၺ်းၵေႃႈ ၸင်ႇဢဝ်လႅဝ်းမၼ်းပၼ်ၵူၼ်းပႂ်ႉယၢမ်းသေ ၶဝ်ႈသုမ်ႉၶုၼ်ၽဝၵႂႃႇ။ ၶုၼ်ႁူၺ်းမုင်ႈႁၼ် ၶုၼ်ၽဝၼွၼ်းဢုပ်ႇဢူပ်ႇၵူမ်ႈၽႃႈဝႆႉယူႇၼိူဝ်တီႈၼွၼ်းမၼ်း။ ၶုၼ်ႁူၺ်းၵႂႃႇထွတ်ႇဢဝ်လႅဝ်းဢၼ်ၽႅၼ်ဝႆႉၼၼ်ႉ လွႆးလွႆးယဝ်ႉ ၶုၼ်ယုၵ်ႉငႃႈသႂ်ႇၵမ်းၼိုင်ႈ ၶိုၼ်းဝူၼ်ႉဝႃႈ ၵဝ်ႁဵတ်းၼႆႉ ၸွင်ႇတေမႅၼ်ႈႁိုဝ်ၼေႃႈ။ ၵူၼ်းၵေႃႉၼႆႉ ယွၼ်ႉယုမ်ႇၵဝ်ၼႅၼ်ႇလႄႈ တေလႆႈတၢႆယဝ်ႉ။ ၵဝ်ၵေႃႈတေပဵၼ်ၽူႈယႃႉလူႉၶေႃႈယုမ်ႇယမ်ၵႄႈႁဝ်းၼႆႉယဝ်ႉ။ ၵူၺ်းၵႃႈ ၵဝ်ၵေႃႈလႆႈပၼ်ၶေႃႈမၼ်ႈဝႆႉတီႈၶုၼ်သိၼ်းယဝ်ႉလႄႈ လူဝ်ႇဢဝ်ႁူဝ်မၼ်းၵူၺ်းယဝ်ႉ။ ဝူၼ်ႉၼင်ႇၼႆယဝ်ႉ ဢဝ်လႅဝ်းမၼ်းၶုၼ်ႁၢဝ်ႉၽၼ်းလူင်းၵႂႃႇ။ ၵွၵ်းႁူဝ်ၵိင်ႈလူင်းၵႂႃႇသေတႃႉ ဢမ်ႇတူင်ႉၼိုင်သေဢိတ်း။ မၼ်းၵေႃႈၼႅတ်ႈပိုတ်ႇတူၺ်း လႆႈႁူႉဝႃႈ ဢၼ်မၼ်းတႅပ်းၼၼ်ႉ ပဵၼ်ႁူဝ်ၵူၼ်းတၢႆႁူဝ်ၼိုင်ႈ။ ၶုၼ်ႁူၺ်းၽၢင်ႉႁူႉမႅၼ်ႈ တူၵ်းလွၵ်းယဝ်ႉၼႆသေ ဢၢၼ်းသုတ်ႉပၢႆႈ။ ၵူၺ်းၵႃႈ ၶုၼ်ၽဝဢွၼ်သိုၵ်းမၼ်းမႃးတီႉဢဝ်မၼ်းဢွၵ်ႇသုမ်ႉၵႂႃႇ။ မိူဝ်ႈၼၼ်ႉ ၸင်ႇလႆႈႁၼ်ၶုၼ်ၽဝမႃးၸူးမၼ်းသေ လၢတ်ႈဝႃႈ ၶုၼ်ႁူၺ်း၊ ၵဝ်ထိုင်ၸႂ်တႄႉတႄႉယဝ်ႉ။ ၵဝ်ၶႂ်ႈယုမ်ႇယမ်မႂ်းတႄႉယူႇ၊ ၵွပ်ႈသင်မႂ်းႁဵတ်းၸိူင်ႉၼႆတေႃႇၵဝ်။ ၶုၼ်ႁူၺ်းယၵ်ႉတူၺ်းၶုၼ်ၽဝသေ လၢတ်ႈဝႃႈ ၼႆႉတႄႉ ထုင်းၽႅၼ်ၵၢၼ်သိုၵ်းၼင်ႇၵၼ်ၵူၺ်း။ တႃႇတေပေႉမႂ်းလႆႈၵေႃႈ ႁူႉတေလႆႈၸႂ်ႉလၢႆးၼႆႉၵူၺ်းယဝ်ႉ။ သူတီႉၺွပ်းၵဝ်လႆႈ မိူဝ်ႈၵဝ်တိုၵ်ႉႁဵတ်းယူႇလႄႈ ဢဝ်ၵၢင်ၸႂ်သူဝႃႈ ၶႂ်ႈႁဵတ်းသင်ၵေႃႈႁဵတ်း ဢမ်ႇတၢပ်ႈထႃႈၶၢဝ်းယၢမ်းသင်ယူႇယဝ်ႉ။ ၶုၼ်ၽဝထၢမ်ဝႃႈ ပေႃးၵဝ်ပွႆႇသၢႆၸႂ်မႂ်း ၸွင်ႇမႂ်းတေႁဵတ်းပၼ်ၵၢၼ်ၵဝ်ဢၼ်ၼိုင်ႈႁိုဝ်။ ၶုၼ်ႁူၺ်းတွပ်ႇ ပေႃးပဵၼ်ၵၢၼ်ဢၼ်ၵဝ်ႁဵတ်းလႆႈ ၵဝ်တေႁဵတ်းပၼ်ယူႇ။ ၶုၼ်ၽဝၸင်ႇဝႃႈ ၵဝ်ၶႂ်ႈႁႂ်ႈမႂ်းဢဝ်လႅဝ်းၶုၼ်သိၼ်းၼႆႉ ၵႂႃႇတႅပ်းႁူဝ်ၸဝ်ႈမၼ်းမႃးပၼ်ၵဝ်။ လွင်ႈၼႆႉ ၵဝ်ယၢမ်ႈဢုပ်ႇမႂ်းဝႆႉယူႇပွၵ်ႈၼိုင်ႈ။ ၶုၼ်ႁူၺ်းၶိုၼ်းဝႃႈ ၼႆႉတႄႉ ၵဝ်ဢမ်ႇႁဵတ်းလႆႈ။ ၶုၼ်သိၼ်းၼႆႉ ယၢမ်ႈသိုပ်ႇသၢႆၸႂ်ၵဝ်ဝႆႉ။ သင်ၸိူဝ်ႉၵဝ်ဝႃႈ ၵဝ်တေႁဵတ်းလႆႈယူႇၼႆၵေႃႈ ၸွင်ႇမႂ်းတေယုမ်ႇယမ်ၵဝ်ႁိုဝ်။ ၶုၼ်ၽဝလၢတ်ႈဝႃႈ လွင်ႈၶုၼ်သိၼ်းသိုပ်ႇသၢႆၸႂ်မႂ်းဝႆႉၼၼ်ႉ ပဵၼ်လွင်ႈလဵၵ်ႉဢၼ်ၼိုင်ႈၵူၺ်း။ ၵိုင်ႇလႅၵ်ႈလွင်ႈဢၼ်တေၸွႆႈၵဝ်ဢဝ်သၢႆၸႂ်မႂ်းၶၢတ်ႇၼႆႉယူႇႁႃႉ။ ၶုၼ်ႁူၺ်းလၢတ်ႈဝႃႈ ၵဝ်ၶႃႈယၢမ်ႈႁၼ်ၽူႈဢုပ်ႉပိူင်ႇမႃးၼမ်သေလၢႆၵေႃႉၵေႃႈ ဢၼ်တေမိူၼ်ၶုၼ်သိၼ်းၼႆႉ ႁႃယၢပ်ႇၼၢၼ်းမီးတႄႉတႄႉ။ မၼ်းၼႆႉပဵၼ်ၽူႈဢုပ်ႉပိူင်ႇလီ ႁဵတ်းၸွမ်းလႆႈၼင်ႇၵႂၢမ်းမၼ်းလၢတ်ႈဝႆႉၼၼ်ႉတႄႉတႄႉ။ ၵဝ်ၶႃႈထၢင်ႇတႄႉ ပေႃးၶုၼ်သိၼ်းၸႂ်ႉတႅင်းၶိုၼ်းတူဝ်ၶဝ်ၶိုၼ်းၵေႃႈ ႁူႉၵူၼ်းမၼ်းတေတႅင်းၶိုၼ်းၵမ်းလဵဝ်ယူႇ။ ယွၼ်ႉႁူႉဝႆႉဝႃႈ မၼ်းဝႆႉၼမ်ႉၸႂ်ၼင်ႇဢူႈႁဝ်းၵေႃႉၼိုင်ႈလႄႈ တႃႇတေႁဵတ်းၽေးတေႃႇမၼ်းၼႆႉ ၵဝ်ၶႃႈဢမ်ႇၶႂ်ႈႁဵတ်း။ ၵွပ်ႈၼၼ် ၵဝ်ၶႃႈၸင်ႇဝႃႈ ၵႃႈၶၼ်မၼ်းၼၼ်ႉ လိူဝ်သေသုၼ်ႇတူဝ်ၵဝ်ၶႃႈတႄႉတႄႉၼၼ်ႉယဝ်ႉ။ ၶုၼ်ၽဝၸင်ႇလိတ်ႈၸိူၵ်ႈၶုၼ်ႁူၺ်းယဝ်ႉလၢတ်ႈဝႃႈ ပေႃးၼၼ် ၵဝ်တေပွႆႇမႂ်းဢဝ်လႅဝ်းမၢၵ်ႈၼႆႉ မိူဝ်းသူင်ႇပၼ်ၶုၼ်သိၼ်းၶိုၼ်း။ ၶုၼ်ႁူၺ်းၵေႃႈ ၵွင်ႈၵႂႃႇၵမ်းၼိုင်ႈသေ ထၢမ်ဝႃႈ ႁဝ်းၼႆႉပဵၼ်ၶဵၼ်ၵၼ်လူင် ဢမ်ႇၸႂ်ႈႁိုဝ်၊ ၵွပ်ႈသင်တေပွႆႇၶႃႈမိူဝ်းၶိုၼ်း၊ တေဢဝ်လႅဝ်းၼႆႉတႅပ်းႁူဝ်ၶုၼ်သိၼ်းၼႆၵေႃႈ ယၢမ်ႈလၢတ်ႈၶႃႈဝႆႉယူႇ၊ ၵွပ်ႈသင်ၵမ်းၼႆႉသမ်ႉဝႃႈ တေသူင်ႇပၼ်ၸဝ်ႈမၼ်းၶိုၼ်း။ ၶုၼ်ၽေႃးၸင်ႇတွပ်ႇဝႃႈ ၶုၼ်သိၼ်းၼႆႉပဵၼ်ၽူႈဢုပ်ႉပိူင်ႇလီၼႆ ၵဝ်ၵေႃႈႁူႉဝႆႉယူႇ။ ယွၼ်ႉၸဝ်ႈပၢႆလႅၼ်ႁွင်ႉဝႃႈ ႁဝ်းတေၶႂၢၵ်ႈဢႃႇၼႃႇသိမ်းမိူင်းမႅၼ်း ဢိၵ်ႇလူၺ်ႈတၢင်ႇမိူင်းၼႆလႄႈ မၼ်းၸင်ႇၽႅဝ်မႃးတိုၵ်းႁဝ်းၵူၺ်း။ ပေႃးမႂ်းၽႅဝ်ၶိုၼ်းလၢတ်ႈၼႄၶုၼ်သိၼ်းသေ လွင်ႈဝႃႈၵၢင်ၸႂ်ႁဝ်းဢမ်ႇၸႂ်ႈၸိူင်ႉၼင်ႇၼၼ်။ ႁဝ်းမႃးၼႆႉၵေႃႈ တႃႇမႃးၸွႆႈၸဝ်ႈၽွၼ်းၵူၺ်း။ ၵွပ်ႈဝႃႈ ႁဝ်းႁၼ်ထိုင်ၸဝ်ႈၽွၼ်းၼႆႉ တေပဵၼ်ၽူႈဢုပ်ႉပိူင်ႇမိူင်းမႅၼ်း လီတွၼ်းလိူဝ်သေၸဝ်ႈပၢႆ ဢၼ်ပဵၼ်ၽူႈဢုပ်ႉပိူင်ႇႁၢႆႉလူင်ၵေႃႉၼိုင်ႈၼၼ်ႉယူႇယဝ်ႉ။ ၶုၼ်သိၼ်းၵေႃႈ ႁဝ်းဢမ်ႇတွၼ်ႉသွၼ်ႇဝႃႈပဵၼ်ၶဵၼ်ႁဝ်းသေပွၵ်ႈ။ သင်ဝႃႈၶုၼ်သိၼ်းဢမ်ႇၶႂ်ႈႁၼ်တႆးတေႃႇတႆးၽၼ်းၵၼ်တၢႆယူႇထႅင်ႈၼႆၸိုင် ႁႂ်ႈမၼ်းမႃးဢုပ်ႇၵဝ်တီႈၼႆႈ ၵဝ်တေမွင်းပႂ်ႉမၼ်းယူႇ ဝႃႈၼႆသေ ၶုၼ်ၽေႃးၸင်ႇဢဝ်လႅဝ်းယိုၼ်ႈပၼ်ၶုၼ်ႁူၺ်း။ ၶုၼ်ႁူၺ်းၵေႃႈ ဢဝ်လႅဝ်းၵွင်ႉၵွပ်ႇမႃႉမၼ်းယဝ်ႉ သင်ႇၶုၼ်ၽေႃးသေမိူဝ်းၵႂႃႇ။ မိူဝ်ႈၽႅဝ်တီႈၶုၼ်သိၼ်းယဝ်ႉၼၼ်ႉ ၶုၼ်ႁူၺ်းၸင်ႇလၢတ်ႈၼႄၶိုၼ်းၵူႈလွင်ႈ။ မၼ်းယွင်ႈယေႃးၶုၼ်ၽေႃး မေႃတူၺ်းထိုင်လုၵ်ႈၼွင်ႉမၼ်း ၽဵင်ႇပဵင်းၵၼ်တင်းၸၼ်ႉသုင်လႄႈၸၼ်ႉတႅမ်ႇသေမဝ်ႇၵႃး ဢိၵ်ႇလူၺ်ႈၼမ်ႉၸႂ်မေႃႁၵ်ႉသႃတူၺ်းထိုင်ၼိူဝ်တႆးၵူႈၶိူဝ်းၶိူဝ်း။ ၶုၼ်သိၼ်းထွမ်ႇဢဝ်လီလီယဝ်ႉ ၸင်ႇႁပ်ႉဢဝ်လႅဝ်းမၼ်းၶိုၼ်း။ မိူဝ်ႈၼၼ်ႉ ၸဝ်ႈပၢႆလႄႈၶမ်းဢၢႆႈ ၵိုင်ႉၵၢင်ႉၶဝ်ႈမႃးသေ ၸဝ်ႈပၢႆထၢမ် ၸွင်ႇမႂ်းလႆႈႁူဝ်ၶုၼ်ၽေႃးမႃး။ ၶုၼ်ႁူၺ်းတွပ်ႇဝႃႈ ၵဝ်ဢမ်ႇလႆႈမႃး၊ ၵဝ်လႆႈမႃးဢၼ်လီလိူဝ်သေႁူဝ်ၶုၼ်ၽေႃးၼၼ်ႉၵူၺ်း။ သင်ဝႃႈၵဝ်လႆႈမႃးႁူဝ်ၶုၼ်ၽေႃးတႄႉ တႆးႁဝ်းတေၽၼ်းၵၼ်တၢႆထႅင်ႈတင်းၼမ်။ ဢၼ်ၵဝ်လႆႈမႃးၼႆႉတႄႉ ပဵၼ်ၶေႃႈလီဢၼ်ၶုၼ်ၽေႃးႁႂ်ႈၵဝ်ၶႃႈ ၶႂ်ႈႁႂ်ႈဢၼ်ပဵင်းၸင်းၼႂ်းၵႄႈတႆးႁဝ်းၸိူဝ်းၼၼ်ႉ ဢမ်ႇမီးၼႆလႄႈ ၸၢႆႇႁၢႆၵႂႃႇၼၼ်ႉယဝ်ႉ။ ၸဝ်ႈပၢႆၸင်ႇႁိုတ်းသႅၼ်ႇဝႃႈ မႂ်းၼႆႉၵႂႃႇႁဵတ်းဢူၺ်းလီၶဵၼ်ႁဝ်းမႃးၶိုၼ်းလူးၼႆ။ လၢၵ်ႈဢဝ်လႅဝ်း ဢၢင်ႈၽၼ်းသႂ်ႇၶုၼ်ႁူၺ်းလႄႈ ၶုၼ်သိၼ်းၸင်ႇဢဝ်လႅဝ်း ၶုၼ်ၽေႃးသူင်ႇမႃးၶိုၼ်းၼၼ်ႉ ၶုၼ်ပၢၵ်ႈပႅတ်ႈလႅဝ်းၸဝ်ႈပၢႆသေ လၢတ်ႈဝႃႈ ၸဝ်ႈၸၢႆး ၸဝ်ႈယင်းဢၢၼ်းဢဝ်ၵူႈသမ်ႇၵူႈပိူင် မႃးမီးဝႆႉၼႂ်းမိုဝ်းၸဝ်ႈၵဝ်ႇၵေႃႉလဵဝ်ၵူၺ်းႁႃႉ ၼႆသေ ၸင်ႇၸႂ်ႉၸဝ်ႈပၢႆလႄႈၶမ်းဢၢႆႈ ဢွၵ်ႇသုမ်ႉမၼ်းၵႂႃႇယူႇယဝ်ႉ။ ထိုင်မႃးထႅင်ႈၼႂ်ၼိုင်ႈ မိူဝ်ႈဢၼ်ၶုၼ်သိၼ်းႁၢင်ႈႁႅၼ်းမႃႉမၼ်းတဵမ်ထူၼ်ႈယဝ်ႉၼၼ်ႉ ၸဝ်ႈပၢႆၸင်ႇၽႅဝ်မႃးသေလၢတ်ႈဝႃႈ ပေႃးၵႂႃႇၸူးၼႂ်းတပ်ႉပိူၼ်ႈ ႁူႉပိူၼ်ႈတေဢဝ်တၢႆၵူၺ်းဢေႃႈ ၸိုင်ပေႉဢမ်ႇႁူႉသင်ယဝ်ႉလႃႇ။ ၶုၼ်သိၼ်းၶုၼ်ၶူဝ်သေလၢတ်ႈဝႃႈ ၼႂ်းသိုၵ်းမီးလၢႆးဝွၵ်း လၢႆးၵႅၵ်ႉ လၢႆးယွၵ်းတေႃႇၵၼ်ၼႆ ၼႆၼၼ်ႉတႄႉ ပဵၼ်ပိူင်မၼ်းယဝ်ႉ။ ၵူၺ်းၵႃႈ ၼႂ်းၵႄႈသိုၵ်းၼမ်ႉၸႂ်ၵေႃႉၸၢႆးၵတ်ႉၼႆႉတႄႉ တိုၵ်ႉၸွမ်းငဝ်ႈပိုၼ်ႉမၢႆမီႈၽႅၼ်ႉယူႇ။ ၵဝ်လႆႈႁူႉတီႈၶုၼ်ႁူၺ်းမႃးလၢတ်ႈၼႄၵဝ်ၼၼ်ႉၵူၺ်းၵေႃႈ ၵဝ်တိုၼ်းယုမ်ႇယမ်ဝႆႉဝႃႈ ၶုၼ်ၽေႃးဝႃႉၼႆႉ ဢမ်ႇၸႂ်ႈၵူၼ်းၼမ်ႉၸႂ်ၵႅၵ်ႉ တႅမ်ႇယေႃႈမဝ်ၽၢင်ၵူၺ်း ဝႃႈယဝ်ႉၵေႃႈ ၶုၼ်သိၼ်းႁွင်ႉၶုၼ်ႁူၺ်းၵႂႃႇၸူး ပၢင်လိုဝ်ႈတပ်ႉလိုဝ်ႈၼၼ်ႉၵမ်းလဵဝ်ယူႇယဝ်ႉ။ ၶုၼ်ၽေႃးဢိၵ်ႇလူၺ်ႈၽူႈဢွၼ်ႁူဝ် ၽၢႆႇလိုဝ်ႈၶဝ်တင်းသဵင်ႈ ဢွၼ်ၵၼ်ႁူမ်ႁူမ်ၸူမ်းၸူမ်း ဢွၵ်ႇမႃးႁပ်ႉႁွင်းၶႃ။ ဝၢႆးသေတူင်ႉတၵ်ႉယဝ်ႉလီငၢမ်း ၶုၼ်ၽေႃးၸင်ႇဢွၼ်ၶႃၵႂႃႇၼိူဝ်ၵုင်းလွႆဢွၼ်ႇဢၼ်ၼိုင်ႈ တီႈဢၼ်မုင်ႈႁၼ်တႆး 12 ၸၢဝ်းၶိူဝ်းၶဝ် ၽႄတပ်ႉၽႂ်ၸုမ်းမၼ်းသေ ႁၢင်ႈႁႅၼ်းတႃႇတိုၵ်းၵၼ်ယူႇၼၼ်ႉယဝ်ႉ။ မိူဝ်ႈၼၼ်ႉ ၶုၼ်ၽေႃးၸင်ႇလၢတ်ႈဝႃႈ ၸဝ်ႈလူင်မိူင်းတဢၢႆ တႆး 12 ၸၢဝ်းၶိူဝ်းႁဝ်း ဢဝ်ၵၼ်တၢႆၼႆႉ ၸဝ်ႈဢမ်ႇထိုင်ၸႂ်ႁႃႉ။ မိူဝ်ႈၵဝ်ၶႃႈတိုၵ်ႉသွၼ်ပိင်ႇၺႃႇယူႇၼႂ်းမိူင်းၶႄႇၼၼ်ႉ ယၢမ်ႈငိၼ်းၶႄႇၶဝ်လၢတ်ႈ တႆး 12 ၸၢဝ်းၶိူဝ်းၼႆႉ မိူၼ်ၼူဢွၼ်ႇ 12 တူဝ်ၵူၺ်းၼႆဢေႃႈ။ မိူဝ်ႈလဵဝ်သင်ၶႄႇၶဝ်လႆႈႁူႉဝႃႈ ႁဝ်းတႆး 12 ၸၢဝ်းၶိူဝ်းၼႆႉ ၽိတ်းၵၼ်ယူႇၼႆၸိုင် ႁူႉၵႃႈၶႄႇၶဝ်တေဝႃႈ ၼူ 12 တူဝ်ၼၼ်ႉ ၽိတ်းၵၼ် ၶူပ်းၵၼ်ယူႇယဝ်ႉၼႆဢေႃႈ။ ၶုၼ်သိၼ်း ႁဝ်းလူဝ်ႇႁႃလၢႆးဝူၼ်ႉ ႁႂ်ႈတႆး 12 ၸၢဝ်းၶိူဝ်းႁဝ်း တႆးႁဝ်းတင်းသဵင်ႈ ႁၼ်လီထိုင်ၼိူဝ်ၶေႃႈဢၼ်ႁႃး ဢၢၼ်းငူပ်ႉငီႉလွင်ႈဢၼ်ႁၼ်ထိုင်ႁဝ်းဢမ်ႇမိူၼ်ၵၼ်ၼႆၼၼ်ႉယူႇ။ လိုဝ်ႈၶဝ်မႃးတီႈၼႆႈၼႆႉ တႃႇတေမႃးတဵၵ်းတဵင်လူလၢႆပိူၼ်ႈဢမ်ႇၸႂ်ႈ၊ လူဝ်ႇမႃးၸွႆႈၵေႃႉဢၼ်လႆႈၶၢမ်ႇတဵၵ်းတဵင်လႄႈ ၵေႃႉဢၼ်ၵိုင်ႇတေပဵၼ်ၽူႈဢွၼ်ႁူဝ်လီၼင်ႇၸဝ်ႈၽွၼ်းၼႆႉ ၶိုၼ်ႈပဵၼ်ၶုၼ်မိူင်းမႅၼ်းယဝ်ႉ။ ၸဝ်ႈၽွၼ်းၼႆႉ မီးသုၼ်ႇပဵၼ်လႆႈတႄႉယူႇလႄႈ ၵူၼ်းမိူင်းၵေႃႈႁူႉတေၶႂ်ႈႁႂ်ႈမၼ်းပဵၼ်ၶုၼ်ယူႇ။ လွင်ႈဢၼ်ၸဝ်ႈမႃးၸွႆႈၸဝ်ႈပၢႆၼႆႉၵေႃႈ ယွၼ်ႉၶုၼ်ၶႅတ်ႉၽႄပၼ်လွၵ်းဢုပ်ႉပိူင်ႇၸဝ်ႈဝႆႉလူး။ ႁႃးမွၵ်ႇပၢင်းၸဝ်ႈမႃးတီႈၼႆႈၼႆႉၵေႃႈ ၼင်ႇႁိုဝ်တႆး 12 ၸၢဝ်းၶိူဝ်းႁဝ်း တေဢမ်ႇသိုပ်ႇၽိတ်းၵၼ် ၽၼ်းၵၼ်တၢႆထႅင်ႈၼၼ်ႉၼႃႇ တႃႇႁႃးႁူမ်ႈၵၼ်ႁႃလၢႆးမၼ်းလႃႈ။ ၶုၼ်သိၼ်းတွပ်ႇဝႃႈ လွင်ႈယိူင်းဢၢၼ်းၸဝ်ႈမီးၼိူဝ်ပူးသၢမ်တွင်ႇၼင်ႇႁိုဝ်ၼႆၵေႃႈ ၵမ်းၼႆႉတႄႉ ၶႃႈၸဝ်ႈပွင်ႇၸႂ်မႃးလီလီယဝ်ႉ။ သင်ဝႃႈႁႃးတေဢွၼ်တပ်ႉႁႃးမိူဝ်းၶိုၼ်းၸိုင် လွင်ႈႁႃးမႃးသုမ်းဢဵၼ်ႁႅင်းပႅတ်ႈၼႆႉၵေႃႈ ႁူႉတေဢမ်ႇမီးၼမ်ႉတွၼ်းၽွၼ်းလီသင်။ ၼင်ႇၸဝ်ႈၽွၼ်းလႄႈ ၸဝ်ႈပၢႆၶႃပီႈၼွင်ႉ ဢွၼ်သိုၵ်းၵေႃႉၽၢႆႇၽၢႆႇသေ တိုၵ်းၵၼ်မႃးၼၼ်ႉၵေႃႈ တေဢမ်ႇမီးလွင်ႈသင် တႃႇပူးသၢမ်တွင်ႇၼင်ႇၵဝ်ႇ။ ၵဝ်ၶႃႈဝူၼ်ႉႁၼ်ဝႆႉ လၢႆးယိုတ်းသိုၵ်းပႅတ်ႈၼႆႉဝႆႉၼိုင်ႈ။ သင်ဝႃႈၶႃပီႈၼွင်ႉ ဢမ်ႇၶၢမ်ႇႁၵ်ႉၵၼ် ၼင်ႇပီႈၼွင်ႉယဝ်ႉၸိုင် ႁႂ်ႈၶႃၽၼ်းၵၼ် ၵေႃႉတေႃႇၵေႃႉၼႆႉ ၸဝ်ႈႁၼ်ထိုင်ၼင်ႇႁိုဝ်။ ၶုၼ်ၽေႃးၵေႃႈတွပ်ႇဝႃႈ ၸွမ်းၼင်ႇငဝ်းလၢႆးလႆႈပဵၼ်ယူႇမိူဝ်ႈလဵဝ်ၼႆႉတႄႉ လိူဝ်သေႁပ်ႉလၢႆးၸဝ်ႈတၢင်ႇလၢတ်ႈမႃးၼၼ်ႉ ဢမ်ႇၸၢင်ႈၶိုင်ၼင်ႇႁိုဝ်ယဝ်ႉ။ မိူဝ်ႈၽုၵ်ႈလၢတ်ႈႁႂ်ႈၸဝ်ႈပၢႆဢွၵ်ႇမႃး ၶႃႈၸဝ်ႈၵေႃႈတေလၢတ်ႈၸဝ်ႈၽွၼ်းဢွၵ်ႇမႃး၊ ၶႃႈၵေႃႈတေလၢတ်ႈၼႄၸဝ်ႈၽွၼ်း လွင်ႈတၢင်းဢၼ်ၸဝ်ႈႁၼ်ထိုင်ၼၼ်ႉ။ ပေႃးဝႃႈ ၶႃဢမ်ႇႁၵ်ႉၵၼ်ၼင်ႇပီႈၼွင်ႉယဝ်ႉၵေႃႈ ႁႂ်ႈၶႃၽၼ်းၵၼ်တၢႆၵႂႃႇၼၼ်ႉ လီသေပိူၼ်ႈၵူၺ်း။ ၶုၼ်သိၼ်းလႄႈၶုၼ်ႁူၺ်းၵေႃႈ ၶီႇမႃႉမိူဝ်းၶိုၼ်း၊ ၶုၼ်ၽူႈဢႃႉၵေႃႈ လူင်းလွႆမႃးၶိုၼ်းသေ ၸႂ်ႉသႅၼ်ၸဵၼ်ႈၵႂႃႇလၢတ်ႈၼႄၸဝ်ႈၽွၼ်း။ တႅပ်ႉသိုၵ်းသွင်ၽၢႆႇ မႃးထူပ်းၵၼ်ထႅင်ႈ တီႈထုင်ႉပၢင်ပဵင်းပူးသၢမ်တွင်။ ၶုၼ်သိၼ်းၸီႉသင်ႇႁႂ်ႈၵူၼ်းသိုၵ်းမၼ်းၼင်ႈလူင်း၊ ၶုၼ်ၽူႈဢႃႉၵေႃႈ မုင်ႈႁၼ်သေ ၸင်ႇၸီႉသင်ႇႁႂ်ႈသိုၵ်းမၼ်းၼင်ႈလူင်းၼင်ႇၵဝ်ႇ။ ၶုၼ်သိၼ်းၶီႇမႃႉဢွၵ်ႇၵႂႃႇ ၵၢင်တပ်ႉသွင်ၸုမ်းသေ ႁွင်ႉလၢတ်ႈဝႃႈ ၵူၼ်းမိူင်းမႅၼ်း မိူင်းလိုဝ်ႉ မိူင်းတဢၢႆႇတင်းသဵင်ႈ ထွမ်ႇၵမ်းၼိုင်ႈ၊ ႁဝ်းဢွၼ်ၵၼ်ၽႅဝ်မႃးတီႈၼႆႈၼႆႉ ၽၢႆႇၼိုင်ႈပဵၼ်တႃႇမႃးၵမ်ႉထႅမ်ၸဝ်ႈပၢႆ။ ၸဝ်ႈပၢႆၼႆႉ ၶုၼ်ၶႅတ်ႉယွင်ႈလႄႈ လႆႈပဵၼ်ဝႆႉၽူႈဢုပ်ႉပိူင်ႇမိူင်းမႅၼ်း။ ထႅင်ႈၽၢႆႇၼိုင်ႈသမ်ႉ ဢွၼ်ၵၼ်မႃးၸွႆႈၸဝ်ႈၽွၼ်း၊ သွၼ်ႇဝႃႈၸဝ်ႈၽွၼ်းထုၵ်ႇပဵၼ်ၽူႈဢုပ်ႉပိူင်ႇ ယွၼ်ႉဝႃႈပဵၼ်လုၵ်ႈၸၢႆးလူင်။ သင်ဝႃႈဢွၼ်ၵၼ်ၵႄႈလိတ်ႈလႆႈလွင်ႈၼႆႉၵေႃႈ လွင်ႈၶွင်ႉၶမ်ဢၼ်ပူးသၢမ်တွင်လႆႈထူပ်းယူႇၼႆႉ ႁူႉတေၵႄႈလိတ်ႈလႆႈၵႂႃႇၵမ်းလဵဝ်ၼင်ႇၵဝ်ႇ။ မိူဝ်ႈလဵဝ်ၵူၼ်းသိုၵ်းလႆႈသုမ်းၼမ်တင်းသွင်ၽၢႆႇယဝ်ႉသေတႃႉ ၽႂ်တေပေႉယင်းပႆႇႁူႉလႆႈ။ ၵူၼ်းသိုၵ်းတင်းသွင်ၽၢႆႇၵေႃႈ ၶႂ်ႈမိူဝ်းႁၼ်ၶိုၼ်းပေႃႈမႄႈပီႈၼွင်ႉ လုၵ်ႈမေးၵၼ်ယူႇႁင်းၽႂ်ႁင်းမၼ်း။ တႃႇတေဢွၼ်ၵၼ်ၵိုတ်းသိုၵ်းသေမိူဝ်းၶိုၼ်းၵေႃႈ ၵဝ်ၶႃႈလႆႈၽွမ်ႉႁူမ်ႈၵၢင်ၸႂ်ၵၼ်တင်းၽူႈၵွၼ်းတပ်ႉမိူင်းလိုဝ်ႉ။ ၵူၺ်းၵႃႈ ႁႃးပွႆႇပႅတ်ႈဝႆႉမိူင်းမႅၼ်း မိူၼ်ၼင်ႇတိုၵ်ႉပဵၼ်ယူႇမိူဝ်ႈလဵဝ်ၼႆႉဢမ်ႇလႆႈ။ ႁဝ်းၶႂ်ႈႁႂ်ႈသွင်ပီႈၼွင်ႉ ငူပ်ႉငီႉဢုပ်ႇၵုမ်ၵၼ်။ သင်ဝႃႈၶႃဢမ်ႇဢုပ်ႇၵုမ်ၵၼ်လႆႈယဝ်ႉၵေႃႈ ႁႂ်ႈၶႃၵေႃႉၽၼ်းၵၼ်၊ ၽႂ်ပေႉၼႆၵေႃႈ ႁႂ်ႈပဵၼ်ၽူႈဢုပ်ႉပိူင်ႇမိူင်းမႅၼ်း။ သိုၵ်းသွင်ၽၢႆႇသွင်ၸုမ်းၵေႃႈ ဢွၼ်ၵၼ်ႁုၼ်ႉသႅၼ်ႇ တူပ်းမိုဝ်းၵမ်ႉထႅမ် ၶေႃႈႁၼ်ထိုင်ၶုၼ်သိၼ်းၼႆႉယူႇယဝ်ႉ။ ၸဝ်ႈပၢႆႁူႉဝႆႉဝႃႈ ၸဝ်ႈၽွၼ်းမေႃလႄႇထိူၼ်ႇပိုတ်းၵၢင်ႇလႄႈ ပုင်ႇႁွၵ်ႇၵူၺ်း၊ မၼ်းဢမ်ႇမေႃလၢႆးတိုၵ်းၽၼ်းသိုၵ်း။ ၸဝ်ႈပၢႆၸင်ႇၶီႇမႃႉဢွၵ်ႇၵႂႃႇ ၸုၵ်းၽၢႆႇၼႃႈသိုၵ်းမၼ်းၼၼ်ႉသေ ႁွင်ႉဝႃႈ သင်ဝႃႈမိူင်းမႅၼ်းဢမ်ႇၶႂ်ႈမီးၶုၼ်သွင်ၵေႃႉၵေႃႈ ႁႂ်ႈၽွၼ်းဢွၵ်ႇမႃးတိုၵ်းၵဝ်။ လိၼ်မိူင်းမႅၼ်းၼႆႉ ပဵၼ်မိူင်းပီႈၼႄ မိူင်းၼွင်ႉၼႆၼႆႉ ႁႂ်ႈပေႃးလႆႈႁူႉၸႅင်ႈလႅင်းၵႂႃႇၵူႈၵေႃႉ။ ယၢမ်းၼႆႉတႄႉ ၵေႃႉဢၼ်မေႃလွၵ်းလၢႆးၽႅၼ်ၵၢၼ်သိုၵ်းတိုၵ်းၶႅၼ်ႇသေ ၸင်ႇတေၵိုင်ႇပဵၼ်ၽူႈဢုပ်ႉပိူင်ႇယဝ်ႉ။ တူၺ်းလူး တီႈလႂ်သေမဝ်ႇဝႃႈ တၢင်းႁူႉတၢင်းမေႃၼႆႉ တိုၼ်းဢမ်ႇပေႉပၢႆလႅဝ်း။ ႁူႉဝႆႉလွင်ႈၼွင်ႉမၼ်းၸဝ်ႈပၢႆ မေႃတိုၵ်းသိုၵ်းလိူမ်လႄႈ ၸဝ်ႈၽွၼ်းၶုၼ်ယၵ်ႉလွမ်ထူၺ်ႈၸႂ်လူင်လူင်းယဝ်ႉ ၸင်ႇဢွၵ်ႇၵႂႃႇယွမ်းႁပ်ႉတႃႇတေတိုၵ်းယူႇယဝ်ႉ။ သီမၼ်းၸင်ႇဢွၵ်ႇမႃးၽၢႆႇၼႃႈသိုၵ်းတင်းသဵင်ႈသေ လၢတ်ႈဝႃႈ ၸဝ်ႈၽွၼ်းၼႆႉ မၼ်းဢမ်ႇယၢမ်ႈပိုၵ်ႉၽိုၵ်းၵၢၼ်သိုၵ်းမႃးၼႆ ၵူၼ်းမိူင်းမႅၼ်းၶဝ်ႁူႉၵူႈၵေႃႉ။ ဢၼ်မၼ်းမေႃၼႆႉ မေႃပိုတ်းယိုဝ်းတူဝ်ထိူၼ်ႇ တႃႇႁႃၵိၼ်ၵူၺ်း။ ၵေႃႉၼွင်ႉသမ်ႉ တိုၼ်းပိုၵ်ႉၽိုၵ်းသိုၵ်းယူႇတႃႇသေႇ။ တႃႇတေတႃႉၵေႃႈ ၵေႃႉဢမ်ႇမေႃၼႆႉ ပဵၼ်လွင်ႈထုၵ်ႇလီဢၢႆၵူၺ်း။ ၸဝ်ႈပၢႆ ၵဝ်ၵေႃႉတေတိုၵ်းမႂ်းၵႂႃႇ။ ၸဝ်ႈၽွၼ်းၸင်ႇၼႅတ်ႈဢွၵ်ႇၵႂႃႇ ၽၢႆႇၼႃႈတပ်ႉသေ လၢတ်ႈဝႃႈ ၼွင်ႉၸၢႆးၵဝ် ၸဝ်ႈပၢႆ ယွၼ်ႉဝႃႈၼွင်ႉၵဝ်ယုမ်ႇယမ်လွင်ႈၵတ်ႉၼွင်ႉၼႅၼ်ႇလႄႈ ႁႃးပီႈၼွင်ႉတေလႆႈၽၼ်းၵၼ်တၢႆၼႆႉၵေႃႈ ပဵၼ်လူၺ်ႈၵုသူဝ်ႇၵၢမ်ႇႁႃးပီႈၼွင်ႉၵူၺ်း။ လွင်ႈဢၼ်ၼွင်ႉတႃႉပီႈမႃးၼႆႉၵေႃႈ ပီႈတေႁပ်ႉဢဝ်ယဝ်ႉ။ ၸဝ်ႈၽွၼ်းၸင်ႇဝၢႆႇယွၼ်းဢဝ်ၵၢပ်ႇၶႄတူဝ်လႄႈႁွၵ်ႇထႅင်ႈ လႅဝ်းတႄႉတိုၼ်းပႃးဝႆႉတီႈႁူဝ်မႃႇမၼ်းယူႇ။ ၵေႃႉပဵၼ်ၼွင်ႉၵေႃႈ ယိပ်းၶိူင်ႈၼင်ႇပီႈဢၢႆႈၼၼ်ႉၼင်ႇၵဝ်ႇ။ မၼ်းႁူႉဝႃႈ ၽွၼ်းၼႆႉ ပုင်ႈၵၢင်ႇႁႅင်းၼႆလႄႈ မၼ်းၸင်ႇယွၼ်းဢဝ်ၵၢပ်ႇၶႄတူဝ်ဢၼ်ယႂ်ႇၼႃၵႅၼ်ႇယဝ်ႉ ႁႅၼ်ၶိုၼ်ႈၵၢင်ႁၢဝ်သေ တိူင်ႇၵၢဝ်ႇဝႃႈ ၽႃႉၽီဢၼ်မီးယူႇၼိူဝ်ၵၢင်ႁၢဝ်တင်းသဵင်ႈ ၽီၼိူဝ်ႁူဝ် ၽီပေႃႈမႄႈပူႇယႃႈတင်းသဵင်ႈ တူၺ်းထိုင်ႁူမ်ႇငမ်းၼိူဝ်ၵဝ်ၶႃႈသေၵမ်း။ ၸွႆႈထႅမ်ပၼ်ၵဝ်ၶႃႈ ႁႂ်ႈလႆႈပဵၼ်ၶုၼ်မိူင်းမႅၼ်းၼင်ႇမိူဝ်ႈလဵဝ်သေၵမ်း။ ပေႃးပဵၼ်မႃးၸိုင် ၵဝ်ၶႃႈတေလူႇတၢၼ်းသူၸဝ်ႈတင်းၼမ်။ ၵဝ်ၶႃႈတေႁဵတ်းမေႃႈၼမ်ႉငိုၼ်းလူႇဝႆႉၵူႈၶဵင်ႇၽီ၊ တႆႈတဵၼ်းၵေႃႈ တေတႆႈလူႇဝႆႉဝၼ်းၵူပ်းၶိုၼ်း၊ ၵွၼ်းတဵၼ်းႁွမ်ၵေႃႈ တေဢမ်ႇႁႂ်ႈၸၢႆႇႁၢႆၵႂႃႇသေၶၢဝ်း။ ပေႃးၵဝ်ၶႃႈလႆႈဢုပ်ႉပိူင်ႇမိူင်းယဝ်ႉ ၵဝ်ၶႃႈတေဢွၼ်ၵူၼ်းမိူင်း ၵိူဝ်းယမ်လူႇတၢၼ်းထႅင်ႈတင်းၼမ်။ ၸဝ်ႈၽွၼ်းတႄႉ မၼ်းယင်းသၢၼ်ၶတ်းဢူႈမၼ်းလႄႈ ဢဝ်မၼ်းတၢႆသေၵမ်း။ ၵေႃႉပဵၼ်ပီႈၵေႃႈ ႁႅၼ်ၸူးၵၢင်ႁၢဝ်သေ သူးတိူင်ႇၶႅပ်ႈၼိုင်ႈယဝ်ႉ ႁၢင်ႈႁႅၼ်းတႃႇတိုၵ်းယူႇၵမ်းလဵဝ်။ ၵေႃႉဢၼ်ၸုၵ်းယူႇႁိမ်းမၼ်း သီမၼ်းၸင်ႇထၢမ်ဝႃႈ မၼ်းၵတ်ႉၶႅၼ်ႇၵၢၼ်တိုၵ်းလိူဝ်သေၸဝ်ႈႁဝ်းလႄႈ ၸဝ်ႈႁဝ်းၵိုင်ႇလီတိူင်ႇၽႃႉဝၼ်းၽီလိူဝ်သေမၼ်းတင်းၼမ် ၸိုင်ၸဝ်ႈႁဝ်းပေႉၵၢဝ်ႇပွတ်းၵၢဝ်ႇသင်ၵူၺ်းၼႆ ၶႃႈပေႃးၶႂ်ႈႁူႉမႃးယဝ်ႉ။ ၸဝ်ႈၽွၼ်းၸင်ႇဝႃႈ ႁႃးၵၢဝ်ႇဝႃႈ ပေႃးၽႃႉၽီႁၼ်ၵေႃႉလႂ်ၵိုင်ႇပဵၼ်ၽူႈဢုပ်ႉပိူင်ႇၸိုင် ႁႂ်ႈၵေႃႉၼၼ်ႉၵိုတ်းဝႆႉၼႆၵူၺ်း။ ၸူဝ်ႈႁႃးၵိူတ်ႇမႃးၼႆႉ ၽဝၸၢတ်ႈပၢၼ်ႁႃး ပေႃးသုၵ်ႉယုင်ႈဢုင်းဢၢင်းယူႇသေႇသေႇ။ သီမၼ်းဢိူၺ်း တၢင်းတၢႆတၢင်းလိပ်းၼႆႉ ႁႃးဢမ်ႇဝူၼ်ႉသွၼ်ႇသင်ယဝ်ႉ။ ၶႃပီႈၼွင်ႉၵေႃႈ ၸင်ႇပႆတေႃႇၼႃႈၶဝ်ႈၸူးၵၼ်။ ၵေႃႉၼွင်ႉဢဝ်ႁွၵ်ႇပုင်ႈသႂ်ႇပီႈဢွၼ်တၢင်း၊ ၵေႃႉပီႈဢဝ်ၵၢပ်ႇႁႄႉလႄႈ ႁွၵ်ႇၸပ်းပၵ်းသႂ်ႇၵၢပ်ႇၼၼ်ႉၵႅၼ်ႇၵႅၵ်ႉ။ ၵေႃႉပီႈၵေႃႈဢဝ်ႁွၵ်ႇပုင်ႈၶိုၼ်း။ ႁွၵ်ႇပီႈၼႆႉ တႅင်းၵၢပ်ႇၶႄပွင်ႇ ၸူၵ်ႉပူၼ်ႉၺႃးႁူဝ်မႃႇၽၢႆႇသၢႆႉၼွင်ႉ။ ၼွင်ႉၵေႃႈဢဝ်ၵၢပ်ႇၶႄၼၼ်ႉ ထိုမ်ႈပႅတ်ႈယဝ်ႉ ထွတ်ႇလႅဝ်းၶိုၼ်ႈၸူးပီႈဢၢႆႈမၼ်း။ ၵေႃႉပီႈၵေႃႈဢဝ်ၵၢပ်ႇၶႄထိုမ်ႈလူင်းပႅတ်ႈယဝ်ႉ ဢဝ်လႅဝ်းပၢၵ်ႈပႅတ်ႈလႅဝ်းၼွင်ႉမၼ်းၶိုၼ်း။ သွင်ပီႈၼွင်ႉတိုၵ်းၽၼ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼင်ႇသိူဝ်ႁိမ်ထိူၼ်ႇ။ သိုၵ်းတင်းသွင်ၽၢႆႇ ဢွၼ်ၵၼ်ပႂ်ႉတူၺ်းဝႆႉယူႇတေႃႇတေသုတ်း။ ၵေႃႉပီႈၵေႃႈ ယွၼ်ႉဢမ်ႇမေႃလၢႆးလႅဝ်းၵျၢင်ႉပဵင်းၼွင်ႉမၼ်းလႄႈ လႆႈမၢတ်ႇၸဵပ်းတင်းၼမ် ႁိူဝ်ႉမွႆႈၼႃႇလႄႈ မၼ်းၸင်ႇႁူၼ်မႃးၶိုၼ်းသေ ဢိင်သီမၼ်းယူႇ။ ၸဝ်ႈပၢႆၵေႃႈ ႁိူဝ်ႉယူႇသေတႃႉ ႁၼ်ပီႈမၼ်းၸမ်တေသုမ်းလႄႈ ႁွင်ႉပၢဝ်ႇဝႃႈ ၵမ်းၼႆႉတႄႉ မိူင်းမႅၼ်းတိုၼ်းပဵၼ်မိူင်းၵဝ်ယဝ်ႉ၊ ၵေႃႉပေႉႁူႉ တေလႆႈဢဝ်ၵေႃႉသုမ်းတၢႆယဝ်ႉ ဝႃႈၼႆသေ လႅၼ်ႈမႃးၸူးပီႈဢၢႆႈမၼ်း။ ၸဝ်ႈၽွၼ်းၶိုၼ်းသၢင်ႈႁွမ်ႁႅင်းမႂ်ႇၶိုၼ်းသေလၢတ်ႈ မိူဝ်ႈလဵဝ် မႂ်းၵေႃႈသွၼ်ႇဝႃႈ ႁႃးဢမ်ႇၸႂ်ႈပီႈၼွင်ႉၵၼ်။ ၵွပ်ႈၼၼ် ၵမ်းၼႆႉတႄႉ ၵဝ်ၵေႃႈတေဢမ်ႇသႄႉလၢႆသၢႆၸႂ်မႂ်းယဝ်ႉ။ ၽၢတ်ႇဢွၵ်ႇဢၼ်ဢိင်သီမၼ်းဝႆႉၼၼ်ႉသေ လႅၼ်ႈၵႂႃႇၸူးၼွင်ႉမၼ်း။ ၽၼ်းႁၢဝ်ႉသႂ်ႇတၢင်းဢဵၼ်တၢင်းႁႅင်းလႄႈ ၵေႃႉၼွင်ႉဢမ်ႇၶၢမ်ႇလႆႈသေႁူၼ်ပၢႆ။ ၶႃပီႈၼွင်ႉ သိုပ်ႇၽၼ်းၵၼ်တေႃႇထိုင် ပေႃးပဵၼ်ႁွႆးလႅဝ်း လိူတ်ႈလႅင်ၵႂႃႇသဵင်ႈ တင်းတူဝ်ၼင်ႇၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႈတႄႉမီးႁႅင်းၶုၼ်ႇတႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ ၼၼ်ႉႁႃး ၸင်ႇတေၸၢင်ႈဢုပ်ႇၵၼ်ထႅင်ႈ။ ၶုၼ်ႁူၺ်းၵေႃႈ ငွၵ်းႁူဝ်ၽွမ်ႉသေ သိုပ်ႇဝူၼ်ႉယူႇၵေႃႉလဵဝ်မၼ်းဝႃႈ၊ ၶုၼ်ၽဝႃႉဢိူၺ်း၊ ၵဝ်ယၢမ်ႈငိၼ်းဝႃႈ မႂ်းၼႆႉပဵၼ်ၵေႃႉႁူႉၵေႃႉႁၼ် ၵေႃႉၶႅၼ်ႇလႅတ်းဝႆးတႄႉတႄႉ ဝႃႈၼႆ။ ၵူၺ်းၼႃႇ မိူဝ်ႈၽုၵ်ႈ မႂ်းတေပဵၼ်ႁိုဝ် ပႂ်ႉတူၺ်းၵၼ်ၵႂႃႇ ၼႆယူႇႁင်းၵူၺ်း။ ထႅင်ႈဝၼ်းၼိုင်ႈၼၼ်ႉ ၽူႈဢွၼ်ႁူဝ်ယင်းၼိူဝ်ၵေႃႈ ၶီႇမႃႉမႃးၽႅဝ်ႁိမ်းသုမ်ႉၶုၼ်ၽဝႃႉယဝ်ႉ ထၢမ်ၽူႈပႂ်ႉယၢမ်းၶဝ်ဝႃႈ ၽူႈၵွၼ်းတပ်ႉၸွင်ႇမီး။ ၶေႃႈတွပ်ႇလႆႈဝႃႈ ၶုၼ်ၽဝႃႉတိုၵ်ႉလိုဝ်ႈမွႆႈယူႇ။ ၶုၼ်ႁူၺ်းတွပ်ႇဝႃႈ မိူဝ်ႈဝႃး ၽူႈၵွၼ်းတပ်ႉလၢတ်ႈဝႆႉဝႃႈ မၼ်းၶႂ်ႈထူပ်းၵဝ်ၼႆလူး။ ၽူႈပႂ်ႉယၢမ်းၵေႃႈ ၸင်ႇလၢတ်ႈဝႃႈ ၸဝ်ႈၶႂ်ႈၶဝ်ႈမိူဝ်းထူပ်းၵေႃႈလႆႈယူႇ။ ၵူၺ်းၼႃႇ ၶုၼ်ၽဝႃႉၸီႉသင်ႇဝႆႉဝႃႈ ၽႂ်တေဢမ်ႇလႆႈပႃးၶိူင်ႈယိပ်းၶဝ်ႈထူပ်းၶႃႈဝႃႈ။ ၶုၼ်ႁူၺ်းၵေႃႈ ၸင်ႇဢဝ်လႅဝ်းမၼ်းပၼ်ၵူၼ်းပႂ်ႉယၢမ်းသေ ၶဝ်ႈသုမ်ႉၶုၼ်ၽဝႃႉၵႂႃႇ။ ၶုၼ်ႁူၺ်းမုင်ႈႁၼ် ၶုၼ်ၽဝႃႉၼွၼ်းဢုပ်ႇဢူပ်ႇၵူမ်ႈၽႃႈဝႆႉယူႇၼိူဝ်တီႈၼွၼ်းမၼ်း။ ၶုၼ်ႁူၺ်းၵႂႃႇထွတ်ႇဢဝ်လႅဝ်းဢၼ်ၽႅၼ်ဝႆႉၼၼ်ႉ လွႆးလွႆးယဝ်ႉ ၶုၼ်ယုၵ်ႉငႃႈသႂ်ႇၵမ်းၼိုင်ႈ ၶိုၼ်းဝူၼ်ႉဝႃႈ ၵဝ်ႁဵတ်းၼႆႉ ၸွင်ႇတေမႅၼ်ႈႁိုဝ်ၼေႃ။ ၵူၼ်းၵေႃႉၼႆႉ ယွၼ်ႉယုမ်ႇၵဝ်ၼႅၼ်ႈလႄႈ တေလႆႈတၢႆယဝ်ႉ။ ၵဝ်ၵေႃႈတေပဵၼ်ၽူႈယႃႉလူႉၶေႃႈယုမ်ႇယမ်ၵႄႈႁဝ်းၼႆႉယဝ်ႉ။ ၵူၺ်းၵႃႈ ၵဝ်ၵေႃႈလႆႈပၼ်ၶေႃႈမၼ်ႈဝႆႉတီႈၶုၼ်သိၼ်းယဝ်ႉလႄႈ လူဝ်ႇဢဝ်ႁူဝ်မၼ်းၵူၺ်းယဝ်ႉ။ ဝူၼ်ႉၼင်ႇၼႆယဝ်ႉ ဢဝ်လႅဝ်းမၼ်းၶုၼ်ႁၢဝ်ႉၽၼ်းလူင်းၵႂႃႇ။ ၵွၵ်းႁူဝ်ၵိင်ႈလူင်းၵႂႃႇသေတႃႉ ဢမ်ႇတူင်ႉၼိုင်သေဢိတ်း။ မၼ်းၵေႃႈၼႅတ်ႈပိုတ်ႇတူၺ်း လႆႈႁူႉဝႃႈ ဢၼ်မၼ်းတႅပ်းၼၼ်ႉ ပဵၼ်ႁူဝ်ၵူၼ်းတၢႆႁူဝ်ၼိုင်ႈ။ ၶုၼ်ႁူၺ်းၽၢင်ႉႁူႉမႅၼ်ႈ တူၵ်းလွၵ်းယဝ်ႉၼႆသေ ဢၢၼ်းသုတ်းပၢႆႈ။ ၵူၺ်းၵႃႈ ၶုၼ်ၽဝႃႉဢွၼ်သိုၵ်းမၼ်းမႃးတီႉဢဝ်မၼ်းဢွၵ်ႇသုမ်ႉၵႂႃႇ။ မိူဝ်ႈၼၼ်ႉ ၸင်ႇလႆႈႁၼ်ၶုၼ်ၽဝႃႉမႃးၸူးမၼ်းသေ လၢတ်ႈဝႃႈ ၶုၼ်ႁူၺ်း ၵဝ်ထိုင်ၸႂ်တႄႉတႄႉယဝ်ႉ။ ၵဝ်ၶႂ်ႈယုမ်ႇယမ်မႂ်းတႄႉယူႇ။ ၵွပ်ႈသင်မႂ်းႁဵတ်းၸိူင်ႉၼႆတေႃႇၵဝ်။ ၶုၼ်ႁူၺ်းယၵ်ႉတူၺ်းၶုၼ်ၽဝႃႉသေ လၢတ်ႈဝႃႈ ၼႆႉတႄႉ ထုင်းၽႅၼ်ၵၢၼ်သိုၵ်းၼင်ႇၵၼ်ၵူၺ်း။ တႃႇတေပေႉမႂ်းလႆႈၵေႃႈ ႁူႉတေလႆႈၸႂ်ႉလၢႆးၼႆႉၵူၺ်းယဝ်ႉ။ သူတီႉၺွပ်းၵဝ်လႆႈ မိူဝ်ႈၵဝ်တိုၵ်ႉႁဵတ်းယူႇလႄႈ ဢဝ်ၵၢင်ၸႂ်သူဝႃႈ ၶႂ်ႈႁဵတ်းသင်ၵေႃႈႁဵတ်း ဢမ်ႇတၢပ်ႈထႃႈၶၢဝ်းယၢမ်းသင်ယူႇယဝ်ႉ။ ၶုၼ်ၽဝႃႉထၢမ်ဝႃႈ ပေႃးၵဝ်ပွႆႇသၢႆၸႂ်မႂ်း ၸွင်ႇမႂ်းတေႁဵတ်းပၼ်ၵၢၼ်ၵဝ်ဢၼ်ၼိုင်ႈႁိုဝ်။ ၶုၼ်ႁူၺ်းတွပ်ႇ ပေႃးပဵၼ်ၵၢၼ်ဢၼ်ၵဝ်ႁဵတ်းလႆႈ ၵဝ်တေႁဵတ်းပၼ်ယူႇ။ ၶုၼ်ၽဝႃႉၸင်ႇဝႃႈ ၵဝ်ၶႂ်ႈႁႂ်ႈမႂ်းဢဝ်လႅဝ်းၶုၼ်သိၼ်းၼႆႉ ၵႂႃႇတႅပ်းႁူဝ်ၸဝ်ႈမၼ်းမႃးပၼ်ၵဝ်။ လွင်ႈၼႆႉ ၵဝ်ယၢမ်ႈဢုပ်ႇမႂ်းဝႆႉယူႇပွၵ်ႈၼိုင်ႈ။ ၶုၼ်ႁူၺ်းၶိုၼ်းဝႃႈ ၼႆႉတႄႉ ၵဝ်ဢမ်ႇႁဵတ်းလႆႈ။ ၶုၼ်သိၼ်းၼႆႉ ယၢမ်ႈသိုပ်ႇသၢႆၸႂ်ၵဝ်ဝႆႉ။ သင်ၸိူဝ်ႉၵဝ်ဝႃႈ ၵဝ်တေႁဵတ်းလႆႈယူႇၼႆၵေႃႈ ၸွင်ႇမႂ်းတေယုမ်ႇယမ်ၵဝ်ႁိုဝ်။ ၶုၼ်ၽဝႃႉလၢတ်ႈဝႃႈ လွင်ႈၶုၼ်သိၼ်းသိုပ်ႇသၢႆၸႂ်မႂ်းဝႆႉၼၼ်ႉ ပဵၼ်လွင်ႈလဵၵ်ႉဢၼ်ၼိုင်ႈၵူၺ်း။ ၵိုင်ႇလႅၵ်ႈလွင်ႈဢၼ်တေၸွႆႈၵဝ်ဢဝ်သၢႆၸႂ်မႂ်းၶၢတ်ႇၼႆႉယူႇႁႃႉ။ ၶုၼ်ႁူၺ်းလၢတ်ႈဝႃႈ ၵဝ်ၶႃႈယၢမ်ႈႁၼ်ၽူႈဢုပ်ႉပိူင်ႇမႃးၼမ်သေလၢႆၵေႃႉၵေႃႈ ဢၼ်တေမိူၼ်ၶုၼ်သိၼ်းၼႆႉ ႁႃယၢပ်ႇၼၼ်ႉမီးတႄႉတႄႉ။ မၼ်းၼႆႉပဵၼ်ၽူႈဢုပ်ႉပိူင်ႇလီ ႁဵတ်းၸွမ်းလႆႈၼင်ႇၵႂၢမ်းမၼ်းလၢတ်ႈဝႆႉၼၼ်ႉတႄႉတႄႉ။ ၵဝ်ၶႃႈထၢင်ႇတႄႉ ပေႃးၶုၼ်သိၼ်းၸႂ်ႉတႅင်းၶိုၼ်းတူဝ်ၶဝ်ၶိုၼ်းၵေႃႈ ႁူႉၵူၼ်းမၼ်းတေတႅင်းၶိုၼ်းၵမ်းလဵဝ်ယူႇ။ ယွၼ်ႉႁူႉဝႆႉဝႃႈ မၼ်းဝႆႉၼမ်ႉၸႂ်ၼင်ႇဢူႈႁဝ်းၵေႃႉၼိုင်ႈလႄႈ တႃႇတေႁဵတ်းၽေးတေႃႇမၼ်းၼႆႉ ၵဝ်ၶႃႈဢမ်ႇၶႂ်ႈႁဵတ်း။ ၵွပ်ႈၼၼ် ၵဝ်ၶႃႈၸင်ႇဝႃႈ ၵႃႈၶၼ်မၼ်းၼၼ်ႉ လိူဝ်သေသုၼ်ႇတူဝ်ၵဝ်ၶႃႈတႄႉတႄႉၼၼ်ႉယဝ်ႉ။ ၶုၼ်ၽဝႃႉၸင်ႇလိတ်ႈၸိူၵ်ႈၶုၼ်ႁူၺ်းယဝ်ႉ လၢတ်ႈဝႃႈ ပေႃးၼၼ် ၵဝ်တေပွႆႇမႂ်းဢဝ်လႅဝ်းမၢၵ်ႈၼႆႉ မိူဝ်းသူင်ႇပၼ်ၶုၼ်သိၼ်းၶိုၼ်း။ ၶုၼ်ႁူၺ်းၵေႃႈ ၵွင်ႈၵႂႃႇၵမ်းၼိုင်ႈသေ ထၢမ်ဝႃႈ ႁဝ်းၼႆႉပဵၼ်ၶဵၼ်ၵၼ်လူင် ဢမ်ႇၸႂ်ႈႁိုဝ်။ ၵွပ်ႈသင်တေပွႆႇၶႃႈမိူဝ်းၶိုၼ်း။ တေဢဝ်လႅဝ်းၼႆႉတႅပ်းႁူဝ်ၶုၼ်သိၼ်းၼႆၵေႃႈ ယၢမ်ႈလၢတ်ႈၶႃႈဝႆႉယူႇ။ ၵွပ်ႈသင်ၵမ်းၼႆႉ သမ်ႉဝႃႈတေသူင်ႇပၼ်ၸဝ်ႈမၼ်းၶိုၼ်း။ ၶုၼ်ၽဝႃႉၸင်ႇတွပ်ႇဝႃႈ ၶုၼ်သိၼ်းၼႆႉပဵၼ်ၽူႈဢုပ်ႉပိူင်ႇလီၼႆ ၵဝ်ၵေႃႈႁူႉဝႆႉယူႇ။ ယွၼ်ႉၸဝ်ႈပၢႆလႅၼ်ႁွင်ႉဝႃႈ ႁဝ်းတေၶႂၢၵ်ႈဢႃႇၼႃႇသိမ်းမိူင်းမႅၼ်း ဢိၵ်ႇလူၺ်ႈတၢင်ႇမိူင်းၼႆလႄႈ မၼ်းၸင်ႇၽႅဝ်မႃးတိုၵ်းႁဝ်းၵူၺ်း။ ပေႃးမႂ်းၽႅဝ်ၶိုၼ်းလၢတ်ႈၼႄၶုၼ်သိၼ်းသေ လွင်ႈဝႃႈၵၢင်ၸႂ်ႁဝ်းဢမ်ႇၸႂ်ႈၸိူင်ႉၼင်ႇၼၼ်။ ႁဝ်းမႃးၼႆႉၵေႃႈ တႃႇမႃးၸွႆႈၸဝ်ႈၽွၼ်းၵူၺ်း။ ၵွပ်ႈဝႃႈ ႁဝ်းႁၼ်ထိုင်ၸဝ်ႈၽွၼ်းၼႆႉ တေပဵၼ်ၽူႈဢုပ်ႉပိူင်ႇမိူင်းမႅၼ်း လီတွၼ်းလိူဝ်သေၸဝ်ႈပၢႆ ဢၼ်ပဵၼ်ၽူႈဢုပ်ႉပိူင်ႇႁၢႆႉလူင်ၵေႃႉၼိုင်ႈၼၼ်ႉယူႇယဝ်ႉ။ ၶုၼ်သိၼ်းၵေႃႈ ႁဝ်းဢမ်ႇတွၼ်ႉသွၼ်ႇဝႃႈပဵၼ်ၶဵၼ်ႁဝ်းသေပွၵ်ႈ။ သင်ဝႃႈၶုၼ်သိၼ်းဢမ်ႇၶႂ်ႈႁၼ်တႆးတေႃႇတႆးၽၼ်းၵၼ်တၢႆယူႇထႅင်ႈၼႆၸိုင် ႁႂ်ႈမၼ်းမႃးဢုပ်ႇၵဝ်တီႈၼႆႈ ၵဝ်တေမွင်းပႂ်ႉမၼ်းယူႇ ဝႃႈၼႆသေ ၶုၼ်ၽဝႃႉၸင်ႇဢဝ်လႅဝ်းယိုၼ်ႈပၼ်ၶုၼ်ႁူၺ်း။ ၶုၼ်ႁူၺ်းၵေႃႈ ဢဝ်လႅဝ်းၵွင်ႉၵွပ်ႇမႃႉမၼ်းယဝ်ႉ သင်ႇၶုၼ်ၽဝႃႉသေမိူဝ်းၵႂႃႇ။ မိူဝ်ႈၽႅဝ်တီႈၶုၼ်သိၼ်းယဝ်ႉၼၼ်ႉ ၶုၼ်ႁူၺ်းၸင်ႇလၢတ်ႈၼႄၶိုၼ်းၵူႈလွင်ႈ။ မၼ်းယွင်ႈယေႃးၶုၼ်ၽဝ မေႃတူၺ်းထိုင်လုၵ်ႈၼွင်ႉမၼ်း ၽဵင်ႇပဵင်းၵၼ်တင်းၸၼ်ႉသုင်လႄႈၸၼ်ႉတႅမ်ႇသေမဝ်ႇၵႃး ဢိၵ်ႇလူၺ်ႈၼမ်ႉၸႂ်မေႃႁၵ်ႉသႃတူၺ်းထိုင်ၼိူဝ်တႆးၵူႈၶိူဝ်းၶိူဝ်း။ ၶုၼ်သိၼ်းထွမ်ႇဢဝ်လီလီယဝ်ႉ ၸင်ႇႁပ်ႉဢဝ်လႅဝ်းမၼ်းၶိုၼ်း။ မိူဝ်ႈၼၼ်ႉ ၸဝ်ႈပၢႆလႄႈၶမ်းဢၢႆႈ ၵိုင်ႉၵၢင်ႉၶဝ်ႈမႃးသေ ၸဝ်ႈပၢႆထၢမ် ၸွင်ႇမႂ်းလႆႈႁူဝ်ၶုၼ်ၽဝမႃး။ ၶုၼ်ႁူၺ်းတွပ်ႇဝႃႈ ၵဝ်ဢမ်ႇလႆႈမႃး၊ ၵဝ်လႆႈမႃးဢၼ်လီလိူဝ်သေႁူဝ်ၶုၼ်ၽဝၼၼ်ႉၵူၺ်း။ သင်ဝႃႈၵဝ်လႆႈမႃးႁူဝ်ၶုၼ်ၽဝတႄႉ တႆးႁဝ်းတေၽၼ်းၵၼ်တၢႆထႅင်ႈတင်းၼမ်။ ဢၼ်ၵဝ်လႆႈမႃးၼႆႉတႄႉ ပဵၼ်ၶေႃႈလီဢၼ်ၶုၼ်ၽဝႁႂ်ႈၵဝ်ၶႃႈ ႁႂ်ႈဢၼ်ပဵင်းၸင်းၼႂ်းၵႄႈတႆးႁဝ်းၸိူဝ်းၼၼ်ႉ ဢမ်ႇမီးၼႆလႄႈ ၸၢႆႇႁၢႆၵႂႃႇၼၼ်ႉယဝ်ႉ။ ၸဝ်ႈပၢႆၸင်ႇႁိုတ်းသႅၼ်ႇဝႃႈ မႂ်းၼႆႉၵႂႃႇႁဵတ်းဢူၺ်းလီၶဵၼ်ႁဝ်းမႃးၶိုၼ်းလူးၼႆ။ လၢၵ်ႈဢဝ်လႅဝ်း ဢၢင်ႈၽၼ်းသႂ်ႇၶုၼ်ႁူၺ်းလႄႈ ၶုၼ်သိၼ်းၸင်ႇဢဝ်လႅဝ်း ၶုၼ်ၽဝသူင်ႇမႃးၶိုၼ်းၼၼ်ႉ ၶုၼ်ပၢၵ်ႈပႅတ်ႈလႅဝ်းၸဝ်ႈပၢႆသေ လၢတ်ႈဝႃႈ ၸဝ်ႈၸၢႆး ၸဝ်ႈယင်းဢၢၼ်းဢဝ်ၵူႈသမ်ႇၵူႈပိူင် မႃးမီးဝႆႉၼႂ်းမိုဝ်းၸဝ်ႈၵဝ်ႇၵေႃႉလဵဝ်ၵူၺ်းႁႃႉ ၼႆသေ ၸင်ႇၸႂ်ႉၸဝ်ႈပၢႆလႄႈၶမ်းဢၢႆႈ ဢွၵ်ႇသုမ်ႉမၼ်းၵႂႃႇယူႇယဝ်ႉ။ ထိုင်မႃးထႅင်ႈၼႂ်ၼိုင်ႈ မိူဝ်ႈဢၼ်ၶုၼ်သိၼ်းႁၢင်ႈႁႅၼ်းမႃႉမၼ်းတဵမ်ထူၼ်ႈယဝ်ႉၼၼ်ႉ ၸဝ်ႈပၢႆၸင်ႇၽႅဝ်မႃးသေ လၢတ်ႈဝႃႈ ပေႃးၵႂႃႇၸူးၼႂ်းတပ်ႉပိူၼ်ႈ ႁူႉပိူၼ်ႈတေဢဝ်တၢႆၵူၺ်းဢေႃႈ၊ ၸိုင်ပေႉဢမ်ႇႁူႉသင်ယဝ်ႉလႃႇ။ ၶုၼ်သိၼ်းၶုၼ်ၶူဝ်သေ လၢတ်ႈဝႃႈ ၼႂ်းသိုၵ်းမီးလၢႆးဝွၵ်း လၢႆးၵႅၵ်ႉ လၢႆးယွၵ်းတေႃႇၵၼ်ၼႆ ၼႆၼၼ်ႉတႄႉ ပဵၼ်ပိူင်မၼ်းယဝ်ႉ။ ၵူၺ်းၵႃႈ ၼႂ်းၵႄႈသိုၵ်းၼမ်ႉၸႂ်ၵေႃႉၸၢႆးၵတ်ႉၼႆႉတႄႉ တိုၵ်ႉၸွမ်းငဝ်ႈပိုၼ်ႉမၢႆမီႈၽႅၼ်ႉယူႇ။ ၵဝ်လႆႈႁူႉတီႈၶုၼ်ႁူၺ်းမႃးလၢတ်ႈၼႄၵဝ်ၼၼ်ႉၵူၺ်းၵေႃႈ ၵဝ်တိုၼ်းယုမ်ႇယမ်ဝႆႉဝႃႈ ၶုၼ်ၽဝၼႆႉ ဢမ်ႇၸႂ်ႈၵူၼ်းၼမ်ႉၸႂ်ၵႅၵ်ႉတႅမ်ႇယေႃႈမဝ်ၽၢင်ၵူၺ်း။ ဝႃႈယဝ်ႉၵေႃႈ ၶုၼ်သိၼ်းႁွင်ႉၶုၼ်ႁူၺ်းၵႂႃႇၸူး ပၢင်လိုဝ်ႈတပ်ႉလိုဝ်ႈၼၼ်ႉၵမ်းလဵဝ်ယူႇယဝ်ႉ။ ၶုၼ်ၽဝဢိၵ်ႇလူၺ်ႈၽူႈဢွၼ်ႁူဝ် ၽၢႆႇလိုဝ်ႈၶဝ်တင်းသဵင်ႈ ဢွၼ်ၵၼ်ႁူမ်ႁူမ်ၸူမ်းၸူမ်း ဢွၵ်ႇမႃးႁပ်ႉႁွင်းၶႃ။ ဝၢႆးသေတူင်ႉတၵ်ႉယဝ်ႉလီငၢမ်း ၶုၼ်ၽဝၸင်ႇဢွၼ်ၶႃၵႂႃႇၼိူဝ်ၵုင်းလွႆဢွၼ်ႇဢၼ်ၼိုင်ႈ တီႈဢၼ်မုင်ႈႁၼ်တႆး 12 ၸၢဝ်းၶိူဝ်းၶဝ် ၽႄတပ်ႉၽႂ်ၸုမ်းမၼ်းသေ ႁၢင်ႈႁႅၼ်းတႃႇတိုၵ်းၵၼ်ယူႇၼၼ်ႉယဝ်ႉ။ မိူဝ်ႈၼၼ်ႉ ၶုၼ်ၽဝၸင်ႇလၢတ်ႈဝႃႈ ၸဝ်ႈလူင်မိူင်းတဢၢႆ တႆး 12 ၸၢဝ်းၶိူဝ်းႁဝ်း ဢဝ်ၵၼ်တၢႆၼႆႉ ၸဝ်ႈဢမ်ႇထိုင်ၸႂ်ႁႃႉ။ မိူဝ်ႈၵဝ်ၶႃႈတိုၵ်ႉသွၼ်ပိင်ႇၺႃႇယူႇၼႂ်းမိူင်းၶႄႇၼၼ်ႉ ယၢမ်ႈငိၼ်းၶႄႇၶဝ်လၢတ်ႈ တႆး 12 ၸၢဝ်းၶိူဝ်းၼႆႉ မိူၼ်ၼူဢွၼ်ႇ 12 တူဝ်ၵူၺ်းၼႆဢေႃႈ။ မိူဝ်ႈလဵဝ်သင်ၶႄႇၶဝ်လႆႈႁူႉဝႃႈ ႁဝ်းတႆး 12 ၸၢဝ်းၶိူဝ်းၼႆႉ ၽိတ်းၵၼ်ယူႇၼႆၸိုင် ႁူႉၵႃႈၶႄႇၶဝ်တေဝႃႈ ၼူ 12 တူဝ်ၼၼ်ႉ ၽိတ်းၵၼ် ၶူပ်းၵၼ်ယူႇယဝ်ႉၼႆဢေႃႈ။ ၶုၼ်သိၼ်း ႁဝ်းလူဝ်ႇႁႃလၢႆးဝူၼ်ႉ ႁႂ်ႈတႆး 12 ၸၢဝ်းၶိူဝ်းႁဝ်း တႆးႁဝ်းတင်းသဵင်ႈ ႁၼ်လီထိုင်ၼိူဝ်ၶေႃႈဢၼ်ႁႃး ဢၢၼ်းငူပ်ႉငီႉလွင်ႈဢၼ်ႁၼ်ထိုင်ႁဝ်းဢမ်ႇမိူၼ်ၵၼ်ၼႆၼၼ်ႉယူႇ။ လိုဝ်ႈၶဝ်မႃးတီႈၼႆႈၼႆႉ တႃႇတေမႃးတဵၵ်းတဵင်လူလၢႆပိူၼ်ႈဢမ်ႇၸႂ်ႈ၊ လူဝ်ႇမႃးၸွႆႈၵေႃႉဢၼ်လႆႈၶၢမ်ႇတဵၵ်းတဵင်လႄႈ ၵေႃႉဢၼ်ၵိုင်ႇတေပဵၼ်ၽူႈဢွၼ်ႁူဝ်လီ ၼင်ႇၸဝ်ႈၽွၼ်းၼႆႉ ၶိုၼ်ႈပဵၼ်ၶုၼ်မိူင်းမႅၼ်းယဝ်ႉ။ ၸဝ်ႈၽွၼ်းၼႆႉ မီးသုၼ်ႇပဵၼ်လႆႈတႄႉယူႇလႄႈ ၵူၼ်းမိူင်းၵေႃႈႁူႉတေၶႂ်ႈႁႂ်ႈမၼ်းပဵၼ်ၶုၼ်ယူႇ။ လွင်ႈဢၼ်ၸဝ်ႈမႃးၸွႆႈၸဝ်ႈပၢႆၼႆႉၵေႃႈ ယွၼ်ႉၶုၼ်ၶႅတ်ႉၽႄပၼ်လွၵ်းဢုပ်ႉပိူင်ႇၸဝ်ႈဝႆႉလူး။ ႁႃးမွၵ်ႇပၢင်းၸဝ်ႈမႃးတီႈၼႆႈၼႆႉၵေႃႈ ၼင်ႇႁိုဝ်တႆး 12 ၸၢဝ်းၶိူဝ်းႁဝ်း တေဢမ်ႇသိုပ်ႇၽိတ်းၵၼ် ၽၼ်းၵၼ်တၢႆထႅင်ႈၼၼ်ႉၼႃႇ တႃႇႁႃးႁူမ်ႈၵၼ်ႁႃလၢႆးမၼ်းလႃႈ။ ၶုၼ်သိၼ်းတွပ်ႇဝႃႈ လွင်ႈယိူင်းဢၢၼ်းၸဝ်ႈမီးၼိူဝ်ပူးသၢမ်တွင်ႇၼင်ႇႁိုဝ်ၼႆၵေႃႈ ၵမ်းၼႆႉတႄႉ ၶႃႈၸဝ်ႈပွင်ႇၸႂ်မႃးလီလီယဝ်ႉ။ သင်ဝႃႈႁႃးတေဢွၼ်တပ်ႉႁႃးမိူဝ်းၶိုၼ်းၸိုင် လွင်ႈႁႃးမႃးသုမ်းဢဵၼ်ႁႅင်းပႅတ်ႈၼႆႉၵေႃႈ ႁူႉတေဢမ်ႇမီးၼမ်ႉတွၼ်းၽွၼ်းလီသင်။ ၼင်ႇၸဝ်ႈၽွၼ်းလႄႈ ၸဝ်ႈပၢႆၶႃပီႈၼွင်ႉ ဢွၼ်သိုၵ်းၵေႃႉၽၢႆႇၽၢႆႇသေ တိုၵ်းၵၼ်မႃးၼၼ်ႉၵေႃႈ တေဢမ်ႇမီးလွင်ႈသင် တႃႇပူးသၢမ်တွင်ႇၼင်ႇၵဝ်ႇ။ ၵဝ်ၶႃႈဝူၼ်ႉႁၼ်ဝႆႉ လၢႆးယိုတ်းသိုၵ်းပႅတ်ႈၼႆႉဝႆႉၼိုင်ႈ။ သင်ဝႃႈၶႃပီႈၼွင်ႉဢမ်ႇႁၼ်ႁၵ်ႉၵၼ် ၼင်ႇပီႈၼွင်ႉယဝ်ႉၸိုင် ႁႂ်ႈၶႃၽၼ်းၵၼ်ၵေႃႉတေႃႇၵေႃႉၼႆႉ ၸဝ်ႈႁၼ်ထိုင်ၼင်ႇႁိုဝ်။ ၶုၼ်ၽဝၵေႃႈတွပ်ႇဝႃႈ ၸွမ်းၼင်ႇငဝ်းလၢႆးလႆႈပဵၼ်ယူႇမိူဝ်ႈလဵဝ်ၼႆႉတႄႉ လိူဝ်သေႁပ်ႉလၢႆးၸဝ်ႈတၢင်ႇလၢတ်ႈမႃးၼၼ်ႉ ဢမ်ႇၸၢင်ႈၶိုင်ၼင်ႇႁိုဝ်ယဝ်ႉ။ မိူဝ်ႈၽုၵ်ႈလၢတ်ႈႁႂ်ႈၸဝ်ႈပၢႆဢွၵ်ႇမႃး ၶႃႈၸဝ်ႈၵေႃႈတေလၢတ်ႈၸဝ်ႈၽွၼ်းဢွၵ်ႇမႃး၊ ၶႃႈၵေႃႈတေလၢတ်ႈၼႄၸဝ်ႈၽွၼ်း လွင်ႈတၢင်းဢၼ်ၸဝ်ႈႁၼ်ထိုင်ၼၼ်ႉ။ ပေႃးဝႃႈၶႃဢမ်ႇႁၵ်ႉၵၼ်ၼင်ႇပီႈၼွင်ႉယဝ်ႉၵေႃႈ ႁႂ်ႈၶႃၽၼ်းၵၼ်တၢႆၵႂႃႇၼၼ်ႉ လီသေပိူၼ်ႈၵူၺ်း။ ၶုၼ်သိၼ်းလႄႈၶုၼ်ႁူၺ်းၵေႃႈ ၶီႇမႃႉမိူဝ်းၶိုၼ်း၊ ၶုၼ်ၽဝၵေႃႈ လူင်းလွႆမႃးၶိုၼ်းသေ ၸႂ်ႉသႅၼ်ၸဵၼ်ႈၵႂႃႇလၢတ်ႈၼႄၸဝ်ႈၽွၼ်း။ တပ်ႉသိုၵ်းသွင်ၽၢႆႇမႃးထူပ်းၵၼ်ထႅင်ႈ တီႈထုင်ႉပၢင်ပဵင်းပူးသၢမ်တွင်ႇ။ ၶုၼ်သိၼ်းၸီႉသင်ႇႁႂ်ႈၵူၼ်းသိုၵ်းမၼ်းၼင်ႈလူင်း၊ ၶုၼ်ၽဝၵေႃႈ မုင်ႈႁၼ်သေ ၸင်ႇၸီႉသင်ႇႁႂ်ႈသိုၵ်းမၼ်းၼင်ႈလူင်းၼင်ႇၵဝ်ႇ။ ၶုၼ်သိၼ်းၶီႇမႃႉဢွၵ်ႇၵႂႃႇ ၵၢင်တပ်ႉသွင်ၸုမ်းသေ ႁွင်ႉလၢတ်ႈဝႃႈ ၵူၼ်းမိူင်းမႅၼ်း မိူင်းလိုဝ်ႉ မိူင်းတဢၢႆႇတင်းသဵင်ႈ ထွမ်ႇၵမ်းၼိုင်ႈ၊ ႁဝ်းဢွၼ်ၵၼ်ၽႅဝ်မႃးတီႈၼႆႈၼႆႉ ၽၢႆႇၼိုင်ႈပဵၼ်တႃႇမႃးၵမ်ႉထႅမ်ၸဝ်ႈပၢႆ။ ၸဝ်ႈပၢႆၼႆႉ ၶုၼ်ၶႅတ်ႉယွင်ႈလႄႈ လႆႈပဵၼ်ဝႆႉၽူႈဢုပ်ႉပိူင်ႇမိူင်းမႅၼ်း။ ထႅင်ႈၽၢႆႇၼိုင်ႈသမ်ႉ ဢွၼ်ၵၼ်မႃးၸွႆႈၸဝ်ႈၽွၼ်း သွၼ်ႇဝႃႈၸဝ်ႈၽွၼ်းထုၵ်ႇပဵၼ်ၽူႈဢုပ်ႉပိူင်ႇ ယွၼ်ႉဝႃႈပဵၼ်လုၵ်ႈၸၢႆးလူင်။ သင်ဝႃႈဢွၼ်ၵၼ်ၵႄႈလိတ်ႈလႆႈလွင်ႈၼႆႉၵေႃႈ လွင်ႈၶွင်ႉၶမ်ဢၼ်ပူးသၢမ်တွင်ႇလႆႈထူပ်းယူႇၼႆႉ ႁူႉတေၵႄႈလိတ်ႈလႆႈၵႂႃႇၵမ်းလဵဝ်ၼင်ႇၵဝ်ႇ။ မိူဝ်ႈလဵဝ်ၵူၼ်းသိုၵ်းလႆႈသုမ်းၼမ်တင်းသွင်ၽၢႆႇယဝ်ႉသေတႃႉ ၽႂ်တေပေႉယင်းပႆႇႁူႉလႆႈ။ ၵူၼ်းသိုၵ်းတင်းသွင်ၽၢႆႇၵေႃႈ ၶႂ်ႈမိူဝ်းႁၼ်ၶိုၼ်း ပေႃႈမႄႈပီႈၼွင်ႉ လုၵ်ႈမေးၵၼ်ယူႇ ႁင်းၽႂ်ႁင်းမၼ်း။ တႃႇတေဢွၼ်ၵၼ်ၵိုတ်းသိုၵ်းသေ မိူဝ်းၶိုၼ်းၵေႃႈ ၵဝ်ၶႃႈလႆႈၽွမ်ႉႁူမ်ႈၵၢင်ၸႂ်ၵၼ် တင်းၽူႈၵွၼ်းတပ်ႉမိူင်းလိုဝ်ႉ။ ၵူၺ်းၵႃႈ ႁႃးပွႆႇပႅတ်ႈဝႆႉမိူင်းမႅၼ်း မိူၼ်ၼင်ႇတိုၵ်ႉပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇလႆႈ။ ႁဝ်းၶႂ်ႈႁႂ်ႈသွင်ပီႈၼွင်ႉ ငူပ်ႉငီႉဢုပ်ႇၵုမ်ၵၼ်။ သင်ဝႃႈ ၶႃဢမ်ႇဢုပ်ႇၵုမ်ၵၼ်လႆႈယဝ်ႉၵေႃႈ ႁႂ်ႈၶႃၵေႃႉၽၼ်းၵၼ် ၽႂ်ပေႉၼႆၵေႃႈ ႁႂ်ႈပဵၼ်ၽူႈဢုပ်ႉပိူင်ႇမိူင်းမႅၼ်း။ သိုၵ်းသွင်ၽၢႆႇသွင်ၸုမ်းၵေႃႈ ဢွၼ်ၵၼ်ႁုၼ်ႉသႅၼ်ႇ တူပ်းမိုဝ်းၵမ်ႉထႅမ် ၶေႃႈႁၼ်ထိုင်ၶုၼ်သိၼ်းၼႆႉယူႇယဝ်ႉ။ ၸဝ်ႈပၢႆႁူႉဝႆႉဝႃႈ ၸဝ်ႈၽွၼ်းမေႃလႄႇထိူၼ်ႇပိုတ်းၵၢင်ႇလႄႈ ပုင်ႇႁွၵ်ႇၵူၺ်း၊ မၼ်းဢမ်ႇမေႃလၢႆးတိုၵ်းၽၼ်းသိုၵ်း။ ၸဝ်ႈပၢႆၸင်ႇၶီႇမႃႉဢွၵ်ႇၵႂႃႇ ၸုၵ်းၽၢႆႇၼႃႈသိုၵ်းမၼ်းၼၼ်ႉသေ ႁွင်ႉဝႃႈ သင်ဝႃႈမိူင်းမႅၼ်းဢမ်ႇၶႂ်ႈမီးၶုၼ်သွင်ၵေႃႉၵေႃႈ ႁႂ်ႈၽွၼ်းဢွၵ်ႇမႃးတိုၵ်းၵဝ်။ လိၼ်မိူင်းမႅၼ်းၼႆႉ ပဵၼ်မိူင်းပီႈၼႄ မိူင်းၼွင်ႉၼႆၼႆႉ ႁႂ်ႈပေႃးလႆႈႁူႉၸႅင်ႈလႅင်းၵႂႃႇၵူႈၵေႃႉ။ ယၢမ်းၼႆႉတႄႉ ၵေႃႉဢၼ်မေႃလွၵ်းလၢႆးၽႅၼ်ၵၢၼ်သိုၵ်းတိုၵ်းၶႅၼ်ႇသေ ၸင်ႇတေၵိုင်ႇပဵၼ်ၽူႈဢုပ်ႉပိူင်ႇယဝ်ႉ။ တူၺ်းလူး တီႈလႂ်သေမဝ်ႇဝႃႈ တၢင်းႁူႉတၢင်းမေႃၼႆႉ တိုၼ်းဢမ်ႇပေႉပၢႆလႅဝ်း။ ႁူႉဝႆႉလွင်ႈၼွင်ႉမၼ်း ၸဝ်ႈပၢႆမေႃတိုၵ်းသိုၵ်းလိူမ်လႄႈ ၸဝ်ႈၽွၼ်းၶုၼ်ယၵ်ႉလွမ် ထူၺ်ႈၸႂ်လူင်လူင်းယဝ်ႉ ၸင်ႇဢွၵ်ႇၵႂႃႇယွမ်းႁပ်ႉတႃႇတေတိုၵ်းယူႇယဝ်ႉ။ သီမၼ်းၸင်ႇဢွၵ်ႇမႃးၽၢႆႇၼႃႈသိုၵ်းတင်းသဵင်ႈသေ လၢတ်ႈဝႃႈ ၸဝ်ႈၽွၼ်းၼႆႉ မၼ်းဢမ်ႇယၢမ်ႈပိုၵ်ႉၽိုၵ်းၵၢၼ်သိုၵ်းမႃးၼႆ ၵူၼ်းမိူင်းမႅၼ်းၶဝ်ႁူႉၵူႈၵေႃႉ။ ဢၼ်မၼ်းမေႃၼႆႉ မေႃပိုတ်းယိုဝ်းတူဝ်ထိူၼ်ႇ တႃႇႁႃၵိၼ်ၵူၺ်း။ ၵေႃႉၼွင်ႉသမ်ႉ တိုၼ်းပိုၵ်ႉၽိုၵ်းသိုၵ်းယူႇတႃႇသေႇ။ တႃႇတေတႃႉၵေႃႈ ၵေႃႉဢမ်ႇမေႃၼႆႉ ပဵၼ်လွင်ႈထုၵ်ႇလီဢၢႆၵူၺ်း။ ၸဝ်ႈပၢႆ ၵဝ်ၵေႃႈတေတိုၵ်းမႂ်းၵႂႃႇ။ ၸဝ်ႈၽွၼ်းၸင်ႇၼႅတ်ႈဢွၵ်ႇၵႂႃႇ ၽၢႆႇၼႃႈတပ်ႉသေ လၢတ်ႈဝႃႈ ၼွင်ႉၸၢႆးၵဝ် ၸဝ်ႈပၢႆ ယွၼ်ႉဝႃႈၼွင်ႉၵဝ်ယုမ်ႇယမ်လွင်ႈၵတ်ႉၼွင်ႉၼႅၼ်ႇလႄႈ ႁႃးပီႈၼွင်ႉတေလႆႈၽၼ်းၵၼ်တၢႆၼႆႉၵေႃႈ ပဵၼ်လူၺ်ႈၵုသူဝ်ႇၵၢမ်ႇႁႃးပီႈၼွင်ႉၵူၺ်း။ လွင်ႈဢၼ်ၼွင်ႉတႃႉပီႈမႃးၼႆႉၵေႃႈ ပီႈတေႁပ်ႉဢဝ်ယဝ်ႉ။ ၸဝ်ႈၽွၼ်းၸင်ႇဝၢႆႇယွၼ်းဢဝ်ၵၢပ်ႇၶႄတူဝ်လႄႈႁွၵ်ႇထႅင်ႈ လႅဝ်းတႄႉတိုၼ်းပႃးဝႆႉတီႈႁူဝ်မႃႇမၼ်းယူႇ။ ၵေႃႉပဵၼ်ၼွင်ႉၵေႃႈ ယိပ်းၶိူင်ႈၼင်ႇပီႈဢၢႆႈၼၼ်ႉၼင်ႇၵဝ်ႇ။ မၼ်းႁူႉဝႃႈၽွၼ်းၼႆႉ ပုင်ႈၵၢင်ႇႁႅင်းၼႆလႄႈ မၼ်းၸင်ႇယွၼ်းဢဝ်ၵၢပ်ႇၶႄတူဝ်ဢၼ်ယႂ်ႇၼႃၵႅၼ်ႇယဝ်ႉ ႁႅၼ်ၶိုၼ်ႈၵၢင်ႁၢဝ်သေ တိူင်ႇၵၢဝ်ႇဝႃႈ ၽႃႉၽီဢၼ်မီးယူႇၼိူဝ်ၵၢင်ႁၢဝ်တင်းသဵင်ႈ ၽီၼိူဝ်ႁူဝ် ၽီပေႃႈမႄႈပူႇယႃႈတင်းသဵင်ႈ တူၺ်းထိုင်ႁူမ်ႇငမ်းၼိူဝ်ၵဝ်ၶႃႈသေၵမ်း။ ၸွႆႈထႅမ်ပၼ်ၵဝ်ၶႃႈ ႁႂ်ႈလႆႈပဵၼ်ၶုၼ်မိူင်းမႅၼ်းၼင်ႇမိူဝ်ႈလဵဝ်သေၵမ်း။ ပေႃးပဵၼ်မႃးၸိုင် ၵဝ်ၶႃႈတေလူႇတၢၼ်းသူၸဝ်ႈတင်းၼမ်။ ၵဝ်ၶႃႈတေႁဵတ်းမေႃႈၼမ်ႉငိုၼ်းလူႇဝႆႉၵူႈၶဵင်ႇၽီ၊ တႆႈတဵၼ်းၵေႃႈ တေတႆႈလူႇဝႆႉဝၼ်းၵူပ်းၶိုၼ်း၊ ၵွၼ်းတဵၼ်းႁွမ်ၵေႃႈ တေဢမ်ႇႁႂ်ႈၸၢႆႇႁၢႆၵႂႃႇသေၶၢဝ်း။ ပေႃးၵဝ်ၶႃႈလႆႈဢုပ်ႉပိူင်ႇမိူင်းယဝ်ႉ ၵဝ်ၶႃႈတေဢွၼ်ၵူၼ်းမိူင်း ၵိူဝ်းယမ်လူႇတၢၼ်းထႅင်ႈတင်းၼမ်။ ၸဝ်ႈၽွၼ်းတႄႉ မၼ်းယင်းသၢၼ်ၶတ်းဢူႈမၼ်းလႄႈ ဢဝ်မၼ်းတၢႆသေၵမ်း။ ၵေႃႉပဵၼ်ပီႈၵေႃႈ ႁႅၼ်ၸူးၵၢင်ႁၢဝ်သေ သူးတိူင်ႇၵႅပ်ႉၼိုင်ႈယဝ်ႉ ႁၢင်ႈႁႅၼ်းတႃႇတိုၵ်းယူႇၵမ်းလဵဝ်။ ၵေႃႉဢၼ်ၸုၵ်းယူႇႁိမ်းမၼ်း သီမၼ်းၸင်ႇထၢမ်ဝႃႈ မၼ်းၵတ်ႉၶႅၼ်ႇၵၢၼ်တိုၵ်းလိူဝ်သေၸဝ်ႈႁဝ်းလႄႈ ၸဝ်ႈႁဝ်းၵိုင်ႇလီတိူင်ႇၽႃႉဝၼ်းၽီလိူဝ်သေမၼ်းတင်းၼမ် ၸိုင်ၸဝ်ႈႁဝ်းပေႉၵၢဝ်ႇပွတ်း ၵၢဝ်ႇသင်ၵူၺ်းၼႆ ၶႃႈပေႃးၶႂ်ႈႁူႉမႃးယဝ်ႉ။ ၸဝ်ႈၽွၼ်းၸင်ႇဝႃႈ ႁႃးၵၢဝ်ႇဝႃႈ ပေႃးၽႃႉၽီႁၼ်ၵေႃႉလႂ်ၵိုင်ႇပဵၼ်ၽူႈဢုပ်ႉပိူင်ႇၸိုင် ႁႂ်ႈၵေႃႉၼၼ်ႉၵိုတ်းဝႆႉၼႆၵူၺ်း။ ၸူဝ်ႈႁႃးၵိူတ်ႇမႃးၼႆႉ ၽဝၸၢတ်ႈပၢၼ်ႁႃး ပေႃးသုၵ်ႉယုင်ႈ ဢုင်းဢၢင်းယူႇသေႇသေႇ။ သီမၼ်းဢိူၺ်း တၢင်းတၢႆတၢင်းလိပ်းၼႆႉ ႁႃးဢမ်ႇဝူၼ်ႉသွၼ်ႇသင်ယဝ်ႉ။ ၶႃပီႈၼွင်ႉၵေႃႈ ၸင်ႇပႆတေႃႇၼႃႈၶဝ်ႈၸူးၵၼ်။ ၵေႃႉၼွင်ႉဢဝ်ႁွၵ်ႇပုင်ႈသႂ်ႇပီႈဢွၼ်တၢင်း၊ ၵေႃႉပီႈဢဝ်ၵၢပ်ႇႁႄႉလႄႈ ႁွၵ်ႇၸပ်းပၵ်းသႂ်ႇၵၢပ်ႇၼၼ်ႉ ၵႅၼ်ႇၵႅၵ်ႉ။ ၵေႃႉပီႈၵေႃႈ ဢဝ်ႁွၵ်ႇပုင်ႈၶိုၼ်း။ ႁွၵ်ႇပီႈၼႆႉ တႅင်းၵၢပ်ႇၶႄပွင်ႇ ၸူၵ်ႉပူၼ်ႉၺႃး ႁူဝ်မႃႇၽၢႆႇသၢႆႉၼွင်ႉ။ ၼွင်ႉၵေႃႈ ဢဝ်ၵၢပ်ႇၶႄၼၼ်ႉ ထိုမ်ႈပႅတ်ႈယဝ်ႉ ထွတ်ႇလႅဝ်းၶိုၼ်ႈၸူးပီႈဢၢႆႈမၼ်း။ ၵေႃႉပီႈၵေႃႈ ဢဝ်ၵၢပ်ႇၶႄ ထိုမ်ႈလူင်းပႅတ်ႈယဝ်ႉ ဢဝ်လႅဝ်းပၢၵ်ႈပႅတ်ႈလႅဝ်းၼွင်ႉမၼ်းၶိုၼ်း။ သွင်ပီႈၼွင်ႉ တိုၵ်းၽၼ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼင်ႇသိူဝ်ႁိမ်ထိူၼ်ႇ။ သိုၵ်းတင်းသွင်ၽၢႆႇ ဢွၼ်ၵၼ်ပႂ်ႉတူၺ်းဝႆႉယူႇ တေႃႇတေသုတ်း။ ၵေႃႉပီႈၵေႃႈ ယွၼ်ႉဢမ်ႇမေႃလၢႆး လႅဝ်းၵျၢင်ႉပဵင်းၼွင်ႉမၼ်းလႄႈ လႆႈဝၢတ်ႇၸဵပ်းတင်းၼမ် ႁိူဝ်ႉမွႆႈၼႃႇလႄႈ မၼ်းၸင်ႇႁူၼ်မႃးၶိုၼ်းသေ ဢိင်သီမၼ်းယူႇ။ ၸဝ်ႈပၢႆၵေႃႈ ႁိူဝ်ႉယူႇသေတႃႉ ႁၼ်ပီႈမၼ်းၸမ်တေသုမ်းလႄႈ ႁွင်ႉပၢဝ်ႇဝႃႈ ၵမ်းၼႆႉတႄႉ မိူင်းမႅၼ်းတိုၼ်းပဵၼ်မိူင်းၵဝ်ယဝ်ႉ၊ ၵေႃႉပေႉႁူႉတေလႆႈဢဝ်ၵေႃႉသုမ်းတၢႆယဝ်ႉ ဝႃႈၼႆသေ လႅၼ်ႈမႃးၸူးပီႈဢၢႆႈမၼ်း။ ၸဝ်ႈၽွၼ်းၶိုၼ်းသၢင်ႈႁွမ်ႁႅင်းမႂ်ႇၶိုၼ်းသေလၢတ်ႈ မိူဝ်ႈလဵဝ် မႂ်းၵေႃႈသွၼ်ႇဝႃႈ ႁႃးဢမ်ႇၸႂ်ႈပီႈၼွင်ႉၵၼ်။ ၵွပ်ႈၼၼ် ၵမ်းၼႆႉတႄႉ ၵဝ်ၵေႃႈတေဢမ်ႇသႄႉလၢႆသၢႆၸႂ်မႂ်းယဝ်ႉ။ ၽၢတ်ႇဢွၵ်ႇဢၼ်ဢိင်သီမၼ်းဝႆႉၼၼ်ႉသေ လႅၼ်ႈၵႂႃႇၸူးၼွင်ႉမၼ်း။ ၽၼ်းႁၢဝ်ႈသႂ်ႇတၢင်းဢဵၼ်တၢင်းႁႅင်းလႄႈ ၵေႃႉၼွင်ႉဢမ်ႇၶၢမ်ႇလႆႈသေႁူၼ်ပၢႆႈ။ ၶႃပီႈၼွင်ႉ သိုပ်ႇၽၼ်းၵၼ်တေႃႇထိုင် ပေႃးပဵၼ်ႁွႆးလႅဝ်း လိူတ်ႈလႅင်ၵႂႃႇသဵင်ႈ တင်းတူဝ်ၼင်ႇၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႇတႄႉမီးႁႅင်းၶုၼ်တႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ ၵေႃႉၼႆႉ ၸဝ်ႈႁၼ်ထိုင်ၼင်ႇႁိုဝ်။ ၶုၼ်ၽူႈၵေႃႈတွပ်ႇဝႃႈ ၸွမ်းၼင်ႇငဝ်းလၢႆးလႆႈပဵၼ်ယူႇမိူဝ်ႈလဵဝ်ၼႆႉတႄႉ လိူဝ်သေႁပ်ႉလၢႆးၸဝ်ႈတၢင်ႇလၢတ်ႈမႃးၼၼ်ႉ ဢမ်ႇၸၢင်ႈၶိုင်ၼင်ႇႁိုဝ်ယဝ်ႉ။ မိူဝ်ႈၽုၵ်ႈလၢတ်ႈႁႂ်ႈၸဝ်ႈပၢႆဢွၵ်ႇမႃး ၶႃႈၸဝ်ႈၵေႃႈ တေလၢတ်ႈၸဝ်ႈၽွၼ်းဢွၵ်ႇမႃး၊ ၶႃႈၵေႃႈ တေလၢတ်ႈၼႄၸဝ်ႈၽွၼ်း လွင်ႈတၢင်းဢၼ်ၸဝ်ႈႁၼ်ထိုင်ၼၼ်ႉ။ ပေႃးဝႃႈ ၶႃဢမ်ႇႁၵ်ႉၵၼ်ၼင်ႇပီႈၼွင်ႉယဝ်ႉၵေႃႈ ႁႂ်ႈၶႃၽၼ်းၵၼ်တၢႆၵႂႃႇၼၼ်ႉ လီသေပိူၼ်ႈၵူၺ်း။ ၶုၼ်သိၼ်းလႄႈ ၶုၼ်ႁူၺ်းၵေႃႈ ၶီႇမႃႉမိူဝ်းၶိုၼ်း၊ ၶုၼ်ၽူႈၵေႃႈ လူင်းလွႆမႃးၶိုၼ်းသေ ၸႂ်ႉသႅၼ်ၸဵၼ်ႈ ၵႂႃႇလၢတ်ႈၼႄၸဝ်ႈၽွၼ်း။ တပ်ႉသိုၵ်းသွင်ၽၢႆႇ မႃးထူပ်းၵၼ်ထႅင်ႈ တီႈထုင်ႉပၢင်ပဵင်းပူးသၢမ်တွင်။ ၶုၼ်သိၼ်း ၸီႉသင်ႇႁႂ်ႈၵူၼ်းသိုၵ်းမၼ်းၼင်ႈလူင်း၊ ၶုၼ်ၽူႈၵေႃႈ မုင်ႈႁၼ်သေ ၸင်ႇၸီႉသင်ႇႁႂ်ႈသိုၵ်းမၼ်းၼင်ႈလူင်းၼင်ႇၵဝ်ႇ။ ၶုၼ်သိၼ်း ၶီႇမႃႉဢွၵ်ႇၵႂႃႇ ၵၢင်တပ်ႉသွင်ၸုမ်းသေ ႁွင်ႉလၢတ်ႈဝႃႈ ၵူၼ်းမိူင်းမႅၼ်း မိူင်းလိုဝ်ႉ မိူင်းတဢၢႆႇ တင်းသဵင်ႈ ထွမ်ႇၵမ်းၼိုင်ႈ၊ ႁဝ်းဢွၼ်ၵၼ်ၽႅဝ်မႃးတီႈၼႆႈၼႆႉ ၽၢႆႇၼိုင်ႈ ပဵၼ်တႃႇမႃးၵမ်ႉထႅမ်ၸဝ်ႈပၢႆ။ ၸဝ်ႈပၢႆၼႆႉ ၶုၼ်ၶႅတ်ႉယွင်ႈလႄႈ လႆႈပဵၼ်ဝႆႉ ၽူႈဢုပ်ႉပိူင်ႇမိူင်းမႅၼ်း။ ထႅင်ႈၽၢႆႇၼိုင်ႈသမ်ႉ ဢွၼ်ၵၼ်မႃးၸွႆႈၸဝ်ႈၽွၼ်း၊ သွၼ်ႇဝႃႈ ၸဝ်ႈၽွၼ်းထုၵ်ႇပဵၼ်ၽူႈဢုပ်ႉပိူင်ႇ ယွၼ်ႉဝႃႈပဵၼ်လုၵ်ႈၸၢႆးလူင်။ သင်ဝႃႈ ဢွၼ်ၵၼ်ၵႄႈလိတ်ႈလႆႈလွင်ႈၼႆႉၵေႃႈ လွင်ႈၶွင်ႉၶမ် ဢၼ်ပူးသၢမ်တွင်လႆႈထူပ်းယူႇၼႆႉ ႁူႉတေၵႄႈလိတ်ႈလႆႈၵႂႃႇၵမ်းလဵဝ်ၼင်ႇၵဝ်ႇ။ မိူဝ်ႈလဵဝ် ၵူၼ်းသိုၵ်းလႆႈသုမ်းၼမ် တင်းသွင်ၽၢႆႇယဝ်ႉသေတႃႉ ၽႂ်တေပေႉယင်းပႆႇႁူႉလႆႈ။ ၵူၼ်းသိုၵ်းတင်းသွင်ၽၢႆႇၵေႃႈ ၶႂ်ႈမိူဝ်းႁၼ်ၶိုၼ်း ပေႃႈမႄႈပီႈၼွင်ႉ လုၵ်ႈမေးၵၼ်ယူႇ ႁင်းၽႂ်ႁင်းမၼ်း။ တႃႇတေဢွၼ်ၵၼ်ၵိုတ်းသိုၵ်းသေ မိူဝ်းၶိုၼ်းၵေႃႈ ၵဝ်ၶႃႈလႆႈၽွမ်ႉႁူမ်ႈၵၢင်ၸႂ်ၵၼ် တင်းၽူႈၵွၼ်းတပ်ႉမိူင်းလိုဝ်ႉ။ ၵူၺ်းၵႃႈ ႁႃးပွႆႇပႅတ်ႈဝႆႉမိူင်းမႅၼ်း မိူၼ်ၼင်ႇတိုၵ်ႉပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇလႆႈ။ ႁဝ်းၶႂ်ႈႁႂ်ႈသွင်ပီႈၼွင်ႉ ငူပ်ႉငီႉဢုပ်ႇၵုမ်ၵၼ်။ သင်ဝႃႈ ၶႃဢမ်ႇဢုပ်ႇၵုမ်ၵၼ်လႆႈယဝ်ႉၵေႃႈ ႁႂ်ႈၶႃၵေႃႉၽၼ်းၵၼ်၊ ၽႂ်ပေႉၼႆၵေႃႈ ႁႂ်ႈပဵၼ်ၽူႈဢုပ်ႉပိူင်ႇမိူင်းမႅၼ်း။ သိုၵ်းသွင်ၽၢႆႇသွင်ၸုမ်းၵေႃႈ ဢွၼ်ၵၼ်ႁုၼ်ႉသႅၼ်ႇ တူပ်းမိုဝ်းၵမ်ႉထႅမ် ၶေႃႈႁၼ်ထိုင်ၶုၼ်သိၼ်းၼႆႉယူႇယဝ်ႉ။ ၸဝ်ႈပၢႆႁူႉဝႆႉဝႃႈ ၸဝ်ႈၽွၼ်းမေႃလႄႇထိူၼ်ႇပိုတ်းၵၢင်ႇလႄႈ ပုင်ႇႁွၵ်ႇၵူၺ်း၊ မၼ်းဢမ်ႇမေႃလၢႆးတိုၵ်းၽၼ်းသိုၵ်း။ ၸဝ်ႈပၢႆၸင်ႇၶီႇမႃႉဢွၵ်ႇၵႂႃႇ ၸုၵ်းၽၢႆႇၼႃႈသိုၵ်းမၼ်းၼၼ်ႉသေ ႁွင်ႉဝႃႈ သင်ဝႃႈ မိူင်းမႅၼ်းဢမ်ႇၶႂ်ႈမီးၶုၼ်သွင်ၵေႃႉၵေႃႈ ႁႂ်ႈၽွၼ်းဢွၵ်ႇမႃးတိုၵ်းၵဝ်။ လိၼ်မိူင်းမႅၼ်းၼႆႉ ပဵၼ်မိူင်းပီႈၼႄ မိူင်းၼွင်ႉၼႆၼႆႉ ႁႂ်ႈပေႃးလႆႈႁူႉၸႅင်ႈလႅင်းၵႂႃႇၵူႈၵေႃႉ။ ယၢမ်းၼႆႉတႄႉ ၵေႃႉဢၼ်မေႃလွၵ်းလၢႆးၽႅၼ်ၵၢၼ်သိုၵ်းတိုၵ်းၶႅၼ်ႇသေ ၸင်ႇတေၵိုင်ႇပဵၼ်ၽူႈဢုပ်ႉပိူင်ႇယဝ်ႉ။ တူၺ်းလူး တီႈလႂ်သေမဝ်ႇဝႃႈ တၢင်းႁူႉတၢင်းမေႃၼႆႉ တိုၼ်းဢမ်ႇပေႉပၢႆလႅဝ်း။ ႁူႉဝႆႉလွင်ႈၼွင်ႉမၼ်းၸဝ်ႈပၢႆ မေႃတိုၵ်းသိုၵ်းလိူဝ်မၼ်းလႄႈ ၸဝ်ႈၽွၼ်းၶုၼ်ယၵ်ႉလွမ်ထူၺ်ႈၸႂ်လူင်လူင်းယဝ်ႉ ၸင်ႇဢွၵ်ႇၵႂႃႇယွမ်းႁပ်ႉတႃႇတေတိုၵ်းယူႇယဝ်ႉ။ သီမၼ်ႈၸင်ႇဢွၵ်ႇမႃးၽၢႆႇၼႃႈသိုၵ်းတင်းသဵင်ႈသေ လၢတ်ႈဝႃႈ ၸဝ်ႈၽွၼ်းၼႆႉ မၼ်းဢမ်ႇယၢမ်ႈပိုၵ်ႉၽိုၵ်းၵၢၼ်သိုၵ်းမႃးၼႆ ၵူၼ်းမိူင်းမႅၼ်းၶဝ်ႁူႉၵူႈၵေႃႉ။ ဢၼ်မၼ်းမေႃၼႆႉ မေႃပိုတ်းယိုဝ်းတူဝ်ထိူၼ်ႇ တႃႇႁႃၵိၼ်ၵူၺ်း၊ ၵေႃႉၼွင်ႉသမ်ႉ တိုၼ်းပိုၵ်ႉၽိုၵ်းသိုၵ်းယူႇတႃႇသေႇ။ တႃႇတေတႃႉၵေႃႈ ၵေႃႉဢမ်ႇမေႃၼႆႉ ပဵၼ်လွင်ႈထုၵ်ႇလီဢၢႆၵူၺ်း။ ၸဝ်ႈပၢႆ ၵဝ်ၵေႃႉတေတိုၵ်းမႂ်းၵႂႃႇ။ ၸဝ်ႈၽွၼ်းၸင်ႇၼႅတ်ႈဢွၵ်ႇၵႂႃႇ ၽၢႆႇၼႃႈတပ်ႉသေ လၢတ်ႈဝႃႈ ၼွင်ႉၸၢႆးၵဝ် ၸဝ်ႈပၢႆ ယွၼ်ႉဝႃႈ ၼွင်ႉၵဝ်ယုမ်ႇယမ်လွင်ႈၵတ်ႉၼွင်ႉၼႅၼ်ႇလႄႈ ႁႃးပီႈၼွင်ႉတေလႆႈၽၼ်းၵၼ်တၢႆၼႆႉၵေႃႈ ပဵၼ်လူၺ်ႈၵုသူဝ်ႇၵၢမ်ႇႁႃးပီႈၼွင်ႉၵူၺ်း။ လွင်ႈဢၼ်ၼွင်ႉတႃႉပီႈမႃးၼႆႉၵေႃႈ ပီႈတေႁပ်ႉဢဝ်ယဝ်ႉ။ ၸဝ်ႈၽွၼ်းၸင်ႇဝၢႆႇယွၼ်းဢဝ်ၵၢပ်ႇၶႄတူဝ်လႄႈႁွၵ်ႇထႅင်ႈ လႅဝ်းတႄႉတိုၼ်းပႃးဝႆႉတီႈႁူဝ်မႃမၼ်းယူႇ။ ၵေႃႉပဵၼ်ၼွင်ႉၵေႃႈ ယိပ်းၶိူင်ႈၼင်ႇပီႈဢၢႆႈၼၼ်ႉၼင်ႇၵဝ်ႇ။ မၼ်းႁူႉဝႃႈ ၽွၼ်းၼႆႉ ပုင်ႈၵၢင်ႇႁႅင်းၼႆလႄႈ မၼ်းၸင်ႇယွၼ်းဢဝ်ၵၢပ်ႇၶႄတူဝ်ဢၼ်ယႂ်ႇၼႃၵႅၼ်ႇယဝ်ႉ ႁႅၼ်ၶိုၼ်ႈၵၢင်ႁၢဝ်သေ တိူင်ႇၵၢဝ်ႇဝႃႈ ၽႃႉၽီဢၼ်မီးယူႇၼိူဝ်ၵၢင်ႁၢဝ်တင်းသဵင်ႈ ၽီၼိူဝ်ႁူဝ် ၽီပေႃႈမႄႈပူႇယႃႈတင်းသဵင်ႈ တူၺ်းထိုင်ႁူမ်ႇငမ်းၼိူဝ်ၵဝ်ၶႃႈသေၵမ်း။ ၸွႆႈထႅမ်ပၼ်ၵဝ်ၶႃႈ ႁႂ်ႈလႆႈပဵၼ်ၶုၼ်မိူင်းမႅၼ်းၼင်ႇမိူဝ်ႈလဵဝ်သေၵမ်း။ ပေႃးပဵၼ်မႃးၸိုင် ၵဝ်ၶႃႈတေလူႇတၢၼ်းသူၸဝ်ႈတင်းၼမ်။ ၵဝ်ၶႃႈတေႁဵတ်းမေႃႈၼမ်ႉငိုၼ်းလူႇဝႆႉၵူႈၶဵင်ႇၽီ၊ တႆႈတဵၼ်းၵေႃႈ တေတႆႈလူႇဝႆႉဝၼ်းၵူပ်းၶိုၼ်း၊ ၵွၼ်းတဵၼ်းႁွမ်ၵေႃႈ တေဢမ်ႇႁႂ်ႈၸၢႆႇႁၢႆၵႂႃႇသေၶၢဝ်း။ ပေႃးၵဝ်ၶႃႈလႆႈဢုပ်ႉပိူင်ႇမိူင်းယဝ်ႉ ၵဝ်ၶႃႈတေဢွၼ်ၵူၼ်းမိူင်း ၵိူဝ်းယမ်လူႇတၢၼ်းထႅင်ႈတင်းၼမ်။ ၸဝ်ႈၽွၼ်းတႄႉ မၼ်းယင်းသၢၼ်ၶတ်းဢူႈမၼ်းလႄႈ ဢဝ်မၼ်းတၢႆသေၵမ်း။ ၵေႃႉပဵၼ်ပီႈၵေႃႈ ႁႅၼ်ၸူးၵၢင်ႁၢဝ်သေ သူးတိူင်ႇၵႅပ်ႉၼိုင်ႈယဝ်ႉ ႁၢင်ႈႁႅၼ်းတႃႇတိုၵ်းယူႇၵမ်းလဵဝ်။ ၵေႃႉဢၼ်ၸုၵ်းယူႇႁိမ်းမၼ်း သီမၼ်ႈ ၸင်ႇထၢမ်ဝႃႈ မၼ်းၵတ်ႉၶႅၼ်ႇၵၢၼ်တိုၵ်းလိူဝ်သေၸဝ်ႈႁဝ်းလႄႈ ၸဝ်ႈႁဝ်းၵိုင်ႇလီတိူင်ႇၽႃႉဝၢၼ်းၽီလိူဝ်သေမၼ်းတင်းၼမ် ၸိုင်ၸဝ်ႈႁဝ်းပေႉၵၢဝ်ႇပွတ်း ၵၢဝ်ႇသင်ၵူၺ်းၼႆ ၶႃႈပေႃးၶႂ်ႈႁူႉမႃးယဝ်ႉ။ ၸဝ်ႈၽွၼ်းၸင်ႇဝႃႈ ႁႃးၵၢဝ်ႇဝႃႈ ပေႃးၽႃႉၽီႁၼ်ၵေႃႉလႂ်ၵိုင်ႇပဵၼ်ၽူႈဢုပ်ႉပိူင်ႇၸိုင် ႁႂ်ႈၵေႃႉၼၼ်ႉၵိုတ်းဝႆႉၼႆၵူၺ်း။ ၸူဝ်ႈႁႃးၵိူတ်ႇမႃးၼႆႉ ၽဝၸၢတ်ႈပၢၼ်ႁႃး ပေႃးသုၵ်ႉယုင်ႈ ဢုင်းဢၢင်းယူႇသေႇသေႇ။ သီမၼ်ႈဢိူၺ်း တၢင်းတၢႆတၢင်းလိပ်းၼႆႉ ႁႃးဢမ်ႇဝူၼ်ႉသွၼ်ႇသင်ယဝ်ႉ။ ၶႃပီႈၼွင်ႉၵေႃႈ ၸင်ႇပႆတေႃႇၼႃႈၶဝ်ႈၸူးၵၼ်။ ၵေႃႉၼွင်ႉဢဝ်ႁွၵ်ႇပုင်ႈသႂ်ႇပီႈဢွၼ်တၢင်း၊ ၵေႃႉပီႈဢဝ်ၵၢပ်ႇႁႄႉလႄႈ ႁွၵ်ႇၸပ်းပၵ်းသႂ်ႇၵၢပ်ႇၼၼ်ႉ ၵႅၼ်ႇၵႅၵ်ႉ။ ၵေႃႉပီႈၵေႃႈ ဢဝ်ႁွၵ်ႇပုင်ႈၶိုၼ်း။ ႁွၵ်ႇပီႈၼႆႉ တႅင်းၵၢပ်ႇၶႄပွင်ႇ ၸူၵ်ႉပူၼ်ႉၺႃး ႁူဝ်မႃႇၽၢႆႇသၢႆႉၼွင်ႉ။ ၼွင်ႉၵေႃႈ ဢဝ်ၵၢပ်ႇၶႄၼၼ်ႉ ထိုမ်ႈပႅတ်ႈယဝ်ႉ ထွတ်ႇလႅဝ်းၶိုၼ်ႈၸူးပီႈဢၢႆႈမၼ်း။ ၵေႃႉပီႈၵေႃႈ ဢဝ်ၵၢပ်ႇၶႄ ထိုမ်ႈလူင်းပႅတ်ႈယဝ်ႉ ဢဝ်လႅဝ်းပၢၵ်ႈပႅတ်ႈလႅဝ်းၼွင်ႉမၼ်းၶိုၼ်း။ သွင်ပီႈၼွင်ႉ တိုၵ်းၽၼ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼင်ႇသိူဝ်ႁိမ်ထိူၼ်ႇ။ သိုၵ်းတင်းသွင်ၽၢႆႇ ဢွၼ်ၵၼ်ပႂ်ႉတူၺ်းဝႆႉယူႇ တေႃႇတေသုတ်း။ ၵေႃႉပီႈၵေႃႈ ယွၼ်ႉဢမ်ႇမေႃလၢႆး လႅဝ်းၵျၢင်ႉပဵင်းၼွင်ႉမၼ်းလႄႈ လႆႈဝၢတ်ႇၸဵပ်းတင်းၼမ် ႁိူဝ်ႉမွႆႈၼႃႇလႄႈ မၼ်းၸင်ႇႁူၼ်မႃးၶိုၼ်းသေ ဢိင်သီမၼ်းယူႇ။ ၸဝ်ႈပၢႆၵေႃႈ ႁိူဝ်ႉယူႇသေတႃႉ ႁၼ်ပီႈမၼ်းၸမ်တေသုမ်းလႄႈ ႁွင်ႉပၢဝ်ႇဝႃႈ ၵမ်းၼႆႉတႄႉ မိူင်းမႅၼ်းတိုၼ်းပဵၼ်မိူင်းၵဝ်ယဝ်ႉ၊ ၵေႃႉပေႉႁူႉတေလႆႈဢဝ်ၵေႃႉသုမ်းတၢႆယဝ်ႉ ဝႃႈၼႆသေ လႅၼ်ႈမႃးၸူးပီႈဢၢႆႈမၼ်း။ ၸဝ်ႈၽွၼ်းၶိုၼ်းသၢင်ႈႁွမ်ႁႅင်းမႂ်ႇၶိုၼ်းသေလၢတ်ႈ မိူဝ်ႈလဵဝ် မႂ်းၵေႃႈသွၼ်ႇဝႃႈ ႁႃးဢမ်ႇၸႂ်ႈပီႈၼွင်ႉၵၼ်၊ ၵွပ်ႈၼၼ် ၵမ်းၼႆႉတႄႉ ၵဝ်ၵေႃႈတေဢမ်ႇသႄႉလၢႆသၢႆၸႂ်မႂ်းယဝ်ႉ။ ၽၢတ်ႇဢွၵ်ႇဢၼ်ဢိင်သီမၼ်းဝႆႉၼၼ်ႉသေ လႅၼ်ႈၵႂႃႇၸူးၼွင်ႉမၼ်း။ ၽၼ်းႁၢဝ်ႈသႂ်ႇတၢင်းဢဵၼ်တၢင်းႁႅင်းလႄႈ ၵေႃႉၼွင်ႉဢမ်ႇၶၢမ်ႇလႆႈသေႁူၼ်ပၢႆ။ ၶႃပီႈၼွင်ႉ သိုပ်ႇၽၼ်းၵၼ်တေႃႇထိုင် ပေႃးပဵၼ်ႁွႆးလႅဝ်း လိူတ်ႈလႅင်ၵႂႃႇသဵင်ႈ တင်းတူဝ်ၼင်ႇၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႈတႄႉမီးႁႅင်းၶုၼ်ႇတႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ ၵေႃႉပဵၼ်ၼွင်ႉၵေႃႈ ယိပ်းၶိူင်ႈၼင်ႇပီႈဢၢႆႈၼၼ်ႉၼင်ႇၵဝ်ႇ။ မၼ်းႁူႉဝႃႈ ၽွၼ်းၼႆႉ ပုင်ႇၵၢင်ႇႁႅင်းၼႆလႄႈ မၼ်းၸင်ႇယွၼ်းဢဝ်ၵၢပ်ႇၶႄတူဝ်ဢၼ်ယႂ်ႇၼႃၵႅၼ်ႇယဝ်ႉ ႁႅၼ်ၶိုၼ်ႈၵၢင်ႁၢဝ်သေ တိူင်ႇၵၢဝ်ႇဝႃႈ ၽႃႉၽီဢၼ်မီးယူႇၼိူဝ်ၵၢင်ႁၢဝ်တင်းသဵင်ႈ ၽီၼိူဝ်ႁူဝ် ၽီပေႃႈမႄႈပူႇယႃႈတင်းသဵင်ႈ တူၺ်းထိုင်ႁူမ်ႇငမ်းၼိူဝ်ၵဝ်ၶႃႈသေၵမ်း၊ ၸွႆႈထႅမ်ပၼ်ၵဝ်ၶႃႈ ႁႂ်ႈလႆႈပဵၼ်ၶုၼ်မိူင်းမႅၼ်းၼင်ႇမိူဝ်ႈလဵဝ်သေၵမ်း။ ပေႃးပဵၼ်မႃးၸိုင် ၵဝ်ၶႃႈတေလူႇတၢၼ်းသူၸဝ်ႈတင်းၼမ်။ ၵဝ်ၶႃႈတေႁဵတ်းမေႃႈၼမ်ႉငိုၼ်းလူႇဝႆႉၵူႈၶဵင်ႇၽီ၊ တႆႈတဵၼ်းၵေႃႈ တေတႆႈလူႇဝႆႉဝၼ်းၵူပ်းၶိုၼ်း၊ ၵွၼ်းတဵၼ်းႁွမ်ၵေႃႈ တေဢမ်ႇႁႂ်ႈၸၢႆႇႁၢႆၵႂႃႇသေၶၢဝ်း။ ပေႃးၵဝ်ၶႃႈလႆႈဢုပ်ႉပိူင်ႇမိူင်းယဝ်ႉ ၵဝ်ၶႃႈတေဢွၼ်ၵူၼ်းမိူင်း ၵိူဝ်းယမ်လူႇတၢၼ်းထႅင်ႈတင်းၼမ်။ ၸဝ်ႈၽွၼ်းတႄႉ မၼ်းယင်းသၢၼ်ၶတ်းဢူႈမၼ်းလႄႈ ဢဝ်မၼ်းတၢႆသေၵမ်း။ ၵေႃႉပဵၼ်ပီႈၵေႃႈ ႁႅၼ်ၸူးၵၢင်ႁၢဝ်သေ သူးတိူင်ႇၵႅပ်ႉၼိုင်ႈယဝ်ႉ ႁၢင်ႈႁႅၼ်းတႃႇတိုၵ်းယူႇၵမ်းလဵဝ်။ ၵေႃႉဢၼ်ၸုၵ်းယူႇႁိမ်းမၼ်း သီမၼ်း ၸင်ႇထၢမ်ဝႃႈ မၼ်းၵတ်ႉၶႅၼ်ႇၵၢၼ်တိုၵ်းလိူဝ်သေၸဝ်ႈႁဝ်းလႄႈ ၸဝ်ႈႁဝ်းၵိုင်ႇလီတိူင်ႇၽႃႉဝၼ်းၽီလိူဝ်သေမၼ်းတင်းၼမ် ၸိုင်ၸဝ်ႈႁဝ်းပေႉၵၢဝ်ႇပွတ်း ၵၢဝ်ႇသင်ၵူၺ်းၼႆ ၶႃႈပေႃးၶႂ်ႈႁူႉမႃးယဝ်ႉ။ ၸဝ်ႈၽွၼ်းၸင်ႇဝႃႈ ႁႃးၵၢဝ်ႇဝႃႈ ပေႃးၽႃႉၽီႁၼ်ၵေႃႉလႂ်ၵိုင်ႇပဵၼ်ၽူႈဢုပ်ႉပိူင်ႇၸိုင် ႁႂ်ႈၵေႃႉၼၼ်ႉၵိုတ်းဝႆႉၼႆၵူၺ်း။ ၸူဝ်ႈႁႃးၵိူတ်ႇမႃးၼႆႉ ၽဝၸၢတ်ႈပၢၼ်ႁႃး ပေႃးသုၵ်ႉယုင်ႈ ဢုင်းဢၢင်းယူႇသေႇသေႇ။ သီမၼ်းဢိူၺ်း တၢင်းတၢႆတၢင်းလိပ်းၼႆႉ ႁႃးဢမ်ႇဝူၼ်ႉသွၼ်ႇသင်ယဝ်ႉ။ ၶႃပီႈၼွင်ႉၵေႃႈ ၸင်ႇပႆတေႃႇၼႃႈၶဝ်ႈၸူးၵၼ်။ ၵေႃႉၼွင်ႉဢဝ်ႁွၵ်ႇပုင်ႈသႂ်ႇပီႈဢွၼ်တၢင်း၊ ၵေႃႉပီႈဢဝ်ၵၢပ်ႇႁႄႉလႄႈ ႁွၵ်ႇၸပ်းပၵ်းသႂ်ႇၵၢပ်ႇၼၼ်ႉၵႅၼ်ႇၵႅၵ်ႉ၊ ၵေႃႉပီႈၵေႃႈဢဝ်ႁွၵ်ႇပုင်ႈၶိုၼ်း။ ႁွၵ်ႇပီႈၼႆႉ တႅင်းၵၢပ်ႇၶႄပွင်ႇ ၸူၵ်ႉပူၼ်ႉၺႃးႁူဝ်မႃႇၽၢႆႇသၢႆႉၼွင်ႉ။ ၼွင်ႉၵေႃႈဢဝ်ၵၢပ်ႇၶႄၼၼ်ႉ ထိုမ်ႈပႅတ်ႈယဝ်ႉ ထွတ်ႇလႅဝ်းၶိုၼ်ႈၸူးပီႈဢၢႆႈမၼ်း။ ၵေႃႉပီႈၵေႃႈဢဝ်ၵၢပ်ႇၶႄထိုမ်ႈလူင်းပႅတ်ႈယဝ်ႉ ဢဝ်လႅဝ်းပၢၵ်ႈပႅတ်ႈလႅဝ်းၼွင်ႉမၼ်းၶိုၼ်း။ သွင်ပီႈၼွင်ႉတိုၵ်းၽၼ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼင်ႇသိူဝ်ႁိမ်ထိူၼ်ႇ။ သိုၵ်းတင်းသွင်ၽၢႆႇ ဢွၼ်ၵၼ်ပႂ်ႉတူၺ်းဝႆႉယူႇတေႃႇတေသုတ်း။ ၵေႃႉပီႈၵေႃႈ ယွၼ်ႉဢမ်ႇမေႃလၢႆး လႅဝ်းၵျၢင်ႉပဵင်းၼွင်ႉမၼ်းလႄႈ လႆႈဝၢတ်ႇၸဵပ်းတင်းၼမ် ႁိူဝ်ႉမွႆႈၼႃႇလႄႈ မၼ်းၸင်ႇႁူၼ်မႃးၶိုၼ်းသေ ဢိင်သီမၼ်းယူႇ။ ၸဝ်ႈပၢႆၵေႃႈ ႁိူဝ်ႉယူႇသေတႃႉ ႁၼ်ပီႈမၼ်းၸမ်တေသုမ်းလႄႈ ႁွင်ႉပၢဝ်ႇဝႃႈ ၵမ်းၼႆႉတႄႉ မိူင်းမႅၼ်းတိုၼ်းပဵၼ်မိူင်းၵဝ်ယဝ်ႉ၊ ၵေႃႉပေႉႁူႉတေလႆႈဢဝ်ၵေႃႉသုမ်းတၢႆယဝ်ႉ ဝႃႈၼႆသေ လႅၼ်ႈမႃးၸူးပီႈဢၢႆႈမၼ်း။ ၸဝ်ႈၽွၼ်းၶိုၼ်းသၢင်ႈႁွမ်ႁႅင်းမႂ်ႇၶိုၼ်းသေလၢတ်ႈ မိူဝ်ႈလဵဝ် မႂ်းၵေႃႈသွၼ်ႇဝႃႈ ႁႃးဢမ်ႇၸႂ်ႈပီႈၼွင်ႉၵၼ်။ ၵွပ်ႈၼၼ် ၵမ်းၼႆႉတႄႉ ၵဝ်ၵေႃႈတေဢမ်ႇသႄႉလၢႆသၢႆၸႂ်မႂ်းယဝ်ႉ။ ၽၢတ်ႇဢွၵ်ႇဢၼ်ဢိင်သီမၼ်းဝႆႉၼၼ်ႉသေ လႅၼ်ႈၵႂႃႇၸူးၼွင်ႉမၼ်း။ ၽၼ်းႁၢဝ်ႈသႂ်ႇတၢင်းဢဵၼ်တၢင်းႁႅင်းလႄႈ ၵေႃႉၼွင်ႉဢမ်ႇၶၢမ်ႇလႆႈသေႁူၼ်ပၢႆ။ ၶႃပီႈၼွင်ႉ သိုပ်ႇၽၼ်းၵၼ်တေႃႇထိုင် ပေႃးပဵၼ်ႁွႆးလႅဝ်း လိူတ်ႈလႅင်ၵႂႃႇသဵင်ႈ တင်းတူဝ်ၼင်ႇၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႈတႄႉမီးႁႅင်းၶုၼ်ႇတႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ ၵၢပ်ႇၶႄပွင်ႇ ၸူၵ်ႉပူၼ်ႉၺႃးႁူဝ်မႃႇၽၢႆႇသၢႆႉၼွင်ႉ။ ၼွင်ႉၵေႃႈဢဝ်ၵၢပ်ႇၶႄၼၼ်ႉ ထိုမ်ႈပႅတ်ႈယဝ်ႉ ထွတ်ႇလႅဝ်းၶိုၼ်ႈၸူးပီႈဢၢႆႈမၼ်း။ ၵေႃႉပီႈၵေႃႈဢဝ်ၵၢပ်ႇၶႄထိုမ်ႈလူင်းပႅတ်ႈယဝ်ႉ ဢဝ်လႅဝ်းပၢၵ်ႈပႅတ်ႈလႅဝ်းၼွင်ႉမၼ်းၶိုၼ်း။ သွင်ပီႈၼွင်ႉတိုၵ်းၽၼ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼင်ႇသိူဝ်ႁိမ်ထိူၼ်ႇ။ သိုၵ်းတင်းသွင်ၽၢႆႇ ဢွၼ်ၵၼ်ပႂ်ႉတူၺ်းဝႆႉယူႇတေႃႇတေသုတ်း။ ၵေႃႉပီႈၵေႃႈ ယွၼ်ႉဢမ်ႇမေႃလၢႆး လႅဝ်းၵျၢင်ႉပဵင်းၼွင်ႉမၼ်းလႄႈ လႆႈဝၢတ်ႇၸဵပ်းတင်းၼမ် ႁိူဝ်ႉမွႆႈၼႃႇလႄႈ မၼ်းၸင်ႇႁူၼ်မႃးၶိုၼ်းသေ ဢိင်သီမၼ်းယူႇ။ ၸဝ်ႈပၢႆၵေႃႈ ႁိူဝ်ႉယူႇသေတႃႉ ႁၼ်ပီႈမၼ်းၸမ်တေသုမ်းလႄႈ ႁွင်ႉပၢဝ်ႇဝႃႈ ၵမ်းၼႆႉတႄႉ မိူင်းမႅၼ်းတိုၼ်းပဵၼ်မိူင်းၵဝ်ယဝ်ႉ၊ ၵေႃႉပေႉႁူႉတေလႆႈဢဝ်ၵေႃႉသုမ်းတၢႆယဝ်ႉ ဝႃႈၼႆသေ လႅၼ်ႈမႃးၸူးပီႈဢၢႆႈမၼ်း။ ၸဝ်ႈၽွၼ်းၶိုၼ်းသၢင်ႈႁွမ်ႁႅင်းမႂ်ႇၶိုၼ်းသေလၢတ်ႈ မိူဝ်ႈလဵဝ် မႂ်းၵေႃႈသွၼ်ႇဝႃႈ ႁႃးဢမ်ႇၸႂ်ႈပီႈၼွင်ႉၵၼ်။ ၵွပ်ႈၼၼ် ၵမ်းၼႆႉတႄႉ ၵဝ်ၵေႃႈတေဢမ်ႇသႄႉလၢႆသၢႆၸႂ်မႂ်းယဝ်ႉ။ ၽၢတ်ႇဢွၵ်ႇဢၼ်ဢိင်သီမၼ်းဝႆႉၼၼ်ႉသေ လႅၼ်ႈၵႂႃႇၸူးၼွင်ႉမၼ်း။ ၽၼ်းႁၢဝ်ႈသႂ်ႇတၢင်းဢဵၼ်တၢင်းႁႅင်းလႄႈ ၵေႃႉၼွင်ႉဢမ်ႇၶၢမ်ႇလႆႈသေႁူၼ်ပၢႆ။ ၶႃပီႈၼွင်ႉ သိုပ်ႇၽၼ်းၵၼ်တေႃႇထိုင် ပေႃးပဵၼ်ႁွႆးလႅဝ်း လိူတ်ႈလႅင်ၵႂႃႇသဵင်ႈ တင်းတူဝ်ၼင်ႇၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႈတႄႉမီးႁႅင်းၶုၼ်ႇတႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ တႆးၵေႃႈသွၼ်ႇဝႃႈ ႁႃးဢမ်ႇၸႂ်ႈပီႈၼွင်ႉၵၼ်။ ၵွပ်ႈၼၼ် ၵမ်းၼႆႉတႄႉ ၵဝ်ၵေႃႈတေဢမ်ႇသႄႉလၢႆသၢႆၸႂ်မႂ်းယဝ်ႉ။ ၽၢတ်ႇဢွၵ်ႇဢၼ်ဢိင်သီမၼ်းဝႆႉၼၼ်ႉသေ လႅၼ်ႈၵႂႃႇၸူးၼွင်ႉမၼ်း။ ၽၼ်းႁၢဝ်ႈသႂ်ႇတၢင်းဢဵၼ်တၢင်းႁႅင်းလႄႈ ၵေႃႉၼွင်ႉဢမ်ႇၶၢမ်ႇလႆႈသေၶူၼ်ပၢႆ။ ၶႃပီႈၼွင်ႉ သိုပ်ႇၽၼ်းၵၼ်တေႃႇထိုင် ပေႃးပဵၼ်ႁွႆးလႅဝ်း လိူတ်ႈလႅင်ၵႂႃႇသဵင်ႈ တင်းတူဝ်ၼင်ႇၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႈတႄႉမီးႁႅင်းၶုၼ်ႇတႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ ၵမ်းလိုၼ်းသုတ်းမႃးၵေႃႈ ၵေႃႉၼွင်ႉႁႅင်းဢူၼ်ႈၼႃႇလႄႈ ပေႃးဢမ်ႇၶႂ်ႈၵွၼ်းလႅဝ်းပေႉလႆႈယဝ်ႉ။ ၵေႃႉပဵၼ်ပီႈၵေႃႈ တေႃႈတႄႉမီးႁႅင်းၶုၼ်ႇတႅင်းသႂ်ႇ ႁႂ်ႈၼွင်ႉမၼ်းလူမ်ႉတၢႆၵႂႃႇယူႇယဝ်ႉ။ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ ၶုၼ်သိၼ်းလႅၼ်ႈဢွၵ်ႇမႃးတူၺ်း လႆႈႁၼ်ၸဝ်ႈ